သိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သင်ႇၶႃႇၸဝ်ႈတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သင်ႇၶႃႇၸဝ်ႈတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သင်ႇၶႃႇၸဝ်ႈတင်းၸိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ် သႃႇထု သႃႇထု သႃႇထု။ တရားတော်နာကြွလာကြကုန်သော ဓမ္မမိတ်ဆွေ သူတော်ကောင်းပေါင်းတို့ခင်ဗျာ၊ ယနေ့ည ခမ်းနားအစီအစဉ်များကို ဘုရားတပည့်တော် ရိုသေလေးမြတ်စွာ လျှောက်ထားအပ်ပါသည်ရှင်ဗျာ။ အစီအစဉ် 1 အရ ဩဃာသ ကတော့ကြိုးဖြင့် ရှိခိုးပူဇော်ပါမည်ရှင်ဗျာ။ အစီအစဉ် 2 အရ ဆရာတော်များ တရားရည်များ ချီးမြှင့်ပေးသနားတော်မူပါဗျာ။ အစီအစဉ် 3 အရ တရားတော်နာကြွလာကြကုန်သော ဓမ္မမိတ်ဆွေ သူတော်ကောင်းပေါင်းတို့မှ လှူဒါန်းမှုစုစုတို့အား ဆက်ကပ်လှူဒါန်းခြင်း အစီအစဉ်ဖြစ်ပါသည်ဗျာ။ အစီအစဉ် 4 အရ မဟာမြတ်မုနိဘုရားကြီးကျောင်းတိုက်၏ ဦးစီးပဓာနနာယကဆရာတော် အဂ္ဂမဟာသရမဇောတိကဒဇ ဘဒ္ဒနာပညာသာဘိ၏ ဧည့်ပူဇော်ပွဲအခမ်းအနား ဓမ္မပူဇော်အလှူတော်ငွေများအား ဆက်ကပ်လှူဒါန်းခြင်း အစီအစဉ်ဖြစ်ပါတယ်ဗျာ။ အစီအစဉ် 5 အရ လှူဒါန်းမှုစုစုတို့အား ရေစက်သွန်းချ အမျှအတမ်း ပေးဝေပေးပါရန် အစီအစဉ်ဖြစ်ပါတယ်ဗျာ။ အစီအစဉ် 1 အရ ဩဃာသ ကတော့ကြိုးဖြင့် ညီညာဖျဖျ ရှိခိုးပူဇော် ကတော့ကြပါစို့ခင်ဗျာ။ ဢေႃႈၶႃႈ သိုပ်ႇတေႃႇၵႂႃႇထႅင်ႈၼႆ ယွၼ်းၽဵင်ႇမွၵ်ႇဢဝ်ၼေႃႈ ၸရေးလူင်ႁဝ်းၶႃႈ လုင်းပႃႉၸိင်ႇၼႆႉၵေႃႈ ဢွၼ်ႁူဝ်ပရိသၢတ်ႈႁဝ်းၶႃႈ တင်းမူတ်းတင်းသဵင်ႈသေလႄႈ ႁပ်ႉၶၢမ်ႇသိၼ်ၼေႃႈ တၢမ်တီႈၸဝ်ႈၶူးလူင်ႁဝ်းၶႃႈသေလႄႈ ယွၼ်းထွမ်ႇငိၼ်းဢဝ် သဵင်ၵႂၢမ်းတြႃး သိုပ်ႇတေႃႇၵႂႃႇထႅင်ႈသေၵမ်းတီႈၶႃႈ။ ဢေႃႈၶႃႈ ထမ်ႇမမိတ်ႉသူၺ်ႇ ၽူႈထွမ်ႇငိၼ်းတြႃး ၵႃႈၶိင်းၵႃႈၼၢႆး တင်းသဵင်ႈၶႃႈ။ ယၢမ်းလဵဝ် ႁဝ်းၶႃႈ တေတႄႇပၢင်ထမ်းတြႃးႁဝ်းၵႂႃႇၼႆ ဢွၼ်တၢင်းႁဝ်းၶႃႈ ႁူမ်ႈၵၼ်တိူင်ႇၵၢဝ်ႇသေၼႆ ယုၵ်ႉမိုဝ်းတၢင်ႇသီႇမွမ်ႇ ၸွမ်ႁူဝ်ၽႂ်မၼ်းၶႃႈ။ သႃႇထု သႃႇထု သႃႇထု။ ဢေႃးတိၶႃႇ ၼေႃးတိၶႃႇ ဢေႃးတိၶႃႇ ၼေႃးတိၶႃႇ ဢေႃးတိၶႃႇ ၼေႃးတိၶႃႇ။ ဝၼ်းမိူဝ်ႈၼႆႉ သူႁွတ်ႈၽႅဝ်ထိုင်မႃး ပီထမ်းသႃႇသၼႃႇ ပုတ်ႉထမျၢတ်ႈ ဢမုၼ်ၶမ်းၽြႃးပဵၼ်ၸဝ်ႈႁဝ်းၶႃႈ ႁိူင်းတိုၼ်ႈၶိုၼ်ႈလႆႈမီးမႃး 2563 ဝႃႇယဝ်ႉ။ ပီတႆးမီးမႃး 2113 ၼီႈ ပီၵေႃးၸႃႇမီးမႃး 1381 ၼီႈ ႁွတ်ႈတီႈသူႁွတ်ႈၽႅဝ်ထိုင်မႃး လိူၼ် 11 ဝၢႆးလွင်ႈ 14 မိူဝ်ႈ 14 ဝၼ်း လိူၼ် 11 လပ်းမိူဝ်ႈတၼ်းဝၼ်းၼႆႉ ပီၶရိတ်ႉၼႆႉၵေႃႈ မီးမႃး 27 ဝၼ်း 10 လိူၼ် 2019 ၼီႈ မိူဝ်ႈတၼ်းဝၼ်းၼႆႉ ၸွမ်းဢဝ်လွင်ႈတၢင်း ဢၼ်ပဵၼ်တူၼ်ၶူးလူင်ၸဝ်ႈပဵၼ်ၸဝ်ႈ ဢေႇၵမႁႃႇသတ်ႉထမ ၸေႃးတိၶထၸ သြႃႇၸဝ်ႈလူင်ႁဝ်းၶႃႈ ၽတ်ႉတၼ်ႇတပိၺ်ႇၺႃႇသႃႇမိ တိုၵ်းသွၼ်လိၵ်ႈမႁႃႇ မျႃးမုၼိဝဵင်းၶမ်း တႃႈၶီႈလဵၵ်း ၸဝ်ႈပဵၼ်ၸဝ်ႈ ယူႇလူၺ်ႈယုင်ႈၼၢမ်ႇသွင်ပႃး ၶၼ်ႇထႃႇႁႃႈပႃး ဢမ်ႇမၼ်ႈဢမ်ႇၵိုၼ်း လူမ်းယိုတ်ႈၵိုတ်း ထၢတ်ႈၽၢတ်ႇယၢၼ် ဢၼ်ပဵၼ်ၸုမ်းမူႇလုၵ်ႈၼွင်ႉတပႄး ၸဝ်ႈၸၢင်ႈၸဝ်ႈၶူး ရႁၢၼ်းသင်ႇၶႃႇ တင်းမူတ်းတင်းသဵင်ႈ လႆႈလွၼ်ႉၵႂႃႇ ပႅတ်ႈဝႆႉၶၢပ်ႈတူဝ်ၸဝ်ႈ မိူဝ်ႈပီ 1381 ၼီႈ လိူၼ် 10 မႂ်ႇ ၸိုၼ်ႈၶိုၼ်ႈလႆႈ 9 ဝၼ်း 7 လိူၼ် 7 ဝၼ်း 9 လိူၼ် 2019 ၼီႈၼၼ်ႉလႄႈ ထိုင်မႃးမိူဝ်ႈတၼ်းဝၼ်းၼႆႉ ႁွတ်ႈထိုင်မႃး 51 ဝၼ်းတဵမ် တီႈၶႃႈယဝ်ႉလႄႈ ဢၼ်ၵိုတ်းၸၢၼ်ႇလုၵ်ႈၼွင်ႉ ပွင်ပၢႆတပႄးတပၢၼ်း ရႁၢၼ်းသင်ႇၶႃႇ ၵူႈၸဝ်ႈၵူႈပႃး ဢိၵ်ႇပႃးတၵႃႇသတ်ႉထႃး ၵူႈဝၢၼ်ႈၵူႈသူၼ် တင်းလၢႆတင်းၼမ် ဢမ်ႇၽႃႇဢမ်ႇပူင် ဢမ်ႇလူင်ဢမ်ႇလိုမ်း ႁႂ်ႈပေႃးလႆႈတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်း သြႃႇၸဝ်ႈၵျေးၸူး ဝႃႈၸိူင်ႉၼင်ႇၼႆသေလႄႈ ၸင်ႇတၵ်းဢွၼ်ၵၼ်ႁဵတ်းပဵၼ်ပၢင်ပွႆး သႃႇပၼႃႇၸဝ်ႈသြႃႇႁဝ်းသေလႄႈ ႁႅၼ်းလူႇႁႅၼ်းတၢၼ်း ၸွမ်းႁဵတ်းပဵၼ်ပၢင်ထမ်းတြႃး ၵူႈၶမ်ႈၵူႈၶိုၼ်းသေလႄႈ ဝူၺ်ႇမျႃႉၵုသူဝ်ႇ ဢၵျူဝ်းပၼ်တူၼ် ၶူးလူင်ၸဝ်ႈႁဝ်း ႁႂ်ႈလႆႈႁပ်ႉဢဝ်ၵုသူဝ်ႇတၢင်းလီ ထိုင်တူဝ်ထိုင်ၶိင်းယႂ်ႇၼမ်သေလႄႈ ႁႂ်ႈလႆႈႁွတ်ႈထိုင်တီႈၵတ်းတီႈယဵၼ် တီႈၵတ်းယဵၼ်သိူဝ်းသႃႇ တေႃႇႁွတ်ႈထိုင်ၵႂႃႇၼိပ်ႉပၢၼ်ႇ မိူင်းၶမ်း တီႈဢမ်ႇလႆႈတႄႇထဝ်ႈပဵၼ်တၢႆၼၼ်ႉ ယိူင်းဢၢၼ်းၼင်ႇၼႆ တီႈၶႃႈၶႃႈလႄႈ ႁွတ်ႈထိုင်မႃးၶမ်ႈၼႆႉၶိုၼ်းၼႆႉၼႆၵေႃႈ ၸင်ႇဢၼ်မီးတင်းၸဝ်ႈၶူးလူင်ႁဝ်းၶႃႈ ပတ်ႉတၼ်ႇတႃႇ ပိၺ်ႇၺႃႇသီႇရိ သႃႇသၼထၸ်ႉၸ ထမ်ႇမၸရိယႃႇ MA သတ်ႉထမ်ႇမၸေႃးတိၵတသ်ႉသ ဝတ်ႉလွႆလူင် ဝဵင်းၵဵင်းတုင် ႁွတ်ႈၽႅဝ်ထိုင်မႃး တၵ်းတေမႃးလူႇမႃးတၢၼ်း ထမ်ႇမတြႃး ၽြႃးပဵၼ်ၸဝ်ႈသေလႄႈ ပူႇၸေႃႇလူႇတၢၼ်း ႁေႃးပၼ်ႁဝ်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်း ၵူႈၵေႃႉၵူႈၵူၼ်း ၵူႈၶိင်းၵူႈၼၢႆး တုင်းဢဝ်သေလႄႈ ၵုသူဝ်ႇတၢင်းလီ မီးယႂ်ႇမီးၼမ် ႁႂ်ႈလႆႈဢွၼ်ၵၼ်သူင်ႇႁွတ်ႈပၼ်ထိုင် တူၼ်ၶူးလူင်ၸဝ်ႈႁဝ်း ႁႂ်ႈလႆႈႁပ်ႉၶၢမ်ႇဢဝ်ၽႂ်မၼ်း ဝႃႈၼင်ႇၼႆ တီႈၶႃႈၶႃႈလႄႈ။ ယၢမ်းလဵဝ်ထိုင်မႃး ၶၢဝ်းယၢမ်းထွမ်ႇငိၼ်းတြႃး တေႃႇၽြႃးပဵၼ်ၸဝ်ႈယဝ်ႉ တီႈၶႃႈ ႁဝ်းၶႃႈၸင်ႇတၵ်း ဢမ်ႇၽႃႇဢမ်ႇပူင် ဢမ်ႇလူင်ဢမ်ႇလိုမ်း ၶုၵ်းတေလႆႈၶႂ်ႈၸႂ်ထူပ်း ၶုၵ်းတေလႆႈၶႂ်ႈၸႂ်ထိုင် ၸိူဝ်းသူၸဝ်ႈၶဝ် ပဵၼ်ၽီထွတ်ႈၽီမျၢတ်ႈ ၽီပႂ်ႉတူဝ် ၽီပႂ်ႉၶိင်း ၽီပႂ်ႉႁိူၼ်း ၽီပႂ်ႉယေး ၽီပႂ်ႉၼမ်ႉတီႈၵိၼ် ၽီပႂ်ႉလိၼ်တီႈယူႇ ၽီပႂ်ႉၵုၼ်လုၵ်ႈ ၸမ်ပူႇတီႇပႃႇ ၽီပႂ်ႉၵမ်ႇၽႃႇ ၽီပႂ်ႉသႃႇသၼႃႇ တေႃႇမျၢတ်ႈဢႃးမုၼ်ၶမ်းၽြႃးပဵၼ်ၸဝ်ႈ ႁူမ်ႈလူၺ်ႈၽီပႂ်ႉဝိႁၢၼ်ၵၢၼ်ၵျွင်းပွင်းလေႃး ၽီပႂ်ႉၸရွပ်ႈၸလႃး ႁူင်းထမ်းထမ်ႇမယုင်ႇ ဢိၵ်ႇသမ်ႉၽီပႂ်ႉထၢတ်ႈၸႅတ်ႈ ၸေႇတီႇၵွင်းမူးပူးပႃး ၽီပႂ်ႉဝၢၼ်ႈ ၽီပႂ်ႉမိူင်း ၽီပႂ်ႉႁူၺ်ႈ ၽီပႂ်ႉလွႆ ၽီပႂ်ႉထိူၼ်ႇၽႃႇႁေႇမဝုၼ်ႇတႃႇ ၽီပႂ်ႉသမုတ်ႉတရႃႇ ၽီပႂ်ႉဢႃႇၵႃႇၵွင်းၵၢင်ႇၵၢင်ႁၢဝ် ၶုၼ်လဝ်ၼၶၢတ်ႇ လဵမ်ႈပၢတ်ႈသတ်ႉတရႃႇ ၽၢၼ်ႇယူႇၵၢၼ်ႇမိၼ်မူႇပူႇထႅင်ႈ ၶုၼ်ၽူၼ် ၶုၼ်လူမ်း ၶုၼ်လိူၼ် ၶုၼ်ဝၼ်း ႁွမ်တၼ်းၽိၼ်ႇငွၵ်ႈၽႅဝ်ထိုင် သၵ်ႉၵျႃႇဝရႃႇ ဢၼၼ်ႇတသၵ်ႉၵျႃႇဝလေး မဝ်ႇၸေႇမိူင်းၽီ ႁူၵ်းပၢင်မိူင်းသၢင်တင်းသဵင်ႈ ဢိၵ်ႇပႃးၽီပႂ်ႉသီႇၼႃႈမိူင်းၶဝ်ၸဝ်ႈ ဢၼ်ၶဝ်ၸိုဝ်ႈဝႃႈ တထႃႇရထ ဝိရုရ ဝိရုပႅၵ်ႉၶ ၵုဝေႇရ ၸႃႇၵႂႃႇ ၶုၼ်ၽီလူင်သီႇပႃး ၶုၼ်ၽီတင်းမူတ်းတင်းသဵင်ႈ ၽီထွတ်ႈၽီမျၢတ်ႈ ၽီႁူႉလူႇ ၽီႁူႉတၢၼ်း ၽီႁူႉထွမ်ႇငိၼ်းထမ်းတြႃး တေႃႇၽြႃးပဵၼ်ၸဝ်ႈ ၵူႈၸဝ်ႈၵူႈတူၼ်ၵူႈပႃး ဢမ်ႇငိၼ်းယႃႇပေမီးၸႂ်ဝႃႈ တီႈၶႃႈလိူဝ်ၼႆႉ ၵႃႈၵၢဝ်ႇႁွတ်ႈပႃးထိုင် ၸဝ်ႈဝၢၼ်ႈၸဝ်ႈမိူင်းလူင်ႁဝ်းၶႃႈ ပဵၼ်ၸဝ်ႈ ၸဝ်ႈမိူင်းလူင်ဝဵင်းတႃႈၶီႈလဵၵ်း ဝၢၼ်ႈၵွင်းပဵၼ်ငဝ်ႈ ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်း ၵူႈႁၢင်ႈၵူႈႁေႃ တီႈၶႃႈ ၶႅၼ်းတေႃႈဢွၼ်ၵၼ်ငိၼ်းထိုင်သေလႄႈ ၸႂ်ႉမႃးႁူမ်ႈဢဝ်ၶႃႈ သႃႇထု ဢၼုမေႃးတၼႃႇ ထွမ်ႇငိၼ်းလိၼ်ထမ်းတြႃး တေႃႇၽြႃးပဵၼ်ၸဝ်ႈ တီႈတမ်ႈထႃႇၼ တီႈပၢင်ၸႃႇပၼ တူၼ်ၶူးလူင်ၸဝ်ႈႁဝ်း ဢဵၵ်ႇၵမႁႃႇသတ်ႉထမ်ႇမပတၼ်ႇတႃႇ ပိၺ်ႇၺႃႇသီႇရိ တီႈတိုၵ်းသွၼ်လိၵ်ႈသွၼ်ထမ်း မႁႃႇမျၢတ်ႈမုၼိ ဝဵင်းၶမ်းတႃႈၶီႈလဵၵ်း ယၢမ်းလဵဝ်ၸိူင်ႉၼႆ ၸိူင်ႉၼႆ ယၢမ်းၼႆႉသေၵမ်းလူၺ်ႈတီႈၶႃႈ ၽီထွတ်ႈၽီမျၢတ်ႈၸဝ်ႈတင်းလၢႆၶဝ်။ သႃႇထု။ ဢေႃႈ တီႈၶႃႈ ယၢမ်းလဵဝ် ႁဝ်းၶႃႈ ၶိုၼ်းႁူမ်ႈၵၼ် ပူႇၸေႃႇၵၼ်ႇတေႃး ၽြႃး တြႃး သင်ႇၶႃႇ ရတၼႃႇၸဝ်ႈ သၢမ်ပိူင်သၢမ်ပႃး ႁူမ်ႈၵၼ်ၶႃႈ။ ဝုတ်ႉထင် ပူႇၸေႇမိ၊ ထမ်ႇမင် ပူႇၸေႇမိ၊ သင်ႇၶင် ပူႇၸေႇမိ။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႇ တူဝ်ႁဵတ်းသူပ်း ဝႃႈၸႂ်ၸမ် ၼႂ်းၵမ်ႇသၢမ်ယိူင်ႈၸိူဝ်းၼၼ်ႉ သင်လႆႈဢဝ်ပိူင်ၽိတ်းၵႂႃႇ ပုၼ်ႈတႃႇယဵၼ်ႁၢႆ ယၢမ်းၼႆႉ တမ်ႈတီႈ ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ ၸဝ်ႈမျၢတ်ႈသၢမ်ပိူင်ၸိူဝ်းၼၼ်ႉ ၶႃႈမႃးယၢမ်းပူဝၢင်းႁူဝ်ၵူမ်ႈတေႃႇ ပူႇၸေႃႇၶုပ်ႉၵူမ်ႈၼွမ်းဝႆႈတီႈၶႃႈ။ ဢၽိဝႃႇတၼသီႇလိသ်သ ၼိၸ်ႉၸင်ႇ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝုတ်ႉထၼ်ႇတု ဢႃႇယု ဝၼ်ႇၼေႃး သုၶင်ႇ ပလင်။ မိူဝ်ႈတၼ်းဝၼ်းလီ မီးမင်ႇၵလႃႇ ၶမ်ႈၶိုၼ်းၼႆႉ ၸင်ႇမီးတၵႃႇၶဝ် ၶိင်းၼၢႆးယိင်းၸၢႆး တင်းမူတ်းတင်းသဵင်ႈ မီးတၢင်းၵႃႇရဝ ၶုပ်ႉၵူမ်ႈၼွမ်းဝႆႈ တမ်ႈတီႈ ၽြႃးရတၼႃႇ တြႃးရတၼႃႇ သင်ႇၶႃႇရတၼႃႇ ၵျေးၸူးသၢမ်ပႃး သြႃႇသမႃးၼႆႉလႄႈ ပဵၼ်ၵႃႇရဝၵုသူဝ်ႇ တေၸူၼ်းၵၼ်ႁပ်ႉၶၢမ်ႇဢဝ် သိၼ်သီႇလႁႃႈပႃးလႄႈ ပဵၼ်သီႇလၵုသူဝ်ႇ။ ၼႂ်းၶမ်ႈၶိုၼ်းၼႆႉ ဢဝ်ၸဝ်ႈသြႃႇၸဝ်ႈၵျေးၸူးလွင်ႈႁဝ်း ဢၼ်လႆႈၵျႃႉၶဝ်ႈသူႇသူၼ်မႁႃႇၶမ်းၵႂႃႇၼၼ်ႉ ႁဵတ်းပဵၼ်လွင်ႈတၢင်းသေယဝ်ႉလႄႈ ႁဝ်းႁႃးၸိူဝ်းပဵၼ်လုၵ်ႈၼွင်ႉတပႄးသင်ႇၶႃႇတၵႃႇ သတ်ႉထႃးတင်းသဵင်ႈ ၸင်ႇၶုၵ်းၶူၼ်ႉဝူၼ်ႉထိုင် သီႇလ သမႃႇထိ ပိၺ်ႇၺႃႇ သိၵ်ႉၶႃႇ သၢမ်ပႃး ၵုင်ႇၵျေးၸူးတြႃး ၸဝ်ႈသြႃႇႁဝ်းသေယဝ်ႉလႄႈ ႁဵတ်းပဵၼ်ပၢင်ပွႆးထွမ်ႇထမ်ႇမတေႇသၼႃႇၼႆႉလႄႈ ပဵၼ်ဢမတတႃႇၼထမ်ႇမ တႃႇၼၵုသူဝ်ႇ။ တၵႃႇၶဝ်တေၸူၼ်းၵၼ်ႁပ်ႉၶၢမ်ႇ တုင်းဢဝ်ထွမ်ႇဢဝ် ၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉလႄႈ ပဵၼ်ထမ်ႇမသဝၼၵုသူဝ်ႇ။ ႁႂ်ႈၵုသူဝ်ႇၼႃႇမုၼ်တင်းမူတ်းတင်းသဵင်ႈၼႆႉ မႃးပူၵ်းႁူမ်ႇၵမ်ႉၸူး တၵႃႇၶဝ်ယိင်းၸၢႆးတင်းမူတ်းတင်းသဵင်ႈ ႁႂ်ႈလႆႈၸူၼ်းၵၼ်ပူၼ်ႉလွတ်ႈသေယင်း ဢပၢႆးသီႇယၢပ်ႇ ၵၢပ်ႈသၢၼ်တၢၼ်ႇ သမႃႇယၼ်ႇၸႁႃႈယိူင်ႈ ဝိပတ်ႉတိတြႃးသီႇယိူင်ႈ ပျႃႉသၼတြႃးႁႃႈယိူင်ႈ ႁႂ်ႈလႆႈပိူင်ႈသေယင်း ဢယႃႇပႅတ်ႇၶႂၢင်ႇ ႁႂ်ႈလႆႈၶဝ်ႈၼႂ်းဝၢင်ႇ သူႇတေႃႇၵွင်းသတ်ႉတ သတ်ႉထမ်ႇမ ၸဵတ်းယိူင်ႈၸဵတ်းပိူင်ၼၼ်ႉ တဵမ်ထူၼ်ႈႁင်းၽၢင်မၼ်းသေယဝ်ႉ ၸွမ်းၼင်ႇၵၢၼ်ႁဵတ်းၵၢၼ်သၢင်ႈ ၵူႈလွင်ႈၵူႈပိူင်ၵေႃႈလီ ၸွမ်းၼင်ႇၵၢင်တွင်ႉႁွင်ႈသႆႈ သူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၸိူဝ်းၼၼ်ႉၵေႃႈလီ ႁႂ်ႈတဵမ်ထူၼ်ႈႁင်းၽၢႆႇႁင်းမၼ်းသေယဝ်ႉလႄႈ မိူဝ်ႈလႂ်ထိုင်မႃး ဢၼ်တိမၽဝ ပၸ်ႉၸိမၽဝိၵ ၸၢတ်ႈသုတ်းလုၼ်းလင်ၼၼ်ႉ ၶႅၼ်းတေႃႈလႆႈၸူၼ်းၵၼ် ၸပ်းၸွမ်းႁွမ်းပႆ တူၼ်ၶမ်းပုတ်ႉထ ဢရိယသႃႇဝၵၶဝ်ၸဝ်ႈ ႁႂ်ႈၸဵဝ်းတေႃႇႁွတ်ႈထိုင် မၵ်ႉၵထမ်း ၽြႃးထမ်း ၼိပ်ႉပႃႇၼထမ်းၸဝ်ႈၼၼ်ႉ ယႃႇႁၢတ်ႇ ယႃႇၵၢင်ႈ ၵူႈၵေႃႉၵူႈၵူၼ်း ၵူႈၶိင်းၵူႈၼၢႆး သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု။ ဢႁံ ၽၼ်ႇတေႇ။ ဢႁံ ၽၼ်ႇတေႇ။ တိသရၼေႇၼ သႁ။ တိသရၼေႇၼ သႁ။ ပၺ်ႇၸသီႇလံ။ ပၺ်ႇၸသီႇလံ။ ထမ်ႇမံ ယႃႇၸႃႇမိ။ ထမ်ႇမံ ယႃႇၸႃႇမိ။ ဢၼုၵ်ႉၶံ ၵတဝႃႇ။ ဢၼုၵ်ႉၶံ ၵတဝႃႇ။ သီႇလံ ဒေႇထ။ သီႇလံ ဒေႇထ။ မေႇ ၽၼ်ႇတေႇ။ မေႇ ၽၼ်ႇတေႇ။ တုတိယမ်ႇပိ။ တုတိယမ်ႇပိ။ ဢႁံ ၽၼ်ႇတေႇ။ ဢႁံ ၽၼ်ႇတေႇ။ တိသရၼေႇၼ သႁ။ saha tisaraṇena saha pañcasīlaṃ pañcasīlaṃ dhammaṃ yācāmi dhammaṃ yācāmi anuggahaṃ katvā anuggahāṃ katvā sīlaṃ detha sīlaṃ detha me bhante me bhante. Tatiyampi tatiyampi ahaṃ bhante ahaṃ bhante tisaraṇena saha tisaraṇena saha pañcasīlaṃ pañcasīlaṃ dhammaṃ yācāmi dhammaṃ anuggahāṃ katvā anuggahāṃ katvā sīlaṃ detha sīlaṃ detha me bhante me bhante. Yamahaṃ vadāmi taṃ vadetha. Āma bhante. Namo tassa bhagavato arahato sammāsambuddhassa. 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 Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Saraṇagamanaṃ paripuṇṇaṃ. Āma bhante. Pāṇātipātā veramaṇī sikkhāpadaṃ samādiyāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Kāmesu micchācārā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Idaṃ me puññaṃ. Idaṃ me puññaṃ. Āsavakkhayaṃ. Āsavakkhayaṃ. Vahaṃ hotu. Vahaṃ hotu. Idaṃ me sīlaṃ. Idaṃ me sīlaṃ. Nibbānassa. Nibbānassa. Paccayo. Paccayo. Hotu. Hotu. Tisaraṇena saha pañcasīlaṃ dhammaṃ sādhukaṃ katvā appamādena sampādetha. Āma bhante. Sādhu, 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 okāsa, okāsa, okāsa ၸင်ႇၼႆၶႃႈ။ တင်းၵႃႇရဝ ၶုပ်ႉဝႆႈ ၸဝ်ႈၽူႈပဵၼ်ၸိုင်ႈ ပဵၼ်ၸွမ် သုင်ၽွမ်ႉမုင်းမူး တၶူဝ်းဢူႈဢၢႆ ႁူၵ်းသၢႆထုၼ်ႈ ပိူင်ႁိူင်းၼိူဝ် 30 ပၢႆပၢင် သၢင်ႈၽီၵူၼ်းသတ်း ပတ်းၵၼ်မႃးၸူး ၵူမ်ႈယိင်ႈဢဝ်ဝႆႈၵုင်ႇ သဝၼ်ဢွင်ႇပေႉႁႄႉလႆႈႁႃမၢၼ်ႇ ဢမ်ႇၸၢၼ်ႇမူတ်းသဵင်ႈ ႁူႉသႅင်ၵႃႈပဵၼ်ၼေႇယထမ်ႇမ သဵတ်ႈၸႃႇလီလီ ၶီႈၽွင်ႈမၵ်ႉၵၢင်ႇ တေႃႇတၢင်ႇဝိၼေႇယ ၶမ်းတႃႇဢုင်ပုင်ႇ ၸေးမႄႈဢေႃးၶႃး ဝႆႈၵိုတ်းဢဝ်မႃးဢဝ်ဝိုၼ်း ဢဝ်သတ်ႉတဝႃႇ ၽႅဝ်ႁွတ်ႈမိူင်းလွတ်ႈတၢႆၶိုၼ်းၼၼ်ႉ။ ဢေႃးတိၶၼေႃး တိၶဝႃႇတိ ပရမတ်ႉထၼွႆႉလႃႇ ဢရိယဝင်ႇ သင်ႇၶသမၼ ၵျၢင်ႉၸွမ်းဝိၼယၵႅၼ်ႇ ၸဝ်ႈဢမ်ႇႁႂ်ႈသဝ်းလမ်ၶုၼ် ထိင်းပၼ်တူဝ် ႁူမ်သူပ်းၸႂ် ၶႅၼ်းတေႃႈ ၸဝ်ႈႁဝ်းသၼႃႇ ဢီးလူသိူဝ်းတူ တင်းၸုမ်းသုမ်းမႃးလၢႆပၢၼ် ၶၼ်ၸႂ်ယႂ်ႇ ၸႂ်ဝႃႈ မႂ်းမႂ်းၵဝ်ၵဝ် ဢဝ်ပဵၼ်တၢင်းလူၼ်ႉ သူၼ်ၶမ်းမူးမဝ်း ၸူမ်းထၢင်ႇၸူမ်းသဝ်း ယူႇဝၼ်းၼႂ် ၼႂ်းၼမ်ႉဢေႃး ၵႃႈၼွင်ယူၼ်း ၶျၢင်ႇဝႃႈလီၽႂ်လီမူတ်း ၸူမ်းမူၼ်ႈမၼ်းဢေႃႈ။ ဢၼ်ဝႃႈ ၼိၸ်ႉၸ တုၵ်ႉၶ ဢၼတ်ႉတ လၵ်ႉၶၼႃႇ ယေး သၢမ်ပႃး သိတ်ႉၸႃႇ သီႇပႃး တြႃးဢွၼ်ၼႄ တၢင်းၽႄၼိပ်ႉပၢၼ်ႇ ၼၢၼ်းလႅင်းၼၢၼ်းႁၼ် ယူႇလူၺ်ႈဢဝိၸ်ႉၸႃႇ တိုမ်ႇတၼ်ငုမ်းငမ်း တုမ်ႇမႃးတၼ်မူးမဝ်းႁဝ်းႁႃတင်းၸိူဝ်း ၶျၢင်ႇသဝ်းမုင်ႈမွင်း ပႂ်ႉတွင်းတႃႇ မၼ်းၽႂ်ၶႂ်ႈမိူဝ်းႁွတ်ႈမိူဝ်း ၶႂ်ႈမိူဝ်းႁွတ်ႈထိုင်တီႈ တမ်ႇမယုၵ်ႉ တင်းၸႂ်မိူင်းၼိပ်ႉပၢၼ်ႇ ၸိုင်ႈၶေႇမမ်ႇ ဢသင်ႇၶတမ်ႇ ဢေႃးတိၶ ၼင်ႇႁိုဝ်ႁဝ်းၶႃႈ တၵ်းႁူႉတၵ်းပွင်ႇ သေၼႃႈၽၢႆႇတၢင်းဢၵႂႃႇ မႁႃႇၼိပ်ႉပၢၼ်ႇ ၶႅၼ်းတေႃႈ ထေႇမၢၼ်ႇၶမ်းၸဝ်ႈ ၽူႈယႂ်ႇတဝ်ႈထမ်ႇမတေႃႇ ႁေႃးၽေႃႇ ႁူတ်းထွၵ်ႇ ၽျႃးၼႃႈလေႃႇတွင်း ၵူႈလွင်ႈလွင်ႈလၢႆသမ်ႉ ပၼ်ႁႂ်ႈႁဝ်းၶႃႈ ပေႃးလႆႈတွင်းမၢတ်ႈ ယိပ်းပၼ်ၵမ်ၵျၢင်ႉ ပႆယၢင်ႈၸွမ်းသဵၼ်ႈတၢင်းၽြႃးၸဝ်ႈ မိူဝ်းၶဝ်ႈထိုင်တီႈမိူင်းၼိပ်ႉပၢၼ်ႇ မျၢတ်ႈႁူင်ႁၢင်ႈ မိူင်းပူၼ်ႉယၢၼ်လွတ်ႈ တၢင်းႁွၼ်ႉတၢင်းမႆႈပူႇပျၢင်ႇ မိူင်းပူၼ်ႉယၢၼ်လွတ်ႈ တၢင်းမႆႈၶီႈၶၢင်ပုၼ်ႉၶႃႈ မုၼ်ဢိူၺ်းၸဝ်ႈၼေႃႈ။ သႃႇထု သႃႇ။ ၶမ်ႈၶိုၼ်းၼႆႉ ႁွတ်ႈထိုင်မႃး ပီသႃႇသၼႃႇၶမ်းၽြႃးပဵၼ်ၸဝ်ႈ 2563 ဝႃႇ၊ ပီၵေႃးၸႃႇ 1381 ၼီႈ၊ လိူၼ် 12 လပ်း ပီၶရိတ်ႉ 2019 ဢွၵ်ႇထူဝ်ႇပႃႇ ဝၼ်းထီႉ 27 ဝၼ်းဢႃးတိတ်ႉ။ ၼႂ်းၶမ်ႈၶိုၼ်း မိူဝ်ႈတၼ်းဝၼ်းၼႆႉ မီးမင်ႇၵလႃႇၼႆၼႆ ဢၼ်ပဵၼ်သြႃႇၸဝ်ႈၵျေးၸူးႁဝ်း ၸဝ်ႈသြႃႇလူင် ဘဒ္ဒန္တ ပိၺ်ႇၺႃႇသႃႇမိ ဢၵ်ႉၵမႃႇသတ်ႉထမ်ႇမ ၸေႃးတိၵတၸ တိုၵ်ႉသွၼ်ထမ်းပရိယတ်ႉ မႁႃႇမျၢတ်ႈမုၼိ ဝဵင်းတၵ်ႉၶီႈလဵၵ်း ဢၼ်ၼၼ်ႉ ႁဵတ်းပဵၼ်လွင်ႈတၢင်းသေယဝ်ႉလႄႈ ၸင်ႇမီးပၢင်ႁေႃးတြႃး ထွမ်ႇတြႃး ပဵၼ်ထမ်ႇမတႃႇၼ ဢမတတႃႇၼ ၼႆၼေႃႈ။ တၵႃႇ ဢၼ်ပဵၼ်ၸဝ်ႈတႃႇၼ ထမ်ႇမပူႇၸႃႇ ၼႂ်းၶမ်ႈၶိုၼ်းၼႆႉၼႆႉ ပဵၼ်ပေႃႈမႄႈဢွၵ်ႇသတ်ႉထႃး တၵႃႇႁဝ်းၶဝ် ၼႂ်းဝဵင်းတၵ်ႉၶီႈလဵၵ်း တင်းမူတ်းတင်းသဵင်ႈၼေႃႈ။ ဒီကနေ့ည သာသနာတော်နှစ် 2563 ခုနှစ်၊ ကောဇာသက္ကရာဇ် 1381 ခု၊ သီတင်းကျွတ်လကွယ်နေ့၊ ခရစ်နှစ် 2019 ခုနှစ်၊ အောက်တိုဘာလ 27 ရက်၊ တနင်္ဂနွေနေ့၊ ရှမ်းပြည်နယ်အရှေ့ပိုင်း တာချီလိတ်မြို့ မဟာမြတ်မုနိဘုရားကြီးကျောင်းတိုက်၏ ဦးစီးပဓာနမဟာနာယကဆရာတော် အဂ္ဂမဟာသဒ္ဓမ္မဇောတိကတဇာ ဘဒ္ဒန္တပညာသာမိမဟာထေမြတ်၏ အန္တိမအဂ္ဂိဇာပနပူဇော်ပွဲအခမ်းအနား ဓမ္မပူဇာသဘင်မှာ ဟောကြားအပ်တဲ့ အိမ်ကုသိုလ်ပါဠိတော်မှာလာတဲ့ ပထမ မရဏသတိသုတ္တနဲ့ ဓမ္မပဒ ပေသကာရထိတာဝတ္ထုတို့ကို အခြေခံပြီးတော့ ဟောကြားပေးမှာ ဖြစ်ပါတယ်။ တရားချစ်ခင်သူတော်စင်များအတွက် လွယ်ကူစွာ မှတ်သားလို့ရအောင် ဒီကနေ့ တရားရဲ့ခေါင်းစဉ်ကို ဘဝရည်မှန်းချက်နဲ့ ဆုံးခန်းပန်းတိုင်လို့ အမည်ပေးထားတဲ့ တရားတော်ပဲ ဖြစ်ပါတယ်။ ဘဝရည်မှန်းချက်နဲ့ ဆုံးခန်းပန်းတိုင်လို့ အားလုံးသော တရားနာပရိသတ်များက မှတ်သားပေးကြပါ။ ၶမ်ႈၶိုၼ်းၼႆႉၼေႃႈ ၸဝ်ႈႁဝ်းတေမႃး မဵတ်ႉတႃႇတြႃးပၼ် တေဢဝ်ၼႂ်း ဢင်ႇၵုတ်ႉတရၼိၵႄႇ ပထမ မရဏသတိသုတ်ႉတၼၼ်ႉသေ ယဝ်ႉၵေႃႈ ထမ်ႇမပဒ ပေသၵႃႇရထိတႃႇဝတ္ထု ဢၼ်ၼၼ်ႉသေလႄႈ တေမႃးတေႃႉတႆႇၶႆႈၼႄႁေႃးၼႄ ပေႃႈမႄႈဢွၵ်ႇသထႃးၶဝ် ႁႂ်ႈပေႃးပဵၼ်ထမ်ႇမသင်ႇဝေႇၵ ဝႃႈၼႆလႄႈ ၼင်ႇႁိုဝ် ပေႃႈမႄႈဢွၵ်ႇသထႃးၶဝ် သမ်ႉပေႃးတေတွင်းငၢႆႈ ၸမ်ငၢႆႈၼၼ်ႉၼႆ ႁူဝ်ၶေႃႈထမ်ႇမတေႇသၼႃႇႁဝ်း ၶမ်ႈၶိုၼ်းၼႆႉ ႁဝ်းတၢင်ႇၸိုဝ်ႈဝႃႈ ယိူင်းမၢႆလႄႈ ပၢႆတၢင်းၽဝၼႆၼေႃႈ။ ယွၼ်ႉၼၼ်လႄႈ ႁႂ်ႈတၵႃႇႁဝ်းၶဝ် တင်းမူတ်းတင်းသဵင်ႈ ဢွၼ်ၵၼ်တွင်းဝႆႉဝႃႈ ႁူဝ်ၶေႃႈထမ်ႇမတေႇသၼႃႇႁဝ်း ၶမ်ႈၶိုၼ်းၼႆႉ တၢင်ႇၸိုဝ်ႈဝႃႈ ယိူင်းမၢႆလႄႈ ပၢႆတၢင်းၽဝ တၢင်ႇၸိုဝ်ႈဝႃႈၸိူင်ႉႁိုဝ်။ ယိူင်းမၢႆလႄႈ ပၢႆတၢင်းၽဝၼႆၼေႃႈ။ ဒါကြောင့်မလို့ တရားမနာခင် မဟောခင်မှာ အားလုံးသော တရားချစ်ခင် သူတော်စင်အပေါင်းတို့ အားလုံး လက်အုပ်ချီမိုးပြီးတော့ ပြန်တူ နမောတရ သုံးကြိမ် ရွတ်ဆိုပြီး ဘုရားရှိခိုးကြရအောင်။ နမော တတ္ထ ဘဂဝတော အရဟတော သမ္မာသမ္ဗုဒ္ဓဿ။ နမော တတ္ထ ဘဂဝတော အရဟတော သမ္မာသမ္ဗုဒ္ဓဿ။ နမော တတ္ထ ဘဂဝတော အရဟတော သမ္မာသမ္ဗုဒ္ဓဿ။ ဝၢႆးသေႁဝ်းဝႆႈၽြႃးပဵၼ်ၸဝ်ႈယဝ်ႉၼႆ ၸူဝ်ႈႁဝ်းပႆႇတၼ်းထွမ်ႇဢဝ် ထမ်ႇမတေႇသၼႃႇၶမ်ႈၶိုၼ်းၼႆႉ ႁဝ်းဢွၼ်ၵၼ်သူင်ႇမဵတ်ႉတႃႇၽၢႆႇတႆးႁဝ်းသေၵမ်းၼိုင်ႈသေၵေႃႈ ၶိုၼ်းသူင်ႇမဵတ်ႉတႃႇၽၢႆႇမၢၼ်ႈပွတ်းဢွၼ်ႇတွၼ်ႈၼိုင်ႈၼေႃႈ။ ၸဝ်ႈႁဝ်းတေဢွၼ်ဝႃႈၵမ်းၼိုင်ႈသေ ယဝ်ႉမႃးၵေႃႈ ႁဝ်းၶိုၼ်းဝႃႈႁူမ်ႈၵၼ်သၢမ်ပွၵ်ႈၼေႃႈ။ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်လၢင်း ၽေးၶဵၼ်သၢင်လၢင်း မႆႈၸႂ်ၵၢင်ႉ မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ လွတ်ႈတၢင်းလွင်ႈတုၵ်ႉၶ။ ဢွၼ်ၵၼ်ဝႃႈၸွမ်းၵၼ်ထႅင်ႈ။ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်လၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ၸဝ်ႈတႃႇၼတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်လၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ ဝေႇယႃႇဝၸ်ႉၸတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်လၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ သင်ႇၶႃႇၸဝ်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်လၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ တူဝ်ႁဝ်းၶႃႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးၶဵၼ်သၢင်လၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶ သတ်ႉတဝႃႇမျၢတ်ႈသွႃႇ ပေႇယၢင်ႇၵႂႃႇ ပေႇယၢင်ႇၵႂႃႇ ၸျၢမ်းမႃႇၸပႃႇသေႇ ၸျၢမ်းမႃႇၸပႃႇသေႇ။ သုံးခေါက်ဆိုမေး။ သတ်ႉတဝႃႇမျၢတ်ႈသွႃႇ ပေႇယၢင်ႇၵႂႃႇ ၸျၢမ်းမႃႇၸပႃႇသေႇ။ သတ်ႉတဝႃႇမျၢတ်ႈသွႃႇ ပေႇယၢင်ႇၵႂႃႇ ၸျၢမ်းမႃႇၸပႃႇသေႇ။ သႃႇထု သႃႇထု သႃႇ ၶေႃႈထမ်းတြႃးႁဝ်း မိူဝ်ႈၼႆႉ ႁဝ်းတၢင်ႇၸိုဝ်ႈဝႃႈ ယိူင်းမၢႆလႄႈ ပၢႆတၢင်းၽဝၼႆၼေႃႈ။ ၵူၼ်းႁဝ်း ၵူႈၵေႃႉၵူႈၵေႃႉၼႆႉၼႆႉ ပေႃးမီးၽဝ မီးၶၼ်ႇထႃႇမႃးယဝ်ႉၼႆႉ မၼ်းမိူၼ်ၸိူင်ႉႁိုဝ်ၼႆ မိူၼ်ၵူၼ်းဢွၵ်ႇတၢင်းၼႆႉ မိူၼ်ဢီႈသင် မိူၼ်ၵူၼ်းဢွၵ်ႇတၢင်း။ ၵူၼ်းဢွၵ်ႇတၢင်းဢၼ်ဝႃႈၼၼ်ႉ ၶဝ်မီးယိူင်းမၢႆပၢႆတၢင်းဢေႃႈ။ ႁဝ်းတေၵႂႃႇမိူင်းလႂ်ၼႆ မၼ်းမီးတီႈ ယိူင်းမၢႆပၢႆတၢင်း။ ဢုပမႃႇမၼ်း ႁဝ်းတေၵႂႃႇမိူင်းၸပၢၼ်ႇ ဝႃႈၼႆၵွၼ်ႇၼေႃႈၼႃႇ။ ၸူဝ်ႈႁဝ်းပႆႇတၼ်းၵႂႃႇၼၼ်ႉၼႆ ႁဝ်းလႆႈႁၢင်ႈႁႅၼ်းဝႆႉ လွင်ႈဝီႇသႃႇၶဝ် ပၢတ်ႉသပွတ်ႉၶဝ်။ ပေႃးၵႂႃႇထိုင်တီႈပုၼ်ႉ တေယူႇတေသဝ်းၸိူင်ႉႁိုဝ် ၸိူဝ်းၼႆႉၼႃႇ ႁဝ်းတေလႆႈလဵပ်ႈႁဵၼ်းဢွၼ်တၢင်း။ ပေႃးလဵပ်ႈႁဵၼ်းဢွၼ်တၢင်းယဝ်ႉၼႆ ၸင်ႇတေၵႂႃႇ။ ယွၼ်ႉၼၼ် ပေႃးၵႂႃႇယဝ်ႉ ပေႃးဢမ်ႇလဵပ်ႈႁဵၼ်းဢွၼ်တၢင်းၼႆ ပေႃးၵႂႃႇထိုင်ၵႃႈပုၼ်ႉၼႆ မၼ်းတေဢမ်ႇၶႅမ်ႉလႅပ်ႈၵူႈလွင်ႈ။ ပေႃးႁၢင်ႈႁႅၼ်းဝႆႉဢွၼ်တၢင်းၵႂႃႇယဝ်ႉၼႆ မိူဝ်းထိုင်တႄႉ ယိူင်းမၢႆပၢႆတၢင်းႁဝ်း ဢၼ်ႁဝ်းၶႂ်ႈမိူဝ်းလႄႇမိူင်းၸပၢၼ်ႇၼၼ်ႉ ၵူၼ်းႁဝ်းၵူႈၵေႃႉၵူႈၵေႃႉ မီးၽဝၶၼ်ႇထႃႇမႃးယဝ်ႉၼႆ ယိူင်းမၢႆဢၼ်ဝႃႈၼၼ်ႉ ၸူဝ်ႈႁဝ်းမီးတူဝ်ၶၼ်ႇထႃႇယူႇၼၼ်ႉၼႆ ယိူင်းမၢႆယိူင်းဢၢၼ်းၼၼ်ႉ မီးၵူႈၵေႃႉ။ ယိူင်းမၢႆၸိူင်ႉႁိုဝ်ၼႆ ၶေႃႈတီႈၼိုင်ႈ ၵၢၼ်ႁဵၼ်းလိၵ်ႈလၢႆးပိင်ႇၺႃႇ ၼႆႉၵေႃႈပဵၼ်ယိူင်းမၢႆၽဝၶွင်ႁဝ်း။ သွင်မႃး ၵၢၼ်ပၢႆးမၢၵ်ႈမီးလီပဵၼ်။ သၢမ်မႃးၼႆ ၵၢၼ်ပရႁိတ၊ သီႇမႃး ၵၢၼ်သႃႇသၼႃႇ၊ ႁႃႈမႃး ၵၢၼ်ဝၢၼ်ႈၵၢၼ်မိူင်း ၸၵႂႃႇၸိူဝ်းၼႆႉၼႃႇ မၼ်းတေမီးယိူင်းမၢႆႁင်းၽႂ်မၼ်း။ ယိူင်းမၢႆႁဝ်းၼၼ်ႉ ၼင်ႇႁိုဝ်တေ ပေႃးတေမိူၼ်ဢူၵ်းမိူၼ်ၸႂ် ၼင်ႇၵႃႈၵၢင်ၸႂ်ႁဝ်း သူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၼၼ်ႉၼႆ ႁဝ်းဝၢင်းၽႅၼ်ႁႂ်ႈၶတ်းၸႂ်ၵျူဝ်းၸႃး။ ၼင်ႇၵႃႈႁဝ်းၶတ်းၸႂ်ၵျူဝ်းၸႃးၼၼ်ႉၵေႃႈ ပဵၼ်မႃးတႄႉၼင်ႇၵဝ်ႇ။ ဢၼ်ၼႆႉပဵၼ်ယိူင်းမၢႆၽဝ။ ပၢႆတၢင်းၽဝသမ်ႉ ပဵၼ်သင်လႃႇၼႆ ပဵၼ်မရၼ။ ပဵၼ်ဢီႈသင်။ ပၢႆတၢင်းၽဝၼႆႉ ပဵၼ်မရၼ။ သုတ်းတီႈၼၼ်ႈ ၵူၼ်းႁဝ်းၵူႈၵေႃႉ တႃႇယိူင်းမၢႆၼႆႉ ၶတ်းၸႂ်ၵူႈၵေႃႉၵူႈၵူၼ်း ႁင်းၽႂ်ႁင်းမၼ်း။ ၵူၺ်းၵႃႈ ဢၼ်ဝႃႈပၢႆတၢင်းၽဝ ဢၼ်ပဵၼ်လွင်ႈမရၼ လွင်ႈတၢႆၼႆႉသမ်ႉၼႆ ၽႂ်ၵေႃႈဢမ်ႇတွၼ်ႉဝူၼ်ႉ ဢမ်ႇတွၼ်ႉဝူၼ်ႉထိုင်မၼ်းၼေႃႈ၊ ၽႂ်ၵေႃႈဢမ်ႇၶႂ်ႈလၢတ်ႈထိုင်မၼ်း ၸွင်ႇၸႂ်ႈဢမ်ႇၸႂ်ႈ၊ ၽႂ်ၵေႃႈဢမ်ႇၶႂ်ႈလၢတ်ႈထိုင်မၼ်း။ ယွၼ်ႉပိူဝ်ႈဝႃႈသင်ၼႆ ပေႃးလၢတ်ႈလွင်ႈတၢႆၼႆ ႁဝ်းၵေႃႈဝႃႈ မၼ်းဢမ်ႇမီးမင်ႇၵလႃႇ ဢမ်ႇၶႂ်ႈထွမ်ႇ ဢမ်ႇၶႂ်ႈငိၼ်း ၸင်ႇဝႃႈၸိူင်ႉၼၼ်ႁႃႉ။ ယွၼ်ႉပိူဝ်ႈၼၼ်လႄႈ ၵႂၢမ်းတီႈဝႃႈတၢႆၼၼ်ႉ ႁဝ်းဢမ်ႇၸႂ်ႉဝေႃးႁႃႇရၼၼ်ႉသေလႄႈ ယၢမ်းမိူဝ်ႈၼႂ်းပီႈၼႂ်းၼွင်ႉႁဝ်းသေၵေႃႉၵေႃႉ လႆႈသဵင်ႈၵၢမ်ႇသုၵ်ႈမုၼ်ၵႂႃႇ ဢမ်ႇၼၼ် လႆႈလပ်ႉလွႆငိုၼ်းလွႆၶမ်းၵႂႃႇ ပဵၼ်တႆးၵေႃႉတႆးသေႁဝ်း လႆႈသဵင်ႈၵၢမ်ႇၵႂႃႇ ပေႃးဝႃႈၼႆၸိုင် ႁဝ်းဢမ်ႇဝႃႈတၢႆ၊ ႁဝ်းဝႃႈၸိူင်ႉၼႆ မၼ်းပူၼ်ႉတုၵ်ႉထိုင်သုၵ်းမၼ်းယဝ်ႉဢႃႈ၊ မၼ်းၵေႃႈၵဝ်ႇႁႃတီႈလီယဝ်ႉဢႃႈ ၸင်ႇဝႃႈၸိူင်ႉၼၼ်ဝႃႈ။ မၼ်းတၢႆယဝ်ႉဝႃႈ ၸွင်ႇႁဝ်းဝႃႈႁိုဝ်၊ ဢမ်ႇဝႃႈ ႁဝ်းဢမ်ႇၶႂ်ႈဝႃႈၸိူင်ႉၼၼ်ၼေႃႈ။ ယဝ်ႉထႅင်ႈ ၵူၼ်းႁဝ်းၼႆႉ ၵျိူၵ်ႈဢၼ်မႂ်ႇဝႃႈ ၵျိူၵ်ႈဢီႈသင်၊ မိူၼ်ၸိူင်ႉၼင်ႇ ႁိူၼ်းမႂ်ႇ လူတ်ႉမႂ်ႇ ၵႃးမႂ်ႇ ၽူင်းမႂ်ႇ ၸႃႉၵႂႃႇၸိူဝ်းၼႆႉ သိူဝ်ႈၶူဝ်းမႂ်ႇၸိူဝ်းၼႆႉ ၸွင်ႇႁဝ်းၵျိူၵ်ႈႁႃႉ ဢမ်ႇၵျိူၵ်ႈႁႃႉ။ ၵျိူၵ်ႈဢေႃႈ ၶႂ်ႈလႆႈဢၼ်မႂ်ႇတိၵ်းတိၵ်းဢႃႈၼႃႇ ၸွင်ႇဝႃႈၼၼ်ႁိုဝ်။ ၶႂ်ႈလႆႈဢၼ်မႂ်ႇတိၵ်းတိၵ်းဢႃႈ။ ၵူၺ်းၵႃႈ ပေႃးဝႃႈႁဝ်းလူး ဢၼ်မႂ်ႇ ၸွင်ႇၶႂ်ႈလႆႈဢႃႈ၊ သမ်ႉၶႂ်ႈလႆႈၵွၼ်ႇၼႃႇ။ ၸွင်ႇၽႂ်ၶုၵ်းၸႂ်လႆႈဝႃႈ တေဢဝ်ၽဝမႂ်ႇဢႃႈၼႆ ၸွင်ႇမီးၽႂ်၊ ဢမ်ႇမီး။ ပေႃးဝႃႈႁဝ်းမီးဢႃႇယုဢသၢၵ်ႈ 40 ၼႆ ၶၼ်ႇထႃႇၼၼ်ႉ ၸႂ်ႉၵိၼ်မၼ်းမႃး 40 ပီၼႆ ပဵၼ်ဢၼ်ၵဝ်ႇဢႃႈ ဢၼ်မႂ်ႇဢႃႈ၊ ၵဝ်ႇဢႃႈဝႃႈ။ သင်ဝႃႈမီးဢသၢၵ်ႈ 50 60 70 လူး ပဵၼ်ဢၼ်မႂ်ႇဢႃႈ ဢၼ်ၵဝ်ႇဢႃႈ၊ ပဵၼ်ဢၼ်ၵဝ်ႇ။ ၸွင်ႇၽႂ်သမ်ႉၶႂ်ႈလၢႆႈဢၼ်မႂ်ႇ၊ ဢမ်ႇၶႂ်ႈလၢႆႈၼေႃႈ။ တူဝ်ၶၼ်ႇထႃႇၼၼ်ႉ ဢၼ်ၵဝ်ႇႁဝ်းၼၼ်ႉၼႃႇ ႁဝ်းၵျိူၵ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၵျိူၵ်ႈၸိူင်ႉႁိုဝ်ၼႆ ပေႃးမၼ်းလီမႃးၶိုၼ်းမႄးဢဝ် ၶၼ်ႇထႃႇၵူႁဝ်းၼၼ်ႉ မၼ်းလီမႃးၸိူင်ႉႁိုဝ် ပေႃးဝႃႈဢသၢၵ်ႈ 40 50 ၶိုၼ်ႈၼိူဝ်မႃးၵေႃႈ ႁူဢမ်ႇပေႃးၶႂ်ႈယိၼ်းၼႆ ၼႆၵေႃႈ ၶိုၼ်းမိူဝ်းႁႃမေႃႁေ သႂ်ႇယႃႈႁေ တၢၼ်ႇတေၸႂ်ႉၼႃႈၸႅတ်ႈ ဢၼ်ၶိူင်ႈယိၼ်းသဵင်ၵေႃႈၸႂ်ႉႁေ ၼႆပွင်ႇႁဝ်းမႄးဢွၼ်ၵဝ်ႇ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးဝႃႈတႃႁဝ်းမူဝ်းမႃးယဝ်ႉၼႆ ၶိုၼ်းမႄးဢဝ် ၸွင်ႇႁဵတ်းၸိူင်ႉၼၼ်။ ၵႂႃႇယူတ်းၵႂႃႇယႃ တၢၼ်ႇတေသႂ်ႇမၢၼ်ႇတႃၵေႃႈသႂ်ႇဢဝ် ၸွင်ႇၸႂ်ႈၸိူင်ႉၼၼ်။ ပေႃးဢသၢၵ်ႈယႂ်ႇမႃး 40 50 ၶိုၼ်ႈမႃး ၶူၼ်ႁူဝ်သီပိူင်ႈၵႂႃႇ ပိူၼ်ႈႁဵတ်းၸိူင်ႉႁိုဝ် ၶိုၼ်းယွမ်းသီဢဝ် ဢၼ်ၵဝ်ႇ။ ပေႃးတူဝ်ႁဝ်းသမ်ႉ ႁဝ်းၸိူၵ်ႈဢၼ်ၵဝ်ႇၼႃႇ ႁဝ်းၵေႃႈမႄးဢဝ်ၸိူင်ႉၼၼ်။ ၼၼ်ႉဢမ်ႇလႆႈဝႃႈတၢင်းၽိတ်းၽႂ်ၼေႃႈ မၼ်းပဵၼ်ၸိူင်ႉၼၼ် သၽႃႇဝမိူင်းၵူၼ်း။ ပေႃးဝႃႈၶူၼ်ႁူဝ်ႁဝ်းၶၢဝ်မႃးယဝ်ႉၼႆ ယွမ်းဢဝ် ယွၼ်ႉပိူဝ်ႈဝႃႈ ႁဝ်းၸိူၵ်ႈဢၼ်ၵဝ်ႇတူဝ်ႁဝ်းၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ ပိူၼ်ႈယွမ်းၶူၼ်ႁူဝ်ၼႆႉ မၢင်ၵေႃႉၵေႃႈယွမ်းဢဝ်ၵူၺ်း၊ မၢင်ၵေႃႉမိူဝ်းယွမ်းတီႈသႅင်ႇ ၸွင်ႇၸႂ်ႈ။ ပေႃးမိူဝ်းယွမ်းတီႈသႅင်ႇၼႆ ၸွင်ႇဢၼ်ၸဝ်ႈသႅင်ႇၸဝ်ႈလၢၼ်ႉပိူၼ်ႈဝႃႈႁႃႉ လုင်းဢိူၺ်း ပႃႈဢိူၺ်း ႁဝ်းၶႃႈယွမ်းပၼ်ၵမ်းၼႆႉ ၶႅမ်ႉၼႃႇဝႃႈ ထႅင်ႈ 10 ပီ 20 ပီၵေႃႈ မၼ်းၶၢဝ်ထႅင်ႈ ၸွင်ႇၶဝ်ဝႃႈဢိူဝ်ႈ။ ဢမ်ႇဝႃႈ ၶဝ်ဝႃႈၸိူင်ႉႁိုဝ်။ ဢေႃႈ လုင်းဢိူၺ်း ပႃႈဢိူၺ်း ႁဝ်းယွမ်းပၼ်ပွၵ်ႈၼႆႉလႆႈ ၶႅမ်ႉၼႃႇဝႃႈ ပေႃးထႅင်ႈလိူၼ်ၶိုၼ်းမႃးထႅင်ႈၼႃႇ ၸင်ႇဝႃႈၸိူင်ႉၼၼ်။ ၵူၼ်းႁဝ်းၼႆႉ မၼ်းလၢၵ်ႇလၢႆးဝႆႉၼႃႇ။ ပေႃးပဵၼ်ႁိူၼ်းမႂ်ႇ ၵႃးမႂ်ႇ ၽူင်းမႂ်ႇၼႆ ၶႂ်ႈလႆႈဢၼ်မႂ်ႇ ၸိူၵ်ႈဢၼ်မႂ်ႇ လွၼ်ႉလွၼ်ႉ ၶူဝ်းၵေႃႈၼၼ်ႉ ၶႂ်ႈလႆႈဢၼ်မႂ်ႇၼႃႇ။ ၵူၺ်းၵႃႈ တူဝ်ၶၼ်ႇထႃႇႁဝ်းသမ်ႉ ၸိူၵ်ႈဢၼ်မႂ်ႇ ၽႂ်ၵေႃႈဢမ်ႇသူးတွင်း ၶႂ်ႈလႆႈဢၼ်မႂ်ႇၼေႃႈ။ ဢၼ်မီးယူႇမိူဝ်ႈလဵဝ်ၼႆႉ ၼင်ႇႁိုဝ်လႄႈ ပေႃးလီလီၼႆၵေႃႈ ဢၼ်လႂ်မၼ်းမိူၼ်ၸႂ်မႃးၵေႃႈ မႄးဢဝ် မႃးၸိူင်ႉၼၼ်ၼႃႇ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈဝႃႈ ႁဝ်းႁၵ်ႉတူဝ်ႁဝ်းၼေႃႈ။ ၼၼ်ႉဢမ်ႇၸႂ်ႈတၢင်းၽိတ်းၵွၼ်ႇၼေႃႈ ႁဝ်းလၢတ်ႈလွင်ႈမၼ်းၸိူင်ႉၼႆ။ ယွၼ်ႉၼၼ်လႄႈ ၵူၼ်းႁဝ်းၼႆႉ ယိူင်းမၢႆ ၼႂ်းၽဝႁဝ်းၼၼ်ႉၼႆႉ ၶတ်းၸႂ်ႁဵတ်းႁႂ်ႈမၼ်းပဵၼ်မႃး ၵူႈလွင်ႈၵူႈလွင်ႈ။ ဢၼ်ဝႃႈပၢႆတၢင်းၽဝ လွင်ႈတၢႆၼၼ်ႉသမ်ႉ ၽႂ်သမ်ႉဢမ်ႇဝူၼ်ႉထိုင်မၼ်းဝႃႈၼႃႇ။ ၸွင်ႇႁဝ်းဝူၼ်ႉထိုင်ႁိုဝ် ဢမ်ႇဝူၼ်ႉထိုင်ၼႆဝႃႈ။ ၵမ်းၼႆႉ ႁဝ်းၶိုၼ်းတေလၢတ်ႈၵႂၢမ်းမၢၼ်ႈဢိတ်းၼိုင်ႈၼေႃႈ။ ဒီကနေ့ တရားခေါင်းစဉ်ကို ဘဝရည်မှန်းချက်နဲ့ ဆုံးခန်းပန်းတိုင်လို့ အမည်ပေးထားတာ။ တော့ ဦးဇင်းတို့ လူ့ဘဝမှာ ရည်မှန်းချက်ဆိုတာ ကိုယ်စီရှိကြတာပေါ့နော်။ ဘာရည်မှန်းချက်တွေလဲဆိုတော့ အသိဉာဏ်ပညာရဖို့အတွက် ကျောင်းတက်တယ်။ ဘယ်ချိန်ဘယ်အခါမှာ ကျောင်းပြီးရမယ်ဆိုတဲ့ ရည်မှန်းချက်၊ ကျောင်းပြီးလို့ရှိရင် ဘာစီးပွားရေးလုပ်မယ်ဆိုတဲ့ ရည်မှန်းချက်၊ စီးပွားရေးတွေ အဆင်ပြေပြီဆိုလို့ရှိရင် ပရဟိတအလုပ်တွေ၊ နောက် သာသနာအကျိုးဆောင်တွေ၊ နောက် နိုင်ငံရေးဝါသနာပါတဲ့ ပုဂ္ဂိုလ်များက နိုင်ငံရေးလုပ်ကြတာပေါ့နော်။ အဲ့လို ရည်မှန်းချက်ရှိကြတာပေါ့။ ရည်မှန်းချက်မဖြစ်မချင်း ကြိုးစားပြီးတော့ ယူကြတယ်။ ဒါကို ဘဝရည်မှန်းချက် ခေါ်တာပေါ့။ ဆုံးခန်းပန်းတိုင်၊ ဘဝရဲ့ ဆုံးခန်းပန်းတိုင်က ဘာလဲဆိုတော့ မရဏ သေခြင်းတရား။ ဘာတဲ့လဲ။ သေခြင်းတရား။ အဲ့ဒီသေခြင်းတရားကို ဘယ်သူမှ မစဉ်းစားချင်ဘူး၊ ဟုတ်ပလား။ မစဉ်းစားချင်ကြဘူး။ သေခြင်းဆိုတဲ့ ဝေါဟာရကို မသုံးချင်ကြဘူး။ ဒီဝေါဟာရကိုတောင် မသုံးချင်ကြဘူး။ တခါတလေ ကိုယ့်ရဲ့သူငယ်ချင်း တစ်ဦးတစ်ယောက်၊ ဒါမှမဟုတ် ကိုယ့်ရဲ့မိသားစုထဲမှာ တစ်ဦးတစ်ယောက် ကွယ်လွန်သွားလို့ရှိရင် သူသေပြီလို့ မသုံးကြဘူး။ ဟုတ်တယ်မလား။ သေပြီဆိုတဲ့ စကားလုံး မသုံးကြဘူး။ သေတယ်ဆိုတာ မင်္ဂလာမရှိဘူးလို့ ဒီလို ယူကြတာပေါ့။ ကွယ်လွန်သွားပြီ၊ နတ်ရွာစံသွားပြီ စသည် သေခြင်းဆိုတဲ့ ဝေါဟာရအစား အခြားဝေါဟာရစကားလုံးများကို ယူပြီးတော့ သုံးကြတာပေါ့။ ဦးဇင်းတို့ လူ့ရဲ့သဘာဝက အသစ်တွေ ကြိုက်ကြတယ်။ အသစ်ဖြစ်တဲ့အရာများကို ကြိုက်တာပေါ့။ ဘယ်ဟာလဲဆိုလို့ရှိရင် အိမ်သစ်၊ ကားသစ်၊ ဖုန်းသစ်၊ နောက် အဝတ်အစားအသစ်တွေ၊ အသစ်တွေ မကြိုက်ကြဘူးလား။ ဦးဇင်းတို့ တရားနာပရိသတ် မကြိုက်ကြဘူးလား၊ အသစ်တွေ။ ကြိုက်ကြတယ်နော်။ ဒါပေမဲ့ မိမိရထားတဲ့ ဒီခန္ဓာကိုတော့ အသစ်မလိုချင်ကြ၊ မပြောင်းချင်ကြဘူး။ ပြောင်းချင်တဲ့လူ ရှိလား။ ပြောင်းချင်တဲ့လူ လက်ညှိုးထောင်။ မပြောင်းချင်ကြဘူး။ လက်ရှိခန္ဓာကိုပဲ မြတ်မြတ်နိုးနိုးနဲ့၊ တကယ်လို့ မိမိအလိုမကျတဲ့ဟာ တွေ့လို့ရှိရင် ပြုပြင်ပြောင်းလဲပြီးတော့ အသုံးချသွားတာပေါ့နော်။ ဥပမာ အသက်ကြီးလာလို့ အသက် 40 ရပြီဆိုတဲ့ ပုဂ္ဂိုလ်များက ဒီခန္ဓာကို အသုံးချလာတာ နှစ်ပေါင်း 40 ကြာပြီဆိုတော့ ဒီခန္ဓာကိုယ်က အသစ်လား အဟောင်းလား။ အဟောင်းနော်။ အသက် 50၊ 70၊ 80 ရှိတဲ့ ပုဂ္ဂိုလ်များကလည်း ဒီခန္ဓာကိုယ်က အဟောင်းပဲ။ ဒါပေမဲ့ အသစ်လဲချင်ကြသလားဆိုတော့ မလဲချင်ကြဘူး။ လက်ရှိခန္ဓာကိုယ်ပဲ ပြုပြင်ပြီးတော့ မြတ်မြတ်နိုးနိုး တွယ်တွယ်တာတာနဲ့ ယူကြတယ်။ အသက်ကြီးလာလို့ နားမကြားချင်တော့ဘူး၊ နားက သူ့ရဲ့သဘာဝအတိုင်း သင်္ခါရသဘောတရားအတိုင်း ပျက်စီးသွားတာ။ သိပ်မကြားတော့တဲ့ဟာ နားကို ဘယ်လိုလုပ်တာလဲဆိုတော့ ဆေးရုံဆေးခန်းပြရတယ်။ လိုအပ်လို့ရှိရင် နားကြပ်တပ်တယ်။ ထို့တူပဲ မျက်စိတွေ မှုန်လာပြီဆိုလို့ရှိရင် ဆရာဝန်ပြတယ်။ မျက်စဉ်းခတ်တယ်။ လိုအပ်ရင် မျက်မှန်တပ်တယ်။ ပြုပြင်ပြီး ယူတာပေါ့နော်၊ သုံးချတာပေါ့။ ဆံပင်တွေ ဖြူလာပြီဆိုလို့ရှိရင် ဘာလုပ်တယ်။ ခုနပြောသလို ဆေးဆိုးကြတယ်နော်။ ဘာလုပ်ကြတာလဲ။ ဆေးဆိုးပြီးတော့ တချို့ကလည်း ကိုယ့်ဟာကိုယ် အိမ်မှာဆိုးတယ်။ တချို့က ဆိုင်မှာဆိုးတယ်။ ဆိုင်မှာ ဆံပင်ဆေးဆိုးသွားတဲ့ခါကျတော့ ခုနပြောသလိုပဲ ဆိုင်ရှင်တွေက မပြောဘူး။ ဦးလေးရေ၊ အဒေါ်ရေ၊ ဒီတစ်ခါ ကျမတို့ ဆေးဆိုးပေးတာ အကောင်းဆုံးပဲ။ နောက် 10 နှစ်၊ အနှစ် 20 အထိ ခံတယ်လို့ ပြောတာ မပြောဘူးနော်။ ဦးလေးရေ၊ အဒေါ်ရေ၊ ဒီတစ်ခါတော့ ပြီးပါပြီ။ နောက်တစ်လကြာရင် လာဆိုးပါဦး။ မပြောဘူးလား။ အဲ့လိုနော်။ ဒါ လူ့သဘာဝ။ မခံပါတဲ့ ပေႃႈမႄႈႁဝ်းၶဝ် လႆႈထွမ်ႇတြႃး ၸဝ်ႈၶူးလူင် တွၵ်ႇတႃႇ ထမ်ႇမသႃႇမိ။ ၶမ်ဝႃးတႄႉ လႆႈထွမ်ႇတြႃး ၸဝ်ႈသြႃႇႁဝ်း၊ ၶမ်ၼႆႉသမ်ႉ လႆႈထွမ်ႇတြႃး တပႄးမၼ်းၸဝ်ႈ။ မိူဝ်ႈၶမ်ဝႃး တၵႃႇႁဝ်းၶဝ် လႆႈထွမ်ႇထမ်း ၸဝ်ႈၶူးလူင် တွၵ်ႇတႃႇ ထမ်ႇမသႃႇမိၼႆႉ ၸွင်ႇႁူမ်ၸူမ်းႁႃႉ ဢမ်ႇႁူမ်ၸူမ်းႁႃႉ။ ၸဝ်ႈၶူးၵေႃႈ ႁေႃးပၼ်ႁဝ်း ႁႂ်ႈမီးတၢင်းႁူမ်ၸူမ်း မုတိတႃႇ ၸွင်ႇၸႂ်ႈဢမ်ႇၸႂ်ႈ။ မိူဝ်ႈၼႆႉ လႆႈထွမ်ႇတြႃး တပႄးမၼ်းၸဝ်ႈဢႃႈ၊ လႆႈထွမ်ႇတြႃး တပႄးမၼ်းၸဝ်ႈမႃးၼႆႉ ၸွင်ႇႁူမ်ၸူမ်းႁႃႉ ဢမ်ႇႁူမ်ၸူမ်းႁႃႉ။ ႁူမ်ၸူမ်းမူတ်းၼေႃႈ။ ဢၼ်ႁဝ်းႁူမ်ၸူမ်းၼၼ်ႉ ပႃႇလိဝႃႈ မုတိတႃႇ ၼႆဝႃႈ။ ဢၼ်ႁဝ်းႁဵတ်းလွင်ႈလီ တင်းမူတ်းတင်းသဵင်ႈ ပေႃးဝႃႈႁဝ်းမေႃႁူမ်ၸူမ်းၸွမ်းၼႆ ႁဝ်းလႆႈၵုသူဝ်ႇမၼ်း၊ ႁဝ်းဢမ်ႇလူဝ်ႇသဵင်ႈငိုၼ်းသဵင်ႈတွင်း ၸွင်ႇၸႂ်ႈဢမ်ႇၸႂ်ႈ။ မုတိတႃႇၼၼ်ႉ မေႃးသၼ မတမေႇဝ ဝႃႈ ႁဝ်းႁူမ်ၸူမ်းဝႆႉၵေႃႈ ႁဝ်းလႆႈၵုသူဝ်ႇယဝ်ႉ ၼႆဝႃႈ။ ႁဵတ်းသင်လႄႈ ၶႂ်ႈလၢတ်ႈလွင်ႈၸဝ်ႈၶူး ထမ်ႇမသႃႇမိႁဝ်း တီႈၼႆႈဢိတ်းၼိုင်ႈ ဢၼ်ဝႃႈၼၼ်ႉၼႆ ၸဝ်ႈၶူးလူင်ႁဝ်းၼႆႉ တပႄးမၼ်းၸဝ်ႈ မီးတူဝ်မိူင်းတႆးဢႃႈၼေႃႈ။ ယွၼ်ႉပိူဝ်ႈသင်ၼႆ မၼ်းၸဝ်ႈပဵၼ်ၸဝ်ႈပႃးဢွၼ်တၢင်း ဢွၵ်ႇမိူဝ်းႁဵၼ်းလိၵ်ႈတီႈမိူင်းသီႇႁူဝ်ႇ။ မၼ်းၸဝ်ႈပဵၼ်ၵူၼ်းပၢၵ်ႈတၢင်းၼႄ လုၵ်ႈၼွင်ႉပွင်ပၢႆတၢင်းလင် မိူၼ်ၸိူင်ႉၼင်ႇ ၸဝ်ႈၶဝ်ၼေႃႈ လႆႈမိူဝ်းႁဵၼ်းလိၵ်ႈသီႇႁူဝ်ႇၼၼ်ႉၼႆ မုၼ်ၸၢင်းၶဝ် ၵူႈတီႈၵူႈလႅၼ် ၼႂ်းမိူင်းတႆး ပတ်းပိုၼ်ႉၼႆႉ ၵႂႃႇႁဵၼ်းတီႈပုၼ်ႉၼႆႉ ပဵၼ်တပႄးမၼ်းၸဝ်ႈမူတ်းမူတ်းဢႃႈ ၸႂ်ႈဢမ်ႇၸႂ်ႈ။ ၼိုင်ႈပီၼိုင်ႈပွၵ်ႈ မၢင်ပွၵ်ႈၵေႃႈ ၼိုင်ႈပီသွင်ပွၵ်ႈ မၼ်းၸဝ်ႈၵျႃႉဢဝ်တီႈမိူင်းဢိင်းၵလၢၼ်ႇႁေ ပေႃးမီးၵၢၼ်တီႈမိူင်းမၢၼ်ႈ မၼ်းၸဝ်ႈမႃးဝႄႉတီႈမိူင်းသီႇႁူဝ်ႇ ၶၢဝ်းၼၼ်ႉၼႃႇ မိူဝ်ႈၸဝ်ႈၶဝ်ယူႇပုၼ်ႉ။ မၼ်းၸဝ်ႈၼႆႉ ၼမ်ႉၸႂ်ၵႂၢင်ႈ မီးမဵတ်ႉတႃႇၵရုၼႃႇ။ ပေႃးမၼ်းၸဝ်ႈမႃးၼႆ မႃးႁဵတ်းသင်ၼႆ ဢဝ်ၶူဝ်းတွၼ်ႈဢိင်းၵလၢၼ်ႇမႃး ဢဝ်သင်မႃး။ ၶူဝ်းတွၼ်ႈတီႈဢိင်းၵလၢၼ်ႇၼၼ်ႉ ဢဝ်သင်မႃးၼႆ ဢဝ်ပပ်ႉလိၵ်ႈမႃး ပေႃႈမႄႈသတ်ႉထႃးၶဝ်ဝႃႈ။ တီႈသီႇႁူဝ်ႇၼၼ်ႉၼႆ ပိုတ်ႇဝႆႉ လၢႆႇပရႃႇရီႇ ၸဝ်ႈၵၢင်းသိူဝ်ၼႃႇ ႁူင်းတူၺ်းလိၵ်ႈၸဝ်ႈၵၢင်းသိူဝ်ၼႆ။ မၼ်းၸဝ်ႈၼႆႉ ဢဝ်တေႃႉဢဝ်ပပ်ႉလိၵ်ႈ တီႈမိူင်းသီႇႁူဝ်ႇမႃးႁေ မႃးသႂ်ႇပၼ်တီႈလၢႆႇပရီႇ။ ယဝ်ႉၵေႃႈ မၼ်းၸဝ်ႈမီးၶၢဝ်းယၢမ်းၵႃႈႁိုဝ်ၵေႃႈ မႃးသွၼ်ပၼ်လိၵ်ႈ မႃးၸီႉမႃးသင်ႇၼႄ လၢႆးလူလိၵ်ႈ လၢႆးတႅမ်ႈတီႇသိတ်ႉ ၸိူဝ်းၼႆႉၼႃႇ။ မၼ်းၸဝ်ႈမီးမဵတ်ႉတႃႇၵရုၼႃႇၸိူင်ႉၼၼ်။ ယွၼ်ႉၼၼ်လႄႈ တပႄးမၼ်းၸဝ်ႈၼႆႉ မီးတူဝ်ၸွတ်ႇၵႂႃႇမိူင်းတႆး ၼႆႉႁဝ်းလီႁူမ်ၸူမ်းႁႃႉ ဢမ်ႇလီႁူမ်ၸူမ်းႁႃႉ။ ဢၼ်မၼ်းၸဝ်ႈမႃးမဵတ်ႉတႃႇထမ်ႇမပၼ် မိူဝ်ႈၶမ်ႈဝႃးၼၼ်ႉလူး တၵႃႇႁဝ်းၶဝ် ၸွင်ႇႁူမ်ၸူမ်းႁႃႉ ဢမ်ႇႁူမ်ၸူမ်းႁႃႉ။ ဢၼ်ၶမ်ႈၶိုၼ်းၼႆႉ လႆႈထွမ်ႇထမ်ႇမ တပႄးမၼ်းၸဝ်ႈၼႆႉလူး ၸွင်ႇႁူမ်ၸူမ်းႁႃႉ ဢမ်ႇႁူမ်ၸူမ်းႁႃႉ။ ၸိူဝ်းဢမ်ႇတၵ်ႉသဵင်ၼႆႉ ဢမ်ႇပေႃးၶႂ်ႈႁူမ်ၸူမ်းယူႇၼေႃႈ။ ႁႂ်ႈမီးတၢင်းႁူမ်ၸူမ်း မုတိတႃႇၼႆႉ မၼ်းၸဝ်ႈသင်ႇသွၼ်ႁေႃးၵႂႃႇၸိူင်ႉၼႆ ၸွင်ႇၸႂ်ႈဢမ်ႇၸႂ်ႈ။ မိူဝ်ႈၵႆႈႁဝ်းလၢတ်ႈလွင်ႈ ယိူင်းဢၢၼ်း ပေႃးဝႃႈ ၵူၼ်းႁဝ်းၼႆႉ မီးယိူင်းဢၢၼ်းၵူႈၵေႃႉ ယိူင်းမၢႆၵူႈၵေႃႉ။ မိူၼ်ၸဝ်ႈသြႃႇလူင်ႁဝ်း ၸဝ်ႈသြႃႇၸဝ်ႈၵျေးၸူးလူင်ႁဝ်း ၸဝ်ႈသြႃႇလူင် ၽတ်ႉတၼ်ႇတပိၺ်ႇၺႃႇသႃႇမိၼႆႉၵေႃႈ မီးယိူင်းမၢႆယိူင်းဢၢၼ်းယႂ်ႇလူင်ဢေႃႈ။ ယိူင်းမၢႆယိူင်းဢၢၼ်းယႂ်ႇလူင်ၸိူင်ႉႁိုဝ်ၼႆ ၼႂ်းၵၢၼ်ၼႂ်းယွင်းၼႆႉ မၼ်းၸဝ်ႈၶၢမ်ႇပႅတ်ႈႁေႃပႅတ်ႈႁိူၼ်း ႁဝ်းဝႃႈၼႆလႃႈ။ မႃးယူႇၼႂ်းၽႃႈလိူင်သင်ႇၵၢၼ်းသေ မႃးပူၵ်းပူၵ်းပွင်ပွင် ႁဵတ်းႁဵတ်းသၢင်ႈသၢင်ႈ ၼႂ်းဝတ်ႉမၵႃႇႁူဝ်ၶမ်းၼႆႉ သမ်ႉပေႃးႁူဝ်ႁိူင်းပိူင်းသႂ်ၼႆၼႆႉ ယွၼ်ႉပိူဝ်ႈဝႃႈ ၸဝ်ႈသြႃႇႁဝ်းမီးယိူင်းမၢႆယိူင်းဢၢၼ်းၼႂ်းၽဝ မီးဢီႈသင် ယိူင်းဢၢၼ်းယိူင်းမၢႆၼႂ်းၽဝၼႃႇ။ မၼ်းၸဝ်ႈယၢမ်ႈလၢတ်ႈဝႃႈ ၼႂ်းၵၢၼ်ၼႂ်းၵျွင်းၼႆႉ ၵႃႈပဵၼ်ၵျွင်းသွမ်း တမႃႇယုင်ႇ တီႈယူႇတၼ်းသဝ်း တီႈႁူင်းသွၼ်လိၵ်ႈ ၸႃႉၵႂႃႇၸိူဝ်းၼႆႉၵေႃႈ တေႁဵတ်းဝႆႉပၼ်ၸေးၸေး ၵုမ်ႇၵုမ်ႇထူၼ်ႈထူၼ်ႈ။ ပေႃးထိုင်မိူဝ်ႈတူၵ်းၼႂ်းမိုဝ်းတပႄးၵေႃႈမႃးၼႆ ဢမ်ႇလူဝ်ႇထႃႈႁဵတ်းသင်ယဝ်ႉ ယိပ်းပပ်ႉလိၵ်ႈႁေ သွၼ်လိၵ်ႈၵူၺ်းၼႆဝႃႈၼႃႇ။ မၼ်းၸဝ်ႈယၢမ်ႈလၢတ်ႈၸိူင်ႉၼႆ။ လၢတ်ႈၸိူင်ႉၼႆသေယဝ်ႉၵေႃႈ မၼ်းၸဝ်ႈၶတ်းၸႂ်ႁဵတ်းသၢင်ႈမႃး သမ်ႉပေႃးႁူဝ်ႁိူင်းပိူင်းသႂ်ၼႆ ၸွင်ႇႁဝ်းလီႁူမ်ၸူမ်းႁႃႉ ဢမ်ႇလီႁူမ်ၸူမ်းႁႃႉ။ လီႁူမ်ၸူမ်းဢေႃႈၼေႃႈ။ တႃႇတေလႆႈ ပုၵ်ႉၵူဝ်ႇမိူၼ်ၸိူင်ႉၸဝ်ႈသြႃႇႁဝ်းၼႆႉ မၼ်းငၢႆႈငၢႆႈ ပေႃႈမႄႈသတ်ႉထႃးၶဝ်ဝႃႈ။ ၽြႃးပဵၼ်ၸဝ်ႈႁေႃးဝႆႉၼႂ်းထမ်ႇမပဒ ဢႃႇၸႃႇၼီႇၼႆႉ မီးသီႇမဵဝ်းဢႃႈ၊ မီးလၢႆမဵဝ်း၊ မီးသီႇမဵဝ်းၼႆႉ ပဵၼ်သင်ၼႆ ၸၢင်ႉဢႃႇၸႃႇၼီႇ၊ မႃႉဢႃႇၸႃႇၼီႇ၊ ဝူဝ်းဢႃႇၸႃႇၼီႇ၊ ယဝ်ႉၵေႃႈ ၵေႃႉၸၢႆးဢႃႇၸႃႇၼီႇၼႆႉ မီးလၢႆမဵဝ်း၊ သီႇမဵဝ်းၼႆႉ။ မီးဝၼ်းၼိုင်ႈ ၽြႃးပဵၼ်ၸဝ်ႈ ႁေႃးၼႄၸဝ်ႈဢႃႇၼၼ်ႇတႃႇ ဟတ်ႉတႃႇၸႃႇၼေႇယေႃး သတ်ႉတၼ်ႇတၵုလေဝႃႇ ဥပေႃးတၼၵုလေဝႃႇ ဢုပၸတိ။ ၸၢင်ႉဢႃႇၸႃႇၼီႇၼၼ်ႉၼႆႉ ၵိူတ်ႇမႃးၵႃႈလႂ်ၼႆ ၵိူတ်ႇမႃးၼႂ်းသတ်ႉတၼ်ႇၸၢင်ႉ ယဝ်ႉၵေႃႈ ဢုပေႃးသတႁၸၢင်ႉ ပဵၼ်ၸၢင်ႉဢၼ်ၸၼ်ႉသုင် ၶဝ်ၵေႃႈမီးလၢႆၸၼ်ႉလၢႆထၢၼ်ႈဝႆႉ။ ၸၢင်ႉဢႃႇၸႃႇၼီႇၼႆႉ ၵိူတ်ႇလႆႈၵူႈတီႈ ၵိူတ်ႇၼႂ်းမူႇၸၢင်ႉဢၼ်ၶိူဝ်းသုင်ၸၼ်ႉသုင်ဝႃႈ။ ထႅင်ႈဢၼ်ၼိုင်ႈ ဢတ်ႉတႃႇၸႃႇၼေႇယေႃး တိၼ်ႇတဝၵုလေဝႃႇ ဝလႁၵၵုလေဝႃႇ ဢုပၸတိ။ မႃႉဢႃႇၸႃႇၼီႇသမ်ႉၼႆ ၵိူတ်ႇၼႂ်းမႃႉဢၼ်ၸၼ်ႉသုင် ဢၼ်ႁွင်ႉဝႃႈ တိၼ်ႇတဝ တိၼ်ႇတေႃးမျဵၼ်း။ ထႅင်ႈဢၼ်ၼိုင်ႈ ဝလႁၵၼႆႉ မႃႉၸိူဝ်းၼႆႉ ၶဝ်လႅၼ်ႈၵႂႃႇၵႆ လႅၼ်ႈဝႆး တူဝ်ယႂ်ႇလိူဝ်မႃႉတၢင်ႇမဵဝ်း ၵိူတ်ႇတီႈၼႆႈ။ ပေႃးထႅင်ႈဢၼ်ၼိုင်ႈ ဢုတ်ႉတပေႃးၵေႃး ဢႃႇၸႃႇၼေႇယေႃး တၵ်ႉၶိၼပထေး ဢုပၸတိ။ ဢၼ်ပဵၼ်ဝူဝ်းဢႃႇၸႃႇၼီႇၼႆႉၵေႃႈ မီးလႆႈၵူႈတီႈၵဝ်ႇၼႆႉ ၵိူတ်ႇတီႈလႂ်လႃႇ မၼ်းပေႃႇမႃးတီႈ တၵ်ႉၶိၼပထ ပွတ်းတၢင်းၸၢၼ်းဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈႁေႃးၵႂႃႇၸိူင်ႉၼႆယဝ်ႉၼႆ ဢႃႇၼၼ်ႇတႃႇ ၶိုၼ်းထၢမ်ၽြႃးပဵၼ်ၸဝ်ႈဝႃႈ ၸဝ်ႈဢႃႇၼၼ်ႇတႃႇဝႃႈၸိူင်ႉႁိုဝ်ၼႆ ပုရိသႃႇၸႃႇၼေႇယေႃး ပၼ ၵႁင်ႇၼုၶေႃး ဢုပၸတိ။ ၵေႃႉၸၢႆးဢႃႇၸႃႇၼီႇၶႃႈလူးလႃႇ ပေႃႇမႃးပဵၼ်လႆႈမႃးတၢင်းလႂ်ၼႆဝႃႈ။ ၽြႃးပဵၼ်ၸဝ်ႈတွပ်ႇဝႃႈ ဢႃႇၼၼ်ႇတႃႇ ပုရိသႃႇၸႃႇၼေႇယေႃး ၼႃႇမ တပ္ပထႃႇ ၼုပၸတိ။ ဢႃႇၼၼ်ႇတႃႇႁိူၺ်း ၵေႃႉၸၢႆးဢႃႇၸႃႇၼီႇ ဢၼ်ဝႃႈၼၼ်ႉ ဢမ်ႇပဵၼ်မႃးလႆႈၵူႈတီႈၼႆဝႃႈ။ လႄႈ ၽြႃးပဵၼ်ၸဝ်ႈၶိုၼ်းသိုပ်ႇလၢတ်ႈဝႃႈ တုလ္လပေႃး ပုရိသႃႇၸႃႇၼေႇယေႃး ၼ သေႃး တပ္ပထ ၸႃႇယတိ ယထသေႃး ၸႃႇယတိ ထီႇရေႃး တင် ထႃႇၼင် တုၵ်ႉၵ မေႇထတိ။ ပုရိသႃႇၸေႇယေႃး ၵေႃႉၸၢႆးဢႃႇၸႃႇၼီႇၼၼ်ႉ ထုင်လႃႇပေႃး 500 ယၢပ်ႇဢိူဝ်ႈ ၼႆဝႃႈ။ ၼ တေႃး တပတ ၸႃႇယႃႇတိ ဢမ်ႇမီးလႆႈၵႂႃႇၵူႈတီႈ။ ၸတ်ႉထတေႃး ၸႃႇယႃႇတိ တေႃႈ ၵေႃႉၸၢႆးဢႃႇၸႃႇၼီႇ ဢၼ်မီးပိင်ႇၺႃႇၼၼ်ႉ သင်ဝႃႈၵႂႃႇမီးတီႈလႂ်သေ ပေႃးဝႃႈၼႆၸိုင် တင်ႇ ထႃႇၼင်ႇ ၵေႃႉၸၢႆးဢႃႇၸႃႇၼီႇ မီးတီႈၼၼ်ႉၼၼ်ႉၼႆႉ တုၵ်ႉၶင်ႇ မီးတၢင်းၵတ်းယဵၼ်သိူဝ်းသႃႇ ဢေႇတတိ ယဝ်ႉၵေႃႈ ႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ဢိူဝ်ႈ ၼႆဝႃႈ။ မိူၼ်ၸိူင်ႉၼင်ႇ မိူဝ်ႈလဵဝ်ၼႆႉၼႆ တီႈၼႂ်းၵျွင်းမၵႃႇႁူဝ်ၶမ်းႁဝ်းၼႆႉၼေႃႈ ၸဝ်ႈသြႃႇႁဝ်းၼႆႉ မိူၼ်ၼင်ႇၵေႃႉဢႃႇၸႃႇၼီႇ ၵေႃႉၸၢႆးဢႃႇၸႃႇၼီႇ ယွၼ်ႉပိူဝ်ႈဝႃႈ ဢူႈမုၼ်ၽုင်းငဝ်းမၼ်းၸဝ်ႈ ယႂ်ႇၼမ်သေလႄႈ ႁဵတ်းသၢင်ႈလႆႈ ၵူႈလွင်ႈၵူႈပိူင် မီးတၢင်းယိူင်းမၢႆ ဢၼ်သုင်သုတ်း တႃႇတၵႃႇ သတ်ႉထႃး သဵင်ႈၵႃး တႃႇရႁၢၼ်းသင်ႇၶႃႇ ပဵၼ်လုၵ်ႈၼွင်ႉပွင်ပၢႆ တင်းမူတ်းတင်းသဵင်ႈ ပေႃးတေလႆႈယူႇၵတ်းယူႇယဵၼ် တေလႆႈႁဵတ်းၵၢၼ်သႃႇသၼႃႇ ၵႂႃႇလူမ်လူမ်ငၢႆႈငၢႆႈၼၼ်ႉၼႆႉ မၼ်းၸဝ်ႈလႆႈႁဵတ်းသၢင်ႈသၢင်ႈပၼ် ၸိူဝ်းၼႆႉၼႆႉ မၼ်းငၢႆႈငၢႆႈ မၼ်းႁဵတ်းလႆႈၵူႈၵေႃႉ။ ယဝ်ႉၵေႃႈ ၶႂ်ႈဝႃႈဢၼ်ၼိုင်ႈၼႆႉ ဝၢႆးသေ ၸဝ်ႈသြႃႇႁဝ်း လႆႈၶဝ်ႈသူၼ်မႃႇႁႃႈၶမ်းၵႂႃႇယဝ်ႉၼႆၵေႃႈ တႃႇတေမႃးသိုပ်ႇတႅၼ်း ဝတ်ႉဝႃးၽႃသိူဝ်ၼႆႉၼႆႉ ပဵၼ်ၸဝ်ႈၶူးဢတိသ ႁူင်ႇသႃႇလင်ႇၵလႃႉ ၸဝ်ႈသႃႇမိတိပ်ႉႁဝ်းၼႆႉၵေႃႈ ပဵၼ်ၽူႈၵတ်ႉၶႅၼ်ႇလိၵ်ႈပႃးၼိုင်ႈသေ မႃးႁပ်ႉႁွမ်းထိင်းဢဝ်ၼႆႉ တၵႃႇႁဝ်းၶဝ်ၵေႃႈ ဢမ်ႇလႆႈဝႆႉဢူၵ်းမႆႈၸႂ်။ မၢင်တီႈမၢင်ပွၵ်ႈၼႆႉ ပေႃးဝႃႈၸဝ်ႈသြႃႇလႆႈသဵင်ႈၵၢမ်ႇသုတ်းမုၼ် လႆႈလွၼ်ႇၵႂႃႇယဝ်ႉၼႆ တၵႃႇၶဝ်လႆႈမႆႈဢူၵ်းမႆႈၸႂ် လႆႈၵႂႃႇႁႃၽူႈၼင်ႈၵျွင်းထႅင်ႈမႂ်ႇမႂ်ႇ ၸိူင်ႉၼႆ တွင်ႈယၢမ်ႈႁၼ်ၼႃႇ ယၢမ်ႈႁၼ်ၼႃႇ မၼ်းမီးၼမ်ၼႃႇၸိူင်ႉၼႆၼႃႇ မၼ်းငၢႆႈငၢႆႈၼႆႉ မိူၼ်ၼင်ႇဢၼ်ငၢႆႈ တင်းသဵင်ႈတင်းလူင်ၼႆႉ ဢႃႇၸႃႇၼီႇ ၵေႃႉၸၢႆးဢႃႇၸႃႇၼီႇ ဢၼ်ပဵၼ်ၸဝ်ႈသြႃႇလူင်ႁဝ်းၶဝ်ၼႆႉၼႆ တၵႃႇၶဝ်လႆႈမႃးပဵၼ် တၵႃႇသတ်ႉထႃး လႆႈမႃးၵူဝ်းၵွႆႇၼပ်ႉယမ်ၼႆႉၼႆ ပွင်ႇဝႃႈႁဝ်းၵၢမ်ႇလီၼႃႇ ၵၢမ်ႇၵုသူဝ်ႇႁဝ်းယႂ်ႇ ဢိူဝ်ႈ တွင်ႈယႂ်ႇ မိူဝ်ႈပီ 2008 ၼၼ်ႉၼႆႉ ၸဝ်ႈႁဝ်းလႆႈပွၵ်ႈမိူင်းသီႇႁူဝ်ႇမႃးယဝ်ႉၼႆ လႆႈမႃးႁဵတ်းၶႅၵ်ႇၵႃႈၼႆႉၼႃႇ မႃးႁဵတ်းၶႅၵ်ႇၵႃႈၼႆႉယဝ်ႉ မႃးသုင်းသွမ်းၸဝ်ႈသြႃႇ လႆႈဢုပ်ႇၵၼ်တင်းၸဝ်ႈသြႃႇၼႆႉ ၸဝ်ႈသြႃႇၼႆႉ ၸႂ်ၵႂၢင်ႈ မေႃဢုပ်ႇ မေႃႁုၼ်ႉ မေႃၼူဝ် မေႃလၢတ်ႈ မေႃၸႃ ဢုပ်ႇၵႂႃႇဢုပ်ႇမႃးၼႆႉ ၸဝ်ႈၵေႃႈလႆႈထၢမ်ၸဝ်ႈသြႃႇဝႃႈ ၸဝ်ႈသြႃႇႁဝ်းၶႃႈ ထမ်ႇမရုင်ႇၼႆႉ ႁဵတ်းမႃးႁိုင်ယဝ်ႉၶႃႈႁႃႉၼႆ မၼ်းၸဝ်ႈဝႃႈၸိူင်ႉ ဢိူဝ်ႈ ၸဝ်ႈဢိူၺ်း ပေႃးဢဝ်ၵူၼ်း တႅၵ်ႈၵၢင်ႈၵူၼ်း မၼ်းပဵၼ်မၢဝ်ႇဢဝ်ၵဝ်ၼႆၼႆဝႃႈ ႁဵတ်းမႃး 18 ပီ 19 ပီ မၼ်းပဵၼ်မၢဝ်ႇလူင်ယဝ်ႉၼႆဝႃႈ ဢၼ်ၸဝ်ႈဝႃႈၸိူင်ႉၼႆၼေႃႈ။ တေယင်းတွင်းဝႆႉထိုင်မိူဝ်ႈလဵဝ်။ ဢၼ်ၶႂ်ႈဝႃႈၼႆႉၼႆႉ တၵႃႇၶဝ်လႆႈၵူဝ်းၵွႆႇၼပ်ႉထိုဝ် ၸဝ်ႈသြႃႇၶဝ် မိူၼ်ၸိူင်ႉ ၸဝ်ႈသြႃႇလူင်ႁဝ်းၼႆႉၼႆႉ ပဵၼ်ၵေႃႉၸၢႆးဢႃႇၸႃႇၼီႇ။ လိူဝ်သေၼၼ်ႉ ၵႃႈၼႂ်းလွင်ႈဝတ်ႉဝႃးဢႃႇရၢမ်း တႃႇတေၵုမ်းထိင်းၵႂႃႇတၢင်းၼႃႈၼၼ်ႉၼႆႉ ၸဝ်ႈၶူးဢတိသ ဝူင်ႇသႃႇႁဝ်း ၸဝ်ႈသႃႇမိတိပ်ႉႁဝ်းၼႆႉၵေႃႈ မႃးသိုပ်ႇတႅၼ်းၵႂႃႇၼႆႉၵေႃႈ တၵႃႇၶဝ်ၵၢမ်ႇလီၵုသူဝ်ႇလီတႄႉတႄႉၼေႃႈ။ ၵုသူဝ်ႇလီယမ်ႇလီယႃႉ ဢေႃႈ တင်းၸဝ်ႈႁဝ်းလႄႈ တင်းၸဝ်ႈသႃႇမိတိပ်ႉၼႆႉ ပဵၼ်သင်ၵၼ်ၼႆ ပဵၼ်တႆးၵေႃႉၵၼ်ၵေႃႈဝႃႈ ယွၼ်ႉပိူဝ်ႈဝႃႈ ယူႇမိူင်းလဵဝ်ၵၼ် ၵိူတ်ႇပီလဵဝ်ၵၼ် ယဝ်ႉလိၵ်ႈပီလဵဝ်ၵၼ် ၼၼ်ႉတွၼ်ႈမီးၼေႃႈ။ ထိုင်တီႈဝႃႈ ယူႇမိူင်းလဵဝ်ၵၼ် ၵိူတ်ႇပီလဵဝ်ၵၼ် ယဝ်ႉလိၵ်ႈပီလဵဝ်ၵၼ်ၼႆသေတႃႉၵေႃႈ ဢမ်ႇတွၼ်ႈႁၼ်ၵၼ်သေပွၵ်ႈ။ ၵူၺ်းၵႃႈ ပေႃႈမၼ်းၸဝ်ႈ ဢၼ်ပဵၼ်ပေႃႈၼၢၼ်းႁွင်ႇၼၼ်ႉ သမ်ႉပဵၼ်ၶူးသွၼ်ႁဝ်း တႄႇမိူဝ်ႈလဵၵ်ႉ ႁဵတ်းၼႆ မၼ်းၼပ်ႉတေႃႇၺႃးၵၼ် လႆႈယဝ်ႉလိၵ်ႈပီလဵဝ်ၵၼ် ဝႃႈၼႆသေတႃႉၵေႃႈ ၸဝ်ႈႁဝ်းတႄႉ ဢမ်ႇၵတ်ႉၶႅၼ်ႇလိၵ်ႈတၼ်းပဵင်းၸဝ်ႈၼႃႇ။ မၼ်းၸဝ်ႈတႄႉ ၶႅၼ်ႇလိၵ်ႈၼေႃႈ။ ၶႂ်ႈဝႃႈၼႆၼႆႉ တင်းပေႃႈမၼ်းၸဝ်ႈလႄႈ တင်းၸဝ်ႈသြႃႇႁဝ်းၼႆႉ သမ်ႉပဵၼ်ၶူးသွၼ်ၸွမ်းၵၼ်ၵႃႈၼႆႉ ဢွၼ်တၢင်း။ ပေႃႈမၼ်းၸဝ်ႈ ၸဝ်ႈသႃႇမိတိပ်ႉႁဝ်းၼႆႉ မႃးႁဵတ်းၶူးသွၼ် ပိုတ်ႇတိုၵ်းသွၼ်လိၵ်ႈၵႃႈၼႆႉ 3 ပီ။ ဢေႃႈ မၼ်းပဵၼ်ၸိူင်ႉႁိုဝ်လႃႇ ၶႂ်ႈဝႃႈၼႆၼႆႉ တႃႇႁဝ်းတေမႃးထူပ်းမႃးၺႃးၵၼ် ပဵၼ်သြႃႇသမႃးတၵႃႇၼႆႉၼႆႉ မၼ်းၸႂ်ႈဝႃႈ လႃႈလီႈမႃးထူပ်း ၸွင်ႇလႆႈငၢႆႈၵၼ်မႃးထူပ်းၵၼ်ၼႃႇ။ မၼ်းမီးလွင်ႈတၢင်းသွင်လွင်ႈ မိူၼ်ၽြႃးပဵၼ်ၸဝ်ႈႁေႃးဝႆႉ ပုပ်ႉပေႇ ဝႃႇ သၼိဝႃႇသေႇၼ ပၸ်ႉၸုပၼ်ႇၼ ႁိတေႇၼ ဝႃႇ ဢုပယၼ်ႇတံ ၸႃႇယတေႇ ပေႇမံ ဢုပလံ ဝ ယထေႃးတၵေႇ ၼႆၼႃႇ။ တႃႇႁဝ်းတေမႃးထူပ်းၵၼ် မိူၼ်ၸိူင်ႉၼင်ႇ ပေႃႈလႄႈတင်း ပေႃႈမႄႈလႄႈတင်းလုၵ်ႈလၢင်း သြႃႇလႄႈတပႄး ယဝ်ႉၵေႃႈ ၸဝ်ႈသြႃႇလႄႈတင်းတၵႃႇသတ်ႉထႃး တႃႇတေမႃးႁူပ်ႉၺႃးၵၼ်ၼႆႉၼႆႉ မၼ်းမီးလွင်ႈတၢင်းသွင်လွင်ႈ မၼ်းလႃႈလီမႃးထူပ်းၵၼ်။ လွင်ႈတၢင်းသွင်လွင်ႈၸိူင်ႉႁိုဝ် လွင်ႈၼိုင်ႈၼႆႉ ပုပ်ႉပေႇဝသၼ်ႇၼိဝႃႇသေၼ မိူဝ်ႈၸၢတ်ႈၵွၼ်ႇပၢၼ်ဢွၼ်ၼၼ်ႉ ႁဝ်းလႆႈယူႇႁူမ်ႈၸွမ်းၵၼ်မႃးၵေႃႈလွင်ႈၼိုင်ႈ။ ထႅင်ႈလွင်ႈၼိုင်ႈ ပိတ်ႉၸုပၼ်ႇၼ ႁိတေႇၼဝႃႇ ပိတ်ႉၸုပၼ်ႇယၢမ်းလဵဝ်ၼႆႉ ယွၼ်ႉပိူဝ်ႈဝႃႈ ႁဝ်းလႆႈႁဵတ်းၵျေးၸူးၼိူဝ်ၵၼ်သေဢၼ်ၼိုင်ႈၼႆႉ ယွၼ်ႉပိူဝ်ႈလွင်ႈတၢင်းသွင်လွင်ႈၼႆႉသေလႄႈ ၸင်ႇတေမႃးႁူပ်ႉမႃးၺႃးၵၼ်။ ဢုပမႃႇမၼ်းမိူၼ်သင်ၼႆႉ ဢုပလင်ႇဝ ယထေႃးတၵေႇ မွၵ်ႇမူဝ်ဢၼ်ၵီႈယူႇၼႂ်းၼွင်ၼၼ်ႉၼႆႉ တႃႇတေပဵၼ်မႃးမွၵ်ႇမူဝ် လူင်ၼိုင်ႈၼၼ်ႉၼႆႉ မီးလွင်ႈတၢင်းသွင်လွင်ႈ။ လွင်ႈၼိုင်ႈ လူဝ်ႇမီးၼမ်ႉ၊ လွင်ႈထီႉသွင် လူဝ်ႇမီးၵူမ်ႇလိၼ်။ ပေႃးဢမ်ႇမီးသွင်လွင်ႈၼႆႉ မွၵ်ႇမူဝ်ၵေႃႈဢမ်ႇပဵၼ်မႃးလႆႈၼႆဝႃႈ။ ဢၼ်ၼႆႉ ၶႂ်ႈႁႂ်ႈတၵႃႇႁဝ်းႁူႉဝႃႈ ပေႃႈမႄႈသတ်ႉထႃးၶဝ်ႁူႉဝႃႈ ဢၼ်လႆႈမႃးပဵၼ်ပေႃႈမႄႈသတ်ႉထႃး ႁၵ်ႉသႃၵမ်ႉထႅမ်ဝတ်ႉမၵႃႇႁူဝ်ၶမ်း ယဝ်ႉၵေႃႈလႆႈၵူဝ်းၵွႆႇ ၸဝ်ႈသြႃႇႁဝ်းမႃးၼႆႉ ႁဝ်းၵၢမ်ႇလီၵုသူဝ်ႇလီတႄႉတႄႉ ႁဝ်းမီးလွင်ႈတၢင်းၸိူင်ႉၼႆ ၸင်ႇမႃးထူပ်းၵၼ်ၼေႃႈ။ ၸဝ်ႈတေၶိုၼ်းလၢတ်ႈၵႂၢမ်းမၢၼ်ႈဢိတ်းၼိုင်ႈၼေႃႈ။ မၼေႇယ Oxford ဆရာတော် ဒေါက်တာ ဘဒ္ဒန ဓမ္မသာမိ တရား ချီးမြှင့်တော်မူခဲ့ပါတယ်။ ဦးဇင်းတို့ကလည်း ဒီဆရာတော်ဘုရားရဲ့ တပည့်ပဲ ဖြစ်ပါတယ်။ မနေ့က Oxford ဆရာတော်ရဲ့ တရားကို နာရတာ ဒကာဒကာမတို့ မုဒိတာ ဖြစ်ရဲ့လား၊ ဝမ်းမြောက်ဝမ်းသာ ဖြစ်ရဲ့လား။ ဒီကနေ့ ဆရာတော်ရဲ့ တပည့်ရဲ့ တရားကို နာရတာပေါ့နော်။ ဒီကနေ့ကော ဆရာတော်ရဲ့ တပည့်ရဲ့ တရားကို နာရတာကို မုဒိတာ ဖြစ်ရဲ့လား။ ဖြစ်ပါတယ်နော်။ ဆရာတော်က မုဒိတာ ဖြစ်ဖို့ ပွားဖို့ တရား ချီးမြှင့်တော်မူခဲ့တယ်။ မိမိ ပြုလုပ်ထားတဲ့ ကောင်းမှုအပေါ်၊ မိမိ ကြိုးစားလို့ ရလာတဲ့ အောင်မြင်မှုအပေါ် မုဒိတာ ပွားရမယ်တဲ့။ နဲ့ သူများရဲ့ ကောင်းမှုသာမကဘူး၊ မိမိ ပြုထားတဲ့ ကုသိုလ်ကောင်းမှုကိုလည်း မုဒိတာ ပွားရမယ်။ မုဒိတာ ပွားနိုင်လို့ရှိရင် မိမိမှာ စိတ်ချမ်းသာတာပေါ့နော်။ မုဒိတာ ပွားလို့ရှိရင် ပိုက်ဆံ ကုန်စရာ မလိုပါဘူး။ မုဒိတာ ဆိုတာ မောဒနမေဝဝါ မုဒိတာတဲ့။ ဝမ်းမြောက်ရုံနဲ့ ကုသိုလ်ဖြစ်တယ်တဲ့။ ကရုဏာကျတော့ သူများ ဆင်းရဲတာ တွေ့လို့ရှိရင် သနားစိတ် မရှိဘူးလား။ ဖြစ်တယ်။ သနားစိတ် ဖြစ်လာ ကရုဏာပေါ့။ ကရုဏာ ဖြစ်။ ဒါပေမဲ့ ဒီ ဆင်းရဲဒုက္ခ ရောက်နေတဲ့ လူက ဘာကြောင့် သူ ထမင်း ငတ်နေသလား၊ အဝတ်အစား မရှိလို့လား စသည်အားဖြင့်။ တကယ်လို့ ထမင်း ငတ်နေတဲ့ သူကို သနားလို့ရှိရင် သနားရုံနဲ့ ကုသိုလ် မဖြစ်သေးဘူး။ ထမင်း ငတ်နေတဲ့ သူကို ထမင်း ကျွေးလိုက်ရမှ ကုသိုလ် ဖြစ်တယ်။ ကရုဏာ ဖြစ်တယ်နော်။ အဲ့တော့ ကရုဏာနဲ့ မုဒိတာရဲ့ သဘောတရား ဒီလို ကွာခြားမှု ရှိပါတယ်။ ခုနက ပြောတဲ့ ဒီ ဦးဇင်းတို့ လူ့ဘဝ ရည်မှန်းချက်၊ ဘဝ ရည်မှန်းချက်နဲ့ ဆုံးခန်း ပန်းတိုင်လို့ ဒီကနေ့ ဦးဇင်း တရား နာမည် ပေးထားခဲ့ပါ။ လူတိုင်း လူတိုင်း ဘဝ ရည်မှန်းချက် ရှိကြတယ်။ ငယ်ရွယ်ချိန်မှာ ပညာရေးနဲ့ ပတ်သက်လို့ ပညာရေး တတ်မြောက်အောင် ပြီးမြောက်အောင် ကြိုးစား သင်ယူတယ်။ ပညာ တတ်ပြီးလို့ရှိရင် စီးပွားရေး အောင်မြင်အောင် ကြိုးစားကြတယ်။ ပညာရေး စီးပွားရေး အဆင်ပြေသွားတဲ့ အခါကျတော့ ပရဟိတ အလုပ်၊ သာသနာ့ အကျိုးတော်ဆောင် အလုပ် စတဲ့ ရည်မှန်းချက်တွေ ကိုယ်စီ လုပ်ကြတာပေါ့။ အခု ဆရာတော် ပျံလွန်တော်မူသွားတဲ့ ဆရာတော် ဘုရားကြီးကလည်း ဘဝ ရည်မှန်းချက် ရှိတယ်။ ဘယ်လို ဘဝ ရည်မှန်းချက် ရှိသလဲ။ သာသနာတော်ကြီး အတွက် အခု ဒီ မႃႇၵႃႇႁူဝ်ၶမ်း မဟာ မြတ်မုနိ ဘုရားကြီး ကျောင်းတိုက်မှာ ဓမ္မာရုံလို၊ ဆွမ်းစား ကျောင်းလို စတဲ့ အဆောက်အဦးတွေ ပြည့်ပြည့်စုံစုံ ဆရာတော်ရဲ့ ရည်မှန်းချက်အတိုင်း ဒီလိုဖြစ်ဖြစ်မြောက်မြောက် တည်ဆောက်တော်မူ ဦးဆောင်ပြီးတော့ တည်ဆောက်တော်မူခဲ့တာ ဝမ်းသာစရာ ဝမ်းမြောက်ဖို့ မကောင်းဘူးလား။ ဘာဖြစ်လို့လဲဆိုတော့ ဆရာတော်က ဒီလိုကျောင်းဆောင်တွေ ကြီးကြီးမားမား ပြည့်ပြည့်စုံစုံ ဆောက်လုပ်တော်မူခဲ့တာက ရည်မှန်းချက်ရှိလို့။ ဘာရှိလို့လဲ။ ရည်မှန်းချက်ရှိတယ်။ ဆရာတော် မိန့်တော်မူခဲ့ဖူးတဲ့ ဩဝါဒတွေ ရှိတယ်။ ခဏခဏ မိန့်တာရှိတယ်။ ဒီကျောင်းတိုက်ထဲမှာ သာသနိက အဆောက်အအုံများကို ပြည့်ပြည့်စုံစုံ ခိုင်ခိုင်ခံ့ခံ့ ဆောက်လုပ်ပေးထားခဲ့မယ်။ ငါ့တပည့် လက်ထက်ကျရင် သူတို့ ချမ်းချမ်းသာသာနဲ့ ကျမ်းစာအုပ် ကိုင်ပြီး စာကျရုံပဲလေ။ အင်မတန် ကောင်းတဲ့ ရည်မှန်းချက် ဟုတ်တယ်မလား။ အခု ဆရာတော်ရဲ့ ရည်မှန်းချက် ထားတဲ့အတိုင်း အခု ကျောင်းဆောင်တွေ ကျောင်းတိုက်ထဲမှာ အသီးသီး အဆောက်အအုံတွေ အကုန်လုံး ပြည့်စုံသွားတယ်။ ပြည့်စုံသွားပြီးတော့ ဆရာတော်ရဲ့ ခြေရာကို လိုက်မဲ့ ဒီ ဆရာတော် ဒိုက်အုပ်ဆရာတော် ဦး အာဒိဿ ဝံသာလင်္ကာလ အဆင်သင့်ပဲ ရှိနေတာ ဝမ်းသာစရာ မကောင်းဘူးလား။ တချို့နေရာမှာ ဆိုလို့ရှိရင် ဆရာတော်ကြီး တစ်ပါး ပျံလွန်တော်မူသွားပြီဆိုလို့ရှိရင် တချို့ ဒကာဒယကာမတွေမှာ ပူပင်ရတယ်။ ဘာဖြစ်လို့လဲဆိုတော့ ဆရာတော်နေရာမှာ ကိုယ်စား ကျောင်းထိုင်မယ့် ပုဂ္ဂိုလ် မရှိတော့ဘူး။ ရှာရတယ်။ အခု ဒကာမတို့ ရှာရသလား။ မရှာရဘူးနော်။ ရှာစရာမလိုဘူး၊ အဆင်သင့် ရှိနေနော်။ အာဇာနည်ပုဂ္ဂိုလ် ရှိတဲ့နေရာမှာ တိုးတက် စီးပွားတယ်၊ စီးပွား တိုးတက်ဖို့ လမ်းကြောင်းတွေ ရှိတယ်။ မြတ်စွာဘုရား ဓမ္မပါဠ ပါဠိတော်မှာ အာဇာနည်ပုဂ္ဂိုလ် လေးမျိုး ရှိတယ်တဲ့။ ဘယ်နှမျိုး။ လေးမျိုး။ ဆင်အာဇာနည်၊ မြင်းအာဇာနည်၊ နွားလား ဥဿဘ အာဇာနည်၊ ယောက်ျား အာဇာနည်တဲ့။ ဘယ်နှမျိုး။ လေးမျိုး ရှိပါတယ်နော်။ တနေ့တော့ မြတ်စွာဘုရားက ရှင်အာနန္ဒာကို မိန့်တာ၊ ဟဿဇာနိယော သဒ္ဓန္တကုလေ ဝါ ဥပောတထကုလေ ဝါ ဥပ္ပစ္စတိ။ ဆင်အာဇာနည် ဆိုတာတဲ့ သဒ္ဓန္တ ဆင်မျိုးမှာ သော်လည်းကောင်း၊ ဥပောတထ ဆင်မျိုးမှာ သော်လည်းကောင်း ဖြစ်လေ့ရှိတယ်တဲ့။ တခြား ဆင်အမျိုးမှာ မပေါက်ဖွားဘူး၊ မရှိဘူးလေ။ အဿဇာနိယော သိန္ဓဝကုလေ ဝါ ဝလဟကကုလေ ဝါ ဥပ္ပစ္စတိ။ မြင်းအာဇာနည် ကျတော့ သိန္ဓဝ မြင်းမျိုး၊ သိမ်တော မြင်းမျိုးမှာ သော်လည်းကောင်း၊ ဝလဟက မြင်းမျိုးမှာ သော်လည်းကောင်း ပေါက်ဖွားလေ့ရှိတယ်။ တခြား မြင်းမျိုးမှာ မပေါက်ဖွားဘူးတဲ့၊ ရှားတယ်ပေါ့။ ဥဿဘော ဂေါအာဇာနိယော ဒက္ခိဏပထေ ဥပ္ပစ္စတိ။ နွားလား ဥဿဘ အာဇာနည် ကျတော့ တောင်အရပ်ဒေသမှာ သာ ပေါက်ဖွားလေ့ရှိတယ်တဲ့။ ဒါပေမဲ့ အရှင်အာနန္ဒာက ဆက်လိုက်ပြီးတော့ မြတ်စွာဘုရားကို လျှောက်ထားတယ်။ ဘယ်လို လျှောက်တယ်လဲ။ ပုရိသဇာနိယော ပန ဂဟနုဂေါ ဥပ္ပစ္စတိ။ ယောက်ျား အာဇာနည်ကတော့ ကော မြတ်စွာဘုရား ဘယ်မှာ ပေါက်ဖွားနေတယ်လဲလို့ ဒီလို မေးလျှောက်တဲ့အခါမှာ မြတ်စွာဘုရားက အာနန္ဒာ၊ ပုရိသဇာနိယော နာမ သဗ္ဗဿ နုပ္ပစ္စတိ။ အာနန္ဒာရေတဲ့၊ ယောက်ျား အာဇာနည် ကျတော့ နေရာတိုင်းမှာ မပေါက်ဖွားဘူး၊ မပေါ်ပေါက်ဘူးလို့ ဒီလို မိန့်တော်မူခဲ့။ အခု ဆိုလိုချင်တာက ပျံလွန်တော်မူသွားတဲ့ ဆရာတော်ဘုရားကြီးဟာ ယောက်ျား အာဇာနည်ပဲ။ ဘာ အာဇာနည်လဲ။ ယောက်ျား အာဇာနည်ပဲ။ သာသနာ့ အာဇာနည် ပေါ့နော်။ ဘာဖြစ်လို့လဲဆိုတော့ ဆရာတော်ဘုရား ဒီကျောင်းတိုက်ထဲမှာ နှစ်ပေါင်းများစွာ သီတင်းသုံးတော်မူခဲ့ပြီးတော့ ကျောင်းတိုက် အဆောက်အအုံတွေ ပြည့်ပြည့်စုံစုံ ဆရာတော် ရည်မှန်းထားတဲ့အတိုင်း စာသင်တိုက်ကြီး ဖြစ်အောင် ဆရာတော် ကြိုးစားတော်မူခဲ့တယ်။ အဲ့လို ကျောင်းတိုက်ထဲမှာ သာသနိက အဆောက်အအုံတွေ ပြည့်ပြည့်စုံစုံ ဆောက်လုပ်ပြီးတော့ နောင်လာနောက်သား တပည့်တွေအတွက် ချမ်းချမ်းသာသာ စာပေ ပရိယတ်များ ပို့ချသင်ကြားနိုင်ဖို့ ဆိုပြီးတော့ ဆရာတော်ဘုရားက ဒီလို ရည်မှန်းချက်ထားပြီးတော့ ဆောက်လုပ်တော်မူခဲ့တာ။ ဝမ်းသာစရာ မကောင်းဘူးလား။ အခု ဒကာ ဒကာမတို့ ယခုလို အာဇာနည် ဆရာတော်ဘုရားကို ကိုးကွယ်ရတဲ့ ကုသိုလ်၊ နောက်ပြီးတော့ ဆရာတော်ဘုရား ပျံလွန်တော်မူသွားပြီးတဲ့နောက် တ တေၵႂႃႇလူမ်ႈၺႃး 5၊ 7၊ 1 နှစ်နဲ့ 1 ရက် အသက်ရှင်လို့ရှိရင် အင်မတန်ကောင်းမှာပဲ။ ဒီ 1 နှစ်နဲ့ 1 ရက်အတွင်းမှာ ဘဂဝတော သာသနာ မနတိကရယံ မြတ်စွာဘုရားရဲ့အဆုံးအမ ကမ္မဋ္ဌာန်းတရားတွေကို နှလုံးသွင်းမယ်။ အဲ့နှလုံးသွင်းပြီးတော့ အဟော ဝတမေ ကတံ အတ္တ ဗဟု ဝတမေ ကတံ အတ္တ တဲ့။ တပည့်တော်ဟာ ရဟန်းကိစ္စ များစွာပြုလို့ရတာပေါ့တဲ့။ ဒီလိုလျှောက်တယ်။ နောက်တစ်ပါးက အဟော ဝတဟံ ဒိဝတံ ဇီဝေယံ ဘဂဝတော သာသနံ မနတိကရယံ ဗဟုမေ ဝတ ကတံ အတ္တာတိ။ နောက်တစ်ပါးက အရှင်ဘုရားလား တပည့်တော်ကတော့ ဒီမရဏသတိဘာဝနာကို ဒီလိုပွားများပါတယ်။ ဘုရား တပည့်တော်က 1 ရက်လောက် အသက်ရှင်လို့ရှိရင် အင်မတန်မှကောင်းမှာပဲ။ မြတ်စွာဘုရားရဲ့အဆုံးအမဩဝါဒကမ္မဋ္ဌာန်းတရားတွေကို နှလုံးသွင်းရ တပည့်တော်ရဲ့ရဟန်းကိစ္စ ပြုရပါတယ်ဘုရား။ ဒီလိုလျှောက်တယ်။ ဒုတိယ။ နောက်တစ်ပါးက အဟော ဝတဟံ ဥပဋ္ဌဒိဝတံ ဇီဝေယံ ဘဂဝတော သာသနံ မနတိကရိယံ ဗဟု ဝတမေ ကတံ အတ္တာတိ။ မြတ်စွာဘုရား တပည့်တော်တော့ ဒီလိုတွေးပါတယ်။ တကယ်လို့ တပည့်တော်က နေ့တစ်ဝက်မျှ အသက်ရှင်ရရင် အင်မတန်ကောင်းမှာပဲ။ နောက်တစ်ပါးက အဟော ဝတဟံ သဒ္ဒန္တရံ ဇီဝေယံ ယဒ္ဒန္တရံ ဧကပိဏ္ဍပါတံ ဘုဉ္ဇာမိ ဘဂဝတော သာသနံ မနတိကရိယံ။ ရှင်ဘုရားတဲ့ တပည့်တော် ဆွမ်းစားချိန် ဆွမ်းတစ်နပ်စာလောက် တပည့်တော်အသက်ရှင်လို့ရှိရင် ကောင်းမှာပဲ။ မြတ်စွာဘုရားရဲ့အဆုံးအမဖြစ်တဲ့ ကမ္မဋ္ဌာန်းတရားကို ပွားများရပါတယ်ဘုရား။ ရဟန်းကိစ္စပြုရပါတယ်ဘုရား။ ဒီလိုလျှောက်တယ်။ နောက်တစ်ပါးက အဟော ဝတဟံ သဒ္ဒန္တရံ ဥပဋ္ဌပိဏ္ဍပါတံ ဘုဉ္ဇာမိ ဘဂဝတော သာသနံ မနတိကရိယံ ဗဟု ဝတမေ ကတံ အတ္တာတိ။ တပည့်တော်ကတော့တဲ့ ဆွမ်းတစ်နပ်ရဲ့တစ်ဝက် ဆွမ်းစားမပြီးခင်ပေါ့နော် အသက်ရှင်လို့ရှိရင် ကောင်းမှာပဲ။ မြတ်စွာဘုရားရဲ့ ကမ္မဋ္ဌာန်းတရားတွေကို နှလုံးသွင်းပြီးတော့ ရဟန်းကိစ္စပြုရပါမယ်။ အားထုတ်ရပါ။ နောက်တစ်ပါးက အဟော ဝတဟံ သဒ္ဒန္တရံ ဇီဝေယံ ယဒ္ဒန္တရံ စတ္တာရော ပိဉ္စ အာရောပေ သင်္ခါတိत्वा ဣဇော ဟရာမိ ဘဂဝတော သာသနံ မနတိကရိယံ ဗဟု မေ ကတံ အတ္တာတိ။ တပည့်တော်ကတော့ ဆွမ်းလေးလုပ်ငါးလုပ် စားပြီးတော့ ဝါးမျိုတဲ့အချိန်မှာပဲ အသက်ရှင်လို့ရှိရင် ကောင်းမှာပဲ။ မြတ်စွာဘုရားရဲ့အဆုံးအမဩဝါဒဖြစ်တဲ့ ကမ္မဋ္ဌာန်းတရားကို နှလုံးသွင်းရမယ်။ ရဟန်းကိစ္စများ ပြီးအောင်လုပ်နေ။ နောက်တစ်ပါးက အဟော ဝတဟံ သဒ္ဒန္တရံ ဇီဝေယံ ဧကံ အာရောပံ သင်္ခါတိत्वा ဣဇော ဟရာမိ ဘဂဝတော သာသနံ မနတိကရိယံ ဗဟု ဝတမေ ကတံ အတ္တာတိ။ တပည့်တော်ကတော့ ဆွမ်းတစ်လုပ်စားနေတဲ့အချိန်မှာ ဆွမ်းတစ်လုပ်စားတဲ့အချိန်တွင်း အသက်ရှင်လို့ရှိရင် ကောင်းမှာပဲ။ မြတ်စွာဘုရားရဲ့အဆုံးအမဩဝါဒဖြစ်တဲ့ ကမ္မဋ္ဌာန်းတရားတွေကို နှလုံးသွင်းရမယ်။ အဲ့နှလုံးသွင်းလို့ရှိရင် တပည့်တော် ရဟန်းကိစ္စပြီးမှာပါလို့ ဒီလိုလျှောက်။ နောက်တစ်ပါးက ဘယ်လိုလျှောက်တယ်လဲဆိုရင် အဟော ဝတဟံ သဒ္ဒန္တရံ ဇီဝေယံ ယဒ္ဒန္တရံ အတ္တာတိत्वा ဝါ ပတ္တသာမိ ပတ္တာတိत्वा ဝါ အတ္တသာမိ ဘဂဝတော သာသနံ မနတိကရိယံ ဗဟု ဝတမေ ကတံ အတ္တာတိ။ နောက်ဆုံးတစ်ပါးက တပည့်တော်ကတော့ ထွက်သက်ဝင်သက် ရှုတွေးနေချိန်မှာ တပည့်တော်အသက်ရှင်လို့ရှိရင် ကောင်းမှာပဲ။ မြတ်စွာဘုရားရဲ့အဆုံးအမဖြစ်တဲ့ ကမ္မဋ္ဌာန်းတရားကို နှလုံးသွင်းရမယ်။ ရဟန်းကိစ္စပြီးအောင်အားထုတ်မယ်။ အဲ့လိုလျှောက်တဲ့ခါကျတော့ ရှေးက ခြောက်ပါး လျှောက်ထားတဲ့ဟာကို မြတ်စွာဘုရားက ဣမေ ဘိက္ခု ဗုဇ္ဈန္တိ ပမတ္တာ ဝိဟရန္တိ တဲ့။ ရှေ့က ခြောက်ပါးကတော့ ရဟန်းတို့ တီတို့က မေ့မေ့လျော့လျော့ ပေါ့ပေါ့ဆဆ နေကြတယ်တဲ့။ တန္တံ မရဏသတိံ ဘာဝန္တိ အာသဝာနံ ခယာယ။ အာသဝတရား လေးပါးတို့ ကုန်ဖို့ရန်အတွက် မရဏသတိ ကမ္မဋ္ဌာန်းကို နှုံနှေးစွာ ပွားများကြတယ်။ နောက်ဆုံးနှစ်ပါးကို မြတ်စွာဘုရားက ချီးမွမ်းတော်မူတယ်။ နောက်ဆုံးနှစ်ပါးက တစ်ပါးက စွန်းတစ်လုပ် ဝါးမျိုစားနေတဲ့ချိန်မှာ အသက်ရှင်လို့ရှိရင် ကောင်းမှာပဲတဲ့။ နောက်တစ်ပါးက ထွက်သက်ဝင်သက် ရှူသွင်းနေချိန်မှာ အသက်ရှင်ရင် ကောင်းမှာပဲ။ အဲ့ဒီအချိန်အတွင်းမှာ မြတ်စွာဘုရားရဲ့ ကမ္မဋ္ဌာန်းတရားကို နှလုံးသွင်းပြီးတော့ ရဟန်းကိစ္စ ပြီးအောင်လုပ်မယ်တဲ့။ ဒီနောက်ဆုံးနှစ်ပါးကို မြတ်စွာဘုရားက ချီးမွမ်းတော်မူတယ်။ ဣမေ ဗုဇ္ဈန္တိ ဘိက္ခု အပမတ္တာ ဝိဟရန္တိ။ ဒီရဟန်းနှစ်ပါးကတော့ မမေ့မလျော့ မပေါ့မဆ နေကြတယ်။ သိက္ခံ မရဏသတိံ ဘာဝန္တိ အာသဝာနံ ခယာယ တဲ့။ အာသဝတရား လေးပါး ကုန်ခန်းရန်အတွက် မရဏသတိ ကမ္မဋ္ဌာန်းကို ထက်သန်စွာ ပွားများကြတယ်လို့ မြတ်စွာဘုရား သူတို့ ချီးမွမ်းတယ်။ ဆိုလိုတာက ဦးဇင်းတို့ အသက်လည်း မမြဲဘူး၊ အချိန်မရွေး သေနိုင်တယ်လို့ မြတ်စွာဘုရား ဒါ ဆိုလိုတာ။ ဦးဇင်းတို့ အသက်မြဲလား။ မမြဲဘူးနော်။ တသမာ ဘိက္ခဝေ အပမတ္တာ ဝိဟရိသာမ သိက္ခံ မရဏသတိံ ဘာဝိသာမ အာသဝာနံ ခယာယ။ ရဟန်းတို့ ဒီလို ကျင့်ကြံရမယ်။ မမေ့မလျော့ မပေါ့မဆ မရဏသတိ ကမ္မဋ္ဌာန်းကို ပွားများရမယ်လို့ မြတ်စွာဘုရားက ဒီလို ညွှန်ကြားတာ။ သေခြင်းတရားကို အောက်မေ့ရမယ်၊ စဉ်းစားရမယ်လေ။ ခုန ဦးဇင်းပြောတယ်လေ။ ဘဝရည်မှန်းချက်နဲ့ ဆုံးခန်းပန်းတိုင်၊ ဘဝရည်မှန်းချက်ကိုတော့ ကြိုးစားကြတယ် ဦးဇင်းတို့ ဒကာဒကာမနော်။ ဒါပေမဲ့ ဆုံးခန်းဘဝဖြစ်တဲ့ ဒီမရဏသတိကို မေ့လျော့ပြီးတော့ နေကြတယ် တချို့က။ ဟုတ်တယ်မလား။ အဲ့လို နေကြတယ်လေ။ မၸိူင်ႉၼင်ႇ ႁဝ်းဝႃႈ မိူဝ်ႈၵီႈၼႆႉ ယိူင်းမၢႆ လႄႈ ပၢႆတၢင်းၽဝၼႃႇ။ ယိူင်းမၢႆၽဝၼၼ်ႉၼႆႉ ၵူၼ်းႁဝ်း ၶတ်းၸႂ်ၵျူဝ်းၸႃး ႁႂ်ႈပဵၼ်ၵူႈၵေႃႉၵူႈၵူၼ်း။ ၵူၺ်းၵႃႈ ပၢႆတၢင်းၽဝ ဢၼ်ႁွင်ႉဝႃႈ မရၼ လွင်ႈတၢႆၼၼ်ႉၼႆႉ ၽႂ်သမ်ႉဢမ်ႇၶႂ်ႈဝူၼ်ႉၼႃႇ။ ၸွင်ႇႁဝ်းၶႂ်ႈဝူၼ်ႉၼႃႇ။ ဢမ်ႇၶႂ်ႈဝူၼ်ႉ။ ၽြႃးပဵၼ်ၸဝ်ႈသမ်ႉ ႁႂ်ႈဝူၼ်ႉၼႃႇ။ မိူၼ်ၸိူင်ႉၼင်ႇဝႃႈ မိူဝ်ႈၵီႈ ၼႂ်းဢင်ႇၵုတ်ႉတရၼိၵၢႆႇ ပထမမရၼသတိၼၼ်ႉၼႆႉ ၽြႃးပဵၼ်ၸဝ်ႈ ဝႃႈႁႂ်ႈယၢၼ်ၶဝ် မိူဝ်ႈၽွင်းၽြႃးပဵၼ်ၸဝ်ႈ ယူႇတီႈဝၢၼ်ႈၼႃႇတိၵ ဧကံသမယံ ဘဂဝါ ၼႃႇတိၵေ ဝိဟရတိ ၵိင်ႇသၵဝတထေ။ ၽွင်းၼၼ်ႉ ၽြႃးပဵၼ်ၸဝ်ႈ ထၢမ်ရႁၢၼ်းၶဝ် ရႁၢၼ်းၶဝ်ၸဝ်ႈ ဢွၼ်ၵၼ်ပွႃးမျႃးဢႃးထုၵ်ႈ မရၼသတိလႄႈ ပေႃးပွႃးမျႃးဢႃးထုၵ်ႈ မရၼသတိၼႆ မႁႃႇၽလ မီးဢၵျူဝ်းၽွၼ်းလီၼမ်ဢိူဝ်ႈ၊ မႁႃႇၼိတင်ႇတႃႇ မီးဢႃႇၼိသင်ႇၼမ်ဢိူဝ်ႈ ၼႆဝႃႈ။ ဢမတ ဢမတေႃးၵတႃႇ ပဵၼ်လွင်ႈတၢင်းတႃႇၶဝ်ႈၼိပ်ႉပၢၼ်ႇဢိူဝ်ႈ၊ ဢမတပရိယေႃးသၼႃႇ တေလႆႈႁွတ်ႈထိုင်ၼိပ်ႉပၢၼ်ႇ ပဵၼ်တီႈသုတ်းဢေႃႈၼႆ ၽြႃးပဵၼ်ၸဝ်ႈ လၢတ်ႈၸိူင်ႉၼႆ။ ၽွင်းမိူဝ်ႈလၢတ်ႈၸိူင်ႉၼၼ်ၼၼ်ႉၼႃႇ မီးရႁၢၼ်းပႃးၼိုင်ႈ ၵဝ်ၶႃႈတႄႉ ပွႃးမျႃးဢႃးထုၵ်ႈ မရၼသတိၶႃႈဢေႃႈၼႆ ၽြႃးပဵၼ်ၸဝ်ႈ ၸင်ႇထၢမ်မႃး။ ၸဝ်ႈရႁၢၼ်း သမ်ႉပွႃးမျႃးဢႃးထုၵ်ႈ မရၼသတိ ၸိူင်ႉႁိုဝ်လႃႇၼႆ။ ၶႃႈဝူၼ်ႉၼင်ႇၼႆၶႃႈ၊ သင်ၸိူဝ်ႉဝႃႈ ၶႃႈမီးဢႃႇယုဢသၢၵ်ႈ ၼႂ်းၶၢဝ်းတၢင်းဝၼ်းၵပ်းၶိုၼ်းၵူၺ်းၼႆၵေႃႈ ၶႃႈပေႉၸူမ်းတႄႉယဝ်ႉ လီတႄႉယဝ်ႉ။ ၶႃႈပေႉတေလႆႈဢႃးထုၵ်ႈ ပွႃးမျႃးၵမ်ႇမထၢၼ်း ၽြႃးပဵၼ်ၸဝ်ႈသေ တေလႆႈႁဵတ်းၵၢၼ်ရႁၢၼ်းယဝ်ႉတူဝ်ႈၵႂႃႇၶႃႈဢေႃႈၼႆ ပႃးထီႉၼိုင်ႈ လၢတ်ႈၸိူင်ႉၼႆ။ ပႃးထီႉသွင်သမ်ႉ ၶႃႈပေႉတႄႉ သင်ၸိူဝ်ႉဝႃႈ မီးဢႃႇယုဢသၢၵ်ႈ ၼႂ်းၶိုင်ႈဝၼ်းၼိုင်ႈ ဝၼ်းၼိုင်ႈၵူၺ်းၼႆၵေႃႈ လီၼႃႇၶႃႈယဝ်ႉ။ ၶႃႈပေႉတေလႆႈ ပွႃးမျႃးဢႃးထုၵ်ႈၵမ်ႇမထၢၼ်း ဢၼ်ၽြႃးပဵၼ်ၸဝ်ႈသင်ႇသွၼ်သေလႄႈ တေႁဵတ်းၵၢၼ်ရႁၢၼ်း ႁႂ်ႈမၼ်းယဝ်ႉတူဝ်ႈၵႂႃႇ။ ပႃးထူၼ်ႈသၢမ်သမ်ႉ ၶႃႈပေႉတႄႉဝူၼ်ႉၸိူင်ႉၼႆ သင်ဝႃႈၶႃႈပေႉ မီးဢႃႇယုဢသၢၵ်ႈ ၶိုင်ႈဝၼ်းၼိုင်ႈၵူၺ်းၵေႃႈ လီၼႃႇၶႃႈယဝ်ႉ။ ၶႃႈႁဝ်းတေလႆႈ ၵျၢင်ႉၵမ်ဢႃးထုၵ်ႈၵမ်ႇမထၢၼ်း ဢၼ်ၽြႃးပဵၼ်ၸဝ်ႈသင်ႇသွၼ်သေလႄႈ တေႁဵတ်းၵၢၼ်ရႁၢၼ်း ႁႂ်ႈယဝ်ႉတူဝ်ႈၵႂႃႇ။ ထႅင်ႈပႃးၼိုင်ႈသမ်ႉ ၶႃႈပေႉတႄႉဝူၼ်ႉၼင်ႇၼႆၶႃႈဢေႃႈၼႆ သင်ၸိူဝ်ႉဝႃႈ ၽ ၽွင်းယၢမ်းၵိၼ်ၶဝ်ႈတႃႇလဵဝ်ၼၼ်ႉၼႆႉ ၼႂ်းၶၢဝ်းယၢမ်း သုင်းသွမ်းတႃႇလဵဝ်ၼၼ်ႉ ဢသၢၵ်ႈၶႃႈမီးယူႇ။ ပေႃးဝႃႈၼႆၸိုင် ၶႃႈပေႉ ၵၢမ်ႇလီယဝ်ႉ တေလႆႈဢႃးထုၵ်ႈ ၵမ်ႇမထၢၼ်း ၽြႃးပဵၼ်ၸဝ်ႈ ဢၼ်သင်ႇသွၼ်ၼႆႉသေလႄႈ တေလႆႈဢွၵ်ႇႁဵတ်းၵၢၼ်ရႁၢၼ်းတေႃႇပေႃးယဝ်ႉ။ ထႅင်ႈပႃးၼိုင်ႈသမ်ႉ ၶႃႈပေႉတႄႉ ဝူၼ်ႉၼင်ႇၼႆၶႃႈဢေႃႈ ၼႆဝႃႈ။ သုင်းသွမ်းၶိုင်ႈတႃႇၼၼ်ႉၵူၺ်းၵေႃႈ သင်ဝႃႈ ၶႃႈပေႉမီးဢႃႇယုဢသၢၵ်ႈယူႇ ပေႃးဝႃႈၼႆၸိုင်ၼႆၵေႃႈ ၶႅမ်ႉလႅပ်ႈလီယဝ်ႉ ၶႃႈပေႉတေလႆႈပွႃးမျႃးဢႃးထုၵ်ႈ ၵမ်ႇမထၢၼ်းၽြႃးပဵၼ်ၸဝ်ႈသေ လႆႈႁဵတ်းၵၢၼ်ရႁၢၼ်းယဝ်ႉၵႂႃႇ။ ထႅင်ႈပႃးၼိုင်ႈသမ်ႉ လၢတ်ႈၸိူင်ႉႁိုဝ်ၼႆ ၶႃႈပေႉတႄႉ ဝူၼ်ႉၼင်ႇၼႆၶႃႈဢေႃႈ။ သင်ဝႃႈ ၶႃႈမီးၶၢဝ်းယၢမ်း ၽွင်းယၢမ်းမိူဝ်ႈတိုၵ်ႉသုင်းသွမ်း 4 ဢူမ် 5 ဢူမ်ၼၼ်ႉၵူၺ်း ဢႃႇယုဢသၢၵ်ႈၶႃႈမီးမွၵ်ႈၵႃႈၼၼ်ႉၵေႃႈ ၸူမ်းယဝ်ႉၼႆ တေလႆႈပွႃးမျႃးဢႃးထုၵ်ႈ ၵမ်ႇမထၢၼ်းၽြႃးပဵၼ်ၸဝ်ႈသေ ႁဵတ်းၵၢၼ်ရႁၢၼ်းယဝ်ႉၵႂႃႇၼႆ။ ထႅင်ႈပႃးၼိုင်ႈသမ်ႉ ၶႃႈပေႉတႄႉ ဝူၼ်ႉၼင်ႇၼႆ သင်ဝႃႈ ၶႃႈမီးဢႃႇယုဢသၢၵ်ႈ ၽွင်းမိူဝ်ႈၵိၼ်ၶဝ်ႈဢူမ်လဵဝ်ၵူၺ်းၵေႃႈ ၸူမ်းယဝ်ႉ ၼႂ်းၶၢဝ်းတၢင်းၵိၼ်ၶဝ်ႈဢူမ်လဵဝ်ၼၼ်ႉ ၶႃႈပေႉတေ ပွႃးမျႃးဢႃးထုၵ်ႈ ၵမ်ႇမထၢၼ်း ဢၼ်ၽြႃးပဵၼ်ၸဝ်ႈသင်ႇသွၼ်သေလႄႈ ႁဵတ်းၵၢၼ်ရႁၢၼ်းႁဝ်းယဝ်ႉၵႂႃႇၼႆ။ ထႅင်ႈပႃးၼိုင်ႈ သုတ်းထၢႆႉၼႆ ၶႃႈပေႉတႄႉ ဝူၼ်ႉၼင်ႇၼႆၶႃႈဢေႃႈ။ ၽွင်းယၢမ်းမိူဝ်ႈၶႃႈပေႉ ႁၢႆၸႂ်ၶဝ်ႈ ႁၢႆၸႂ်ဢွၵ်ႇၼၼ်ႉ သင်ၸိူဝ်ႉဝႃႈ မီးဢႃႇယုဢသၢၵ်ႈ ၼႂ်းၶၢဝ်းတၢင်း ႁၢႆၸႂ်ၶဝ်ႈ ႁၢႆၸႂ်ဢွၵ်ႇ ၵႃႈၼႆႉၵူၺ်းၵေႃႈ ၶႃႈပေႉယိၼ်းၸူမ်းယဝ်ႉ ၶႃႈပေႉတေပွႃးမျႃးဢႃးထုၵ်ႈ ၵမ်ႇမထၢၼ်းတြႃး ဢၼ်ၽြႃးပဵၼ်ၸဝ်ႈသင်ႇသွၼ်သေလႄႈ ႁဵတ်းၵၢၼ်ရႁၢၼ်းတေႃႇပေႃးယဝ်ႉၼႆ။ ႁဝ်းလၢတ်ႈၸိူင်ႉၼႆယဝ်ႉၼႆ ဢၼ်ႁူၵ်းပႃးတၢင်းၼႃႈၼၼ်ႉ ၽြႃးပဵၼ်ၸဝ်ႈႁဝ်း ဢမ်ႇယုၵ်ႉယွင်ႈ။ ၸွင်ႇယုၵ်ႉယွင်ႈႁႃႉ ဢမ်ႇယုၵ်ႉယွင်ႈ ဢမ်ႇယုၵ်ႉၶႃႈ ပေႃးဝႃႈမၼ်းႁိုင်ၼႃႇၼေႃႈ။ ၵမ်းလိုၼ်းသုတ်း သွင်ပႃးၼႆႉ ၽြႃးပဵၼ်ၸဝ်ႈယုၵ်ႉယွင်ႈဢေႃႈ။ ယွၼ်ႉပိူဝ်ႈဝႃႈသင်ၼႆ ၵိၼ်ၶဝ်ႈဢူမ်ၼိုင်ႈ ပႆႇတၼ်းယဝ်ႉၵေႃႈ ဢသၢၵ်ႈႁဝ်းၼႆႉ ၸၢင်ႈတၢႆလႆႈ ဢမ်ႇတၢႆလႆႈႁႃႉ။ တၢႆလႆႈဢေႃႈ။ ႁၢႆၸႂ်ၶဝ်ႈၶိုၼ်း ႁၢႆၸႂ်ဢွၵ်ႇ ၼႂ်းၵႄႈၼႆႉၵေႃႈ ဢသၢၵ်ႈႁဝ်း ၸွင်ႇတၢႆလႆႈႁႃႉ ဢမ်ႇတၢႆလႆႈႁႃႉ။ တၢႆလႆႈဢေႃႈ။ ယွၼ်ႉၼၼ် ၽြႃးပဵၼ်ၸဝ်ႈ ၸင်ႇဝႃႈ ရႁၢၼ်းၵမ်းလိုၼ်းသုတ်း သွင်ပႃးၼႆႉ ဢမ်ႇလူင်ဢမ်ႇလိုမ်း လီတႄႉယဝ်ႉ ပွႃးမျႃးဢႃးထုၵ်ႈ မရၼသတိ ၶႅမ်ႉလႅပ်ႈလီတႄႉယဝ်ႉ။ ယွၼ်ႉၼၼ်လႄႈ ရႁၢၼ်းၶဝ်တင်းသဵင်ႈ လူဝ်ႇလႆႈၶုၵ်းၶူၼ်ႉ ဝူၼ်ႉၶႆႈလွင်ႈ မရၼသတိၼႆႉ ယႃႇပေလူင်ပေလိုမ်းၵၼ် ၼႆဝႃႈၼႃႇ။ တႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသမ်ႇသရဝတ်ႉတတုၵ်ႉၶၼၼ်ႉ လူဝ်ႇပွႃးမျႃး မရၼသတိ။ တေလႆႈပွႃးမျႃးဢီႈသင် မရၼသတိ။ ဢၼ်ၼႆႉပဵၼ် မရၼသတိသုတ်ႉတၼႆၼေႃႈ။ ၵမ်းၼႆႉ ထႅင်ႈလွင်ႈၼိုင်ႈၼႆႉ မိူဝ်ႈၽြႃးပဵၼ်ၸဝ်ႈႁဝ်း လုၵ်ႉတီႈမိူင်းသႃႇဝတ်ႉထိ ၸေႇတဝုၼ်ႇယဝ်ႉၼႆႉ ၸွႆႈမႃးတီႈမိူင်းဢႃႇရဝီႇ။ ၸွႆႈမႃးတီႈမိူင်းလႂ်။ ၸွႆႈမႃးတီႈမိူင်းဢႃႇရဝီႇၼၼ်ႉၼႆႉ မၼ်းၸဝ်ႈၸွႆႈမႃး ၵူၼ်းမိူင်းဢႃႇရဝီႇၵေႃႈ ႁူမ်ႁူမ်ၸူမ်းၸူမ်း ပႂ်ႉႁပ်ႉတွၼ်ႈၸဝ်ႈ။ ဢေႃႈ ၽြႃးပဵၼ်ၸဝ်ႈ တေၸွႆႈမႃးတီႈႁဝ်းယဝ်ႉ တေမႃးတီႈမိူင်းဢႃႇရဝီႇ။ မၼ်းၸဝ်ႈၸွႆႈမႃးတီႈ ဢၵ်ႉၵရဝၸေႇတီႇ ဢၼ်ဝႃႈၼၼ်ႉ။ ၵူၼ်းဝၢၼ်ႈၵူၼ်းမိူင်းဢႃႇရဝီႇၵေႃႈ ႁူမ်ႁူမ်ၸူမ်းၸူမ်း ဢွၼ်ၵၼ်ႁဵတ်းတၢင်းလူႇတၢင်းတၢၼ်း မိူဝ်းၵၢပ်ႈၼမ်ႉသွမ်းပၢၼ်းၽြႃးပဵၼ်ၸဝ်ႈ။ မိူဝ်းၵၢပ်ႈၼမ်ႉသွမ်းပၢၼ်းယဝ်ႉၼႆၵေႃႈ ၽြႃးပဵၼ်ၸဝ်ႈ လႆႈသင်ႇသွၼ် ၵူၼ်းဝၢၼ်ႈၵူၼ်းမိူင်းဝႃႈ ဢတုဝံ မေ ၸီဝိတံ တုဝံ မေ မရၼံ ၼႆဝႃႈ။ ဢတုဝံ မေ ၸီဝိတံ ဢႃႇယုဢသၢၵ်ႈႁဝ်းၼၼ်ႉ ဢမ်ႇမၼ်ႈၵိုမ်း ၼႆဝႃႈ။ တုဝံ မေ မရၼံ လွင်ႈတၢႆႁဝ်းၼၼ်ႉ မၼ်ႈၵိုမ်းဢေႃႈ ၼႆ။ ဢဝတံ မယႃ မရိတပမေဝ တူဝ်ႁဝ်းၼႆႉ တေလႆႈတၢႆၼႄႉၼွၼ်း ၼႆဝႃႈ။ မရၼပရိယောသႃၼံ မေ ၸီဝိတံ ဢႃႇယုဢသၢၵ်ႈႁဝ်းၼၼ်ႉ တွင်ႈတၢင်းတၢႆပဵၼ်တီႈသုတ်းဢေႃႈ ၼႆ။ ၸီဝိတမေဝ ဢၼိယတံ ဢသၢၵ်ႈႁဝ်းၼႆႉ ဢမ်ႇမၼ်ႈတဵင်ႈ။ မရၼံ ၼိယတံ လွင်ႈတၢင်းတၢႆၼႆႉ မၼ်ႈတဵင်ႈဢေႃႈ ၼႆ။ ၽြႃးပဵၼ်ၸဝ်ႈ ႁေႃးၼႄလွင်ႈမရၼသတိ ႁႂ်ႈၸူၼ်းၵၼ်ပွႃးမျႃးဢႃးထုၵ်ႈၸိူင်ႉၼႆၼႆႉ။ ပေႃးဝႃႈႁဝ်းပွႃးမျႃးဢႃးထုၵ်ႈလွင်ႈၸိူင်ႉၼႆယဝ်ႉၼႆ မိူၼ်ၸိူင်ႉႁိုဝ်ၼႆ ပေႃးၵူၼ်းႁဝ်းၸမ်တေတၢႆၼၼ်ႉ ဢမ်ႇလႆႈၵူဝ် ဢမ်ႇလႆႈသၼ်ႇ ပေႃးဝႃႈႁဝ်းမီး မရၼသတိၵမ်ႇမထၢၼ်းဝႆႉ ၼႂ်းဢူၵ်းၼႂ်းၸႂ်ယဝ်ႉ။ ဢုပမႃႇမၼ်းမိူၼ်သင်ၼႆ ၵူၼ်းၵေႃႉဢၼ်ဢမ်ႇယၢမ်ႈပွႃးမျႃး ဢႃးထုၵ်ႈမရၼသတိၼၼ်ႉ မိူဝ်ႈၸမ်တၢႆမႃးၼႆ မိူၼ်ႁဝ်းၵႂႃႇႁူပ်ႉသႂ်ႇငူးႁဝ်ႇတူဝ်ၼိုင်ႈ ႁဝ်းဢမ်ႇတၼ်းလႆႈၽၢင်ႉ ဢမ်ႇမီးၶွၼ်ႉ ဢမ်ႇမီးမႆႉၼႂ်းမိုဝ်းႁဝ်းသေ တူၵ်းၸႂ်ၸိူင်ႉၼၼ်။ ပေႃးၵေႃႉဢၼ်လႆႈပွႃးမျႃးဢႃးထုၵ်ႈၵမ်ႇမထၢၼ်းယဝ်ႉၼၼ်ႉၼႆ ပေႃးလွင်ႈတၢင်းတၢႆၼၼ်ႉမႃးၼႆ မၼ်းမိူၼ်ၸိူင်ႉႁဝ်းမီးမႆႉမီးၶွၼ်ႉယူႇၼႂ်းမိုဝ်းသေလႄႈ ၵႅတ်ႇၶႄ ဢဝ်ၶႄငူးၼၼ်ႉပၢႆႈလႄႈယူႇ ၸုၵ်းယူႇၼိမ်ၼိမ်ၵူၺ်း ဢမ်ႇလႆႈၵူဝ် ဢမ်ႇလႆႈသၼ်ႇသင်ၼႆဝႃႈ။ ဢၼ်ၽြႃးပဵၼ်ၸဝ်ႈႁႂ်ႈပွႃးမျႃးမရၼၵမ်ႇမထၢၼ်းၼၼ်ႉ ၼင်ႇႁိုဝ်တၵႃႇႁဝ်းၶဝ်တေတွင်းငၢႆႈၼၼ်ႉ ႁဝ်းၸူၼ်းၵၼ်ဝႃႈၸွမ်းၼေႃႈ။ ဢႃႇယုဢမ်ႇမၼ်ႈၵိုမ်း လွင်ႈတၢႆၵိုမ်း ယႃႇလူင်လိုမ်းၵၼ်တႃႉ။ တိုၼ်းတေလႆႈတၢႆ ႁဝ်းတင်းလၢႆ သုတ်းပၢႆတီႈမရၼ။ ဢႃႇယုဢမ်ႇမၼ်ႈတဵင်ႈ မရၼတဵင်ႈ ၶတ်းၶဵင်ႈၵျၢင်ႉတြႃးဝႆႉတႃႉ။ ဢႃႇယုဢမ်ႇမၼ်ႈၵိုမ်း လွင်ႈတၢႆၵိုမ်း ယႃႇလူင်လိုမ်းၵၼ်တႃႉ။ တိုၼ်းတေလႆႈတၢႆ ႁဝ်းတင်းလၢႆ သုတ်းပၢႆတီႈမရၼ။ ဢႃႇယုဢမ်ႇမၼ်ႈတဵင်ႈ မရၼတဵင်ႈ ၶတ်းၶဵင်ႈၵျၢင်ႉတြႃးဝႆႉတႃႉ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးပၼ်ၵူၼ်းဢႃႇလဝီႇၶဝ်ၼႆႉ ၼႂ်းၵႃႈၵူၼ်းထွမ်ႇတြႃးၼၼ်ႉၼႆႉ ထွမ်ႇယဝ်ႉၼႆႉၵေႃႈ ၸူၼ်းၵၼ်ပွၵ်ႈၵႂႃႇႁေႃၵႂႃႇႁိူၼ်းၼႆႉ ၵႂႃႇႁဵတ်းၵၢၼ်သီးပွႆး ၸီးပွႆးၵေႃႈ လူင်လိုမ်းၵၼ်သဵင်ႈမူတ်းဝႃႈ ၽႂ်ၵေႃႈဢမ်ႇႁဵတ်းၸွမ်းၵေႃႈၼေႃႈ။ ၵူၺ်းၵႃႈ ဢၼ်ႁဵတ်းၸွမ်းၵႂၢမ်းၽြႃးပဵၼ်ၸဝ်ႈ သမ်ႉမီးၼၢင်းယိင်းဢွၼ်ႇၵေႃႉၼိုင်ႈ ဢၼ်ၸိုဝ်ႈဝႃႈ ၼၢင်းပေႇသၵႃႇလီႇၼႃႇ ဢသၢၵ်ႈ 16 ပီ။ မၼ်းၼၢင်းၼႆႉ ထွမ်ႇတြႃး ပဵၼ်ၵူၼ်း ပဵၼ်လုၵ်ႈယိင်းသၢဝ် ၵူၼ်းၵိၼ်ၸၢင်ႈတူဝ်ၽႃႇ။ ဢေႃႈ ၵဝ်ႈၵႂၢမ်းၽြႃးပဵၼ်ၸဝ်ႈၼႆႉ လၢၵ်ႇလၢႆးတႄႉလူင်ၼႆ ထုၵ်ႇလီႁဵတ်းၸွမ်းဢိူဝ်ႈၼႆ။ တင်ႈတႄႇၼၼ်ႉၵေႃႈ မၼ်းၼၢင်းၵေႃႈ ပွၵ်ႈမႃးဢႃးထုၵ်ႇ မရၼသတိၵမ်ႇမထၢၼ်းၼႆႉ ၶၢဝ်းတၢင်းမၼ်းမီး 3 ပီဝႃႈ။ မီးလၢႆပီ 3 ပီဝႃႈ။ ၸိူဝ်းႁဝ်း ပေႃႈမႅၵ်ႇသထႃးလူး ပွၵ်ႈပေႃးမိူဝ်း ၸွင်ႇတေလူင်လိုမ်းၵၼ်ၼႆ။ ဢၼ်သွၼ်ဝႃႈမိူဝ်ႈၵႆႈၼၼ်ႉၼႃႇ ဢႃႇယုဢမ်ႇမၼ်ႈၵိုမ်း လွင်ႈတၢႆၵိုမ်း ယႃႇလူင်လိုမ်းၵၼ်တႃႉ ဢၼ်ဝႃႈၼၼ်ႉၼႃႇ။ ဢၼ်တေလႆႈၸိူင်ႉၼၼ်ၼေႃႈ။ 3 ပီ ႁဵတ်းၼၼ် 3 ပီဢေႃႈၼႆၵေႃႈ ၽြႃးပဵၼ်ၸဝ်ႈ မီးဝၼ်းၼိုင်ႈ ၵၢင်ၼႂ်မႃးၼႆ တူၺ်းႁၼ်ၼႂ်းၶူင်းၵၢင်ၼႆႉ ပဵၼ်သတ်ႉတဝႃႇၵေႃႉလႂ်ၽူႈလႂ် တေလႆႈပူၼ်ႉလွတ်ႈ သင်ႇသႃႇရဝတ်ႉတၼေႃႈၼႆ မၼ်းၸဝ်ႈတူၺ်းၼႆ ၵႂႃႇႁၼ်ၽႂ်ၼႆ ႁၼ်ၼၢင်းပေႇသၵႃႇလီႇၼႆဢေႃႈ။ ဢေႃႈ မၼ်းၼၢင်းၼႆႉ ပွၵ်ႈမႃးဢႃးထုၵ်ႇ မရၼသတိၵမ်ႇမထၢၼ်းမႃး ပဵၼ်ၶၢဝ်းယၢမ်း 3 ပီယဝ်ႉ။ ႁဝ်းထုၵ်ႇလီၸႂ်ႉၵႂႃႇတီႈမိူင်းဢႃႇလဝီႇၼၼ်ႉ ထႅင်ႈပွၵ်ႈၼိုင်ႈႁႂ်ႈလႄႈ မိူဝ်းႁေႃးတြႃးပၼ် ယဝ်ႉၵေႃႈ တေထၢမ်ၶေႃႈၵႂၢမ်းၼၢင်းသီႇၶေႃႈ ၵူၼ်းတင်းၼမ်ၵေႃႈ တေလႆႈႁူႉႁၼ်ထမ်းသဵင်ႈၵႃႈ မၼ်းၼၢင်းၵေႃႈ တေလႆႈႁၼ်တြႃး လႆႈပဵၼ်သေႃးတႃႇပၼ်ႇၵႃႈၼၼ်ႉၼႆ မၼ်းၸဝ်ႈႁၼ်ၸိူင်ႉၼႆ ၶိုၼ်းၸႂ်ႉမႃးတီႈမိူင်းဢႃႇလဝီႇ ထႅင်ႈပွၵ်ႈၼိုင်ႈၼႃႇ။ ပိူဝ်ႈဝႃႈ မၼ်းၼၢင်းယိၼ်းၶၢဝ်ႇဝႃႈ ၽြႃးပဵၼ်ၸဝ်ႈ တေၸႂ်ႉမႃးတီႈမိူင်းဢႃႇလဝီႇ ထႅင်ႈၵမ်းသွင်ယဝ်ႉၼႆ ၼၢင်းပေႇသၵႃႇလီႇၼႆႉ ယိၼ်းယိၼ်းၸူမ်းသိူဝ်း လႆႈႁၼ်ႁုင်ႇႁၢင်ႈၽြႃးပဵၼ်ၸဝ်ႈ မီးသီမီးငဝ်း မိူဝ်ႈ 3 ပီပူၼ်ႉမႃးၼၼ်ႉၼႆ တေၸီႇၺူဝ်ႇၼပ်ႉယမ်ၼႃႇ။ ၵမ်းၼႆႉၵေႃႈ တေလႆႈႁၼ်ထႅင်ႈ တေလႆႈဝႆႈထႅင်ႈ တေလႆႈယိၼ်းထွမ်ႇၼမ်ႉထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈထႅင်ႈၼႆ မၼ်းၼၢင်းၸူမ်း။ ပိူဝ်ႈဝႃႈ မၼ်းၼၢင်းတေမိူဝ်းထွမ်ႇတြႃးၽြႃးပဵၼ်ၸဝ်ႈၼႆ ဝၼ်းၼၼ်ႉ ပေႃႈမၼ်းၼၢင်းသမ်ႉ တေႃးၽႃႈယူႇတီႈ ႁူင်းတေႃးႁုၵ်ႉပုၼ်ႉ သင်ႇမႃးဝႃႈ လုၵ်ႈယိင်းၼႆႉ မိူဝ်ႈလဵဝ်ပေႃႈၼႆႉ တေႃးၽႃႈဝႆႉ ၸမ်တေယဝ်ႉယဝ်ႉ လုၵ်ႈယိင်းဢဝ်မႆႉလၢႆႈ လွတ်ႇမႆႈသေ မႃးပၼ်ပေႃႈၽွင်ႈၼႆ သမ်ႉသင်ႇမႃးၸိူင်ႉၼႆ။ မၼ်းၼၢင်းၵေႃႈ ဝူၼ်ႉၵႂၢင်ႈဝႃႈ တေဢဝ်မႆႉလၢႆႈၼႆႉ မိူဝ်းပၼ်ပေႃႈႁဝ်းဢွၼ်တၢင်းႁႃႉ ဢမ်ႇၼၼ် တေလႆႈမိူဝ်းထွမ်ႇထမ်းၵႂၢမ်းသွၼ်ၽြႃးပဵၼ်ၸဝ်ႈတၢင်းႁႃႉၼႆ ဝူၼ်ႉပွင်ႇၼႃႇ။ ႁဵတ်းမႆႉၼႆႉၵေႃႈ သူင်ႇပၼ်ပေႃႈ ၸင်ႇထွမ်ႇတြႃးၵႂႃႇၼႆ ဝူၼ်ႉၸိူင်ႉၼႆ။ ၽြႃးပဵၼ်ၸဝ်ႈ ဝၼ်းၼၼ်ႉ သုင်းသွမ်းယဝ်ႉၵေႃႈ ပႆႇႁေႃးတြႃး ယွၼ်ႉပိူဝ်ႈဝႃႈ ပႆႇႁၼ်ၼၢင်းပေႇသၵႃႇလီႇၼႆႉ ပႆႇမႃးလႄႈ မၼ်းၸဝ်ႈပႆႇႁေႃးတြႃး။ မိူဝ်ႈလႂ်မၼ်းၼၢင်းမႃးယဝ်ႉ ၽၢႆႇမႃးၼႆႉ ၽြႃးပဵၼ်ၸဝ်ႈ ၸင်ႇယုၵ်ႉၶေႃးမၼ်းၸဝ်ႈ ႁႂ်ႈတူၺ်းၼၢင်းဢႃႈ။ ၼၢင်းၵေႃႈ ႁၼ်ၽြႃးပဵၼ်ၸဝ်ႈ တုမ်ႉတူၺ်းမၼ်းၼႆၵေႃႈ မၼ်းၵေႃႈ ၶဝ်ႈၵႂႃႇၸူးၼႂ်းၵၢင်ပရိသၢတ်ႈႁေ ၼင်ႈထွမ်ႇတြႃးၸွမ်းပိူၼ်ႈ။ ၽြႃးပဵၼ်ၸဝ်ႈၵေႃႈ တေႁေႃးတြႃးၵႂႃႇၼႆ ၽြႃးပဵၼ်ၸဝ်ႈသမ်ႉ ထၢမ်ၸိူင်ႉႁိုဝ်ၼႆ ၵုမႃႇရိၵေႇ ၵုတေႃး ဢႃႇၵေႇသတိ၊ ၼၢင်းယိင်းဢွၼ်ႇ လုၵ်ႉၵႃႈလႂ်မႃးၼႆ ၼ ၸႃႇၼႃႇမိ ၽၼ်ႇတေႇ ဢမ်ႇႁူႉတီႈၶႃႈ တွပ်ႇဝႃႈၸိူင်ႉၼႆၼႃႇ။ သမ်ႉထႅင်ႈထၢမ်ၼိုင်ႈ ၵထ ၵမေႇတတိ၊ ၼၢင်းဢွၼ်ႇ တေၵႂႃႇၵႃႈလႂ် ၼ ၸႃႇၼႃႇမိ ၽၼ်ႇတေႇ ဢမ်ႇႁူႉတီႈၶႃႈ။ ၼ ၸႃႇၼႃႇတိ၊ ၼၢင်းဢွၼ်ႇ ဢမ်ႇႁူႉႁႃႉ ၸႃႇၼႃႇတိ ၽၼ်ႇတေႇ ႁူႉတီႈၶႃႈဢေႃႈ တွပ်ႇၸိူင်ႉၼႆၼႃႇ။ ထႅင်ႈၶေႃႈၼိုင်ႈ ၸႃႇၼႃႇတိ၊ ၼၢင်းဢွၼ်ႇ ႁူႉယူႇႁႃႉ ၼ ၸႃႇၼႃႇမိ ၽၼ်ႇတေႇ ဢမ်ႇႁူႉတီႈၶႃႈ သမ်ႉတွပ်ႇဝႃႈၸိူင်ႉၼႆၼႃႇ။ မၼ်းၼၢင်းတွပ်ႇၸိူင်ႉၼႆ ဢၼ်ၼႆႉ ၵူၼ်းၵေႃႈ ၵႂၢင်ႈဢမ်ႇမူတ်းဢႃႈ။ ႁဵတ်းသင်ၼၢင်းၼႆႉ တွပ်ႇၽြႃးပဵၼ်ၸဝ်ႈၸိူင်ႉၼႆ လုၵ်ႉၵႃႈလႂ်မႃး လုၵ်ႉႁိူၼ်းမႃးၵေႃႈ လၢတ်ႈႁႂ်ႈယဝ်ႉၵႂႃႇ တေမိူဝ်းၵႃႈလႂ် တေမိူဝ်းတီႈႁူင်းတေႃးႁုၵ်ႉ တီႈႁူင်းတေႃးၽႃႈ တီႈပေႃႈႁဝ်းၼႆၵေႃႈ လၢတ်ႈႁႂ်ႈႁဵင်လႄႈ တွပ်ႇၸိူင်ႉၼၼ်ၼႆ ၵူၼ်းၼႆႉ ဝႃႈၸိူင်ႉၼႆမႃး။ ၽြႃးပဵၼ်ၸဝ်ႈၵေႃႈ ၼၢင်းဢွၼ်ႇဢိူၺ်းၼႆ ၶိုၼ်းၵႄႈလိတ်ႈပၼ်ႁႃၼႆလႄႈၼႆ ဝႃႈၸိူင်ႉႁိုဝ်ၼႆ ဢၼ်ၽြႃးပဵၼ်ၸဝ်ႈထၢမ်ဝႃႈ လုၵ်ႉၵႃႇလမႃး ဢမ်ႇႁူႉတီႈၶႃႈ ဢၼ်ဝႃႈၼၼ်ႉၼႆဝႃႈ ဢၼ်ၶႃႈၼၢင်းလုၵ်ႉတီႈႁိူၼ်းမႃးတႄႉ ၽြႃးပဵၼ်ၸဝ်ႈႁူႉထိုင်ယူႇၶႃႈ။ ၵူၺ်းၵႃႈ ဢၼ်ၽြႃးပဵၼ်ၸဝ်ႈၶႂ်ႈထၢမ်ၼၼ်ႉၼႆႉ မိူဝ်ႈၸၢတ်ႈၵွၼ်ႇပၢၼ်ဢွၼ်ၼၼ်ႉ ႁဝ်းလုၵ်ႉၽဝသင်မႃးၼႆ ၶႃႈၼၢင်းဢမ်ႇႁူႉၶႃႈၼႃႇ။ ယွၼ်ႉပိူဝ်ႈၼၼ်ၼႆ တွပ်ႇဝႃႈ ဢမ်ႇႁူႉတီႈၶႃႈၼႆၶႃႈဢေႃႈၼႆ။ ၽြႃးပဵၼ်ၸဝ်ႈၵေႃႈ သႃႇထု သႃႇထု သၢမ်ၵမ်း ပၼ်မၼ်းၼၢင်းၼႃႇ။ မၼ်းၼၢင်းတွပ်ႇထုၵ်ႇယဝ်ႉၼႆ။ ၶေႃႈထီႉသွင်ၼၼ်ႉလူးၼႆ တေၵႂႃႇတၢင်းလႂ်လႃႇ ဢၼ်ဝႃႈဢမ်ႇႁူႉတီႈၶႃႈ ဢၼ်ဝႃႈၼၼ်ႉ ပေႃးဝႃႈလႆႈသဵင်ႈၵၢမ်ႇသုတ်းဝုၼ်ႇၸူဝ်ႈၸၢတ်ႈပၢၼ်ၼႆႉ ၸၢတ်ႈတၢင်းၼႃႈ တေၵႂႃႇၵိူတ်ႇပဵၼ်ဢီႈသင်ၼႆ တေၵႂႃႇၵိူတ်ႇမိူင်းလႂ်ၼႆ ဢမ်ႇႁူႉတီႈၶႃႈ။ ယွၼ်ႉၼၼ်လႄႈဝႃႈ ၼ ၸႃႇၼႃႇမိ ပၼ်ႇတေႇ ဢမ်ႇႁူႉၼႆတီႈၶႃႈ လႆႈတွပ်ႇၸိူင်ႉၼႆၼႆ။ ၽြႃးပဵၼ်ၸဝ်ႈ သႃႇထု သႃႇထု ၵမ်းထီႉသွင်။ လႄႈၶေႃႈထီႉသၢမ် ၼၢင်းဢမ်ႇႁူႉႁႃႉၼႆ ၸႃႇၼႃႇတိ ပၼ်ႇတေႇ ႁူႉတီႈၶႃႈဢေႃႈ ဢၼ်ဝႃႈၼၼ်ႉသမ်ႉၼႆ ၼၢင်းတေတၢႆၼႆႉ ဢမ်ႇႁူႉႁႃႉၼႆဝႃႈ။ မၼ်းၼၢင်းၵေႃႈဝႃႈ တႃႇတေတၢႆၼႆႉ ႁူႉယူႇၶႃႈဢေႃႈၼႆ တွပ်ႇပၼ်ၸိူင်ႉၼႆၼႃႇ။ ၽြႃးပဵၼ်ၸဝ်ႈၵေႃႈ သႃႇထု သႃႇထု ၵမ်းသၢမ်ထႅင်ႈ။ ၵမ်းလိုၼ်းသုတ်း ၽြႃးပဵၼ်ၸဝ်ႈထၢမ်ဝႃႈ ၸႃႇၼႃႇတိ ႁူႉယူႇႁႃႉ။ မၼ်းၼၢင်းတွပ်ႇဝႃႈ ၼ ၸႃႇၼႃႇမိ ပၼ်ႇတေႇ ဢမ်ႇႁူႉတီႈၶႃႈ။ ဢၼ်ၼႆႉသမ်ႉ တီႈပွင်ႇမၼ်းဝႃႈၸိူင်ႉႁိုဝ်လႃႇၼႆ ဢၼ်တေတၢႆၼၼ်ႉ ၶႃႈၼၢင်းႁူႉယူႇၶႃႈဢေႃႈ။ ၵူၺ်းၵႃႈ တေတၢႆၶိင်ႇၶၢဝ်းယၢမ်းလႂ်ၼႆ ၶႃႈၼၢင်းဢမ်ႇႁူႉၶႃႈၼႆဝႃႈ။ ၵူၼ်းႁဝ်းတေတၢႆၶိင်ႇၶၢဝ်းယၢမ်းလႂ် ၸွင်ႇတေႁူႉ ဢမ်ႇႁူႉ။ ဢမ်ႇႁူႉလႆႈၼေႃႈ၊ ဢမ်ႇႁူႉလႆႈ။ ယွၼ်ႉၼၼ်လႄႈ ၶႃႈၼၢင်းတွပ်ႇဝႃႈ ဢမ်ႇႁူႉတီႈၶႃႈၼႆၶႃႈဢေႃႈ။ ၽြႃးပဵၼ်ၸဝ်ႈၵေႃႈ သႃႇထု သႃႇထု ၼၢင်းတွပ်ႇမၢၼ်ႇယဝ်ႉၼႆ လၢတ်ႈပၼ်ၸိူင်ႉၼၼ်သေ ၽြႃးပဵၼ်ၸဝ်ႈၶိုၼ်းသိုပ်ႇႁေႃးဝႃႈ ဢၼ်ႇထ ပုတ်ႉထေႃး ဢယံ လေႃးၵေႃး တၼုၵိတ်ႉထ ဝိပတ်ႉတတိ သၵုၼေႃး ၸႃႇလမုတ်ႉတေႃး ဝႃႈ ဢပေႃးတၵႃႇယ ၵိတ်ႉသတိ ၼႆဝႃႈ။ ဢယံ လေႃးၵေႃး ၵူၼ်းၼႂ်းလူၵ်ႈ ၵူၼ်းတင်းၼမ်ၼႆႉၼႆႉ ဢၼ်ႇထ ပုတ်ႉထေႃး ယွၼ်ႉပိူဝ်ႈဢမ်ႇမီးမၢၵ်ႇတႃပိင်ႇၺႃႇလႄႈ မိူၼ်တင်းၵူၼ်းတႃမွတ်ႇယဝ်ႉၼႆ။ ဢိတ်ႉထ ၼႂ်းၵႃႈၵူၼ်းတင်းလူင်တင်းၼမ်ၼၼ်ႉ တၼုၵေႃး ၵူၼ်းၵမ်ႈၵေႇၵူၺ်း ဝိပတ်ႉသတိ ႁၼ်ထိုင်တူဝ်ၶၼ်ႇထႃႇၼႆႉ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတၼႆ။ ဢုပမႃႇမၼ်းမိူၼ်သင်ၼႆ သၵုၼေႇသု မိူၼ်ၼူၵ်ႉဢၼ်တင်းလူင်တင်းၼမ် ဢၼ်မိူဝ်းထုၵ်ႇမႅၼ်ႈၼႂ်းႁေမုၵ်ႉသူဝ်းၼၼ်ႉ သၵုၼေႃး ၼူၵ်ႉၵမ်ႈၵေႇၵူၺ်း ၸႃႇလမုတ်ႉတေႃး ဝႃႈ ဢၼ်ဢွၵ်ႇမူၼ်ႉပူၼ်ႉလွတ်ႈလႆႈႁေမုၵ်ႉသူဝ်းၼၼ်ႉၼႆဝႃႈ။ ဢပေႃး မိူၼ်ၼင်ႇၵဝ်ႇ ၵူၼ်းၵမ်ႈၵေႇၵူၺ်း သၵႃႇယ ၵၸ်ႉၸတိ ဢွၵ်ႇမူၼ်ႉပူၼ်ႉလွတ်ႈ သင်ႇသႃႇရတုၵ်ႉၶသေ ထိုင်သုၵတိၼိပ်ႉပၢၼ်ႇလႆႈၼႆဝႃႈ။ ၵူၼ်းၼႂ်းလူၵ်ႈႁဝ်းၼႆႉ မၼ်းၼမ်ၼႃႇ။ ၵူၺ်းၵႃႈ ၵွပ်ႈပိူဝ်ႈဝႃႈ ႁဝ်းဢမ်ႇလႆႈၵျၢင်ႉတြႃးလႄႈ ဢမ်ႇမီး မၢၵ်ႇတႃပိင်ႇၺႃႇလႄႈ မၼ်းမိူၼ်ၸိူင်ႉၼင်ႇၵူၼ်းတႃမွတ်ႇယဝ်ႉၼႆဝႃႈ။ ဢုပမႃႇမၼ်းၼႆႉ မုၵ်ႉသူဝ်းဢဝ်ႁေၵႂႃႇၵၢင်ဝႆႉၼူၵ်ႉ၊ ၼူၵ်ႉတင်းလူင်တင်းၼမ် ၶဝ်ႈမႃးၼႂ်းႁေၼၼ်ႉၼႆလႄႈ ၼူၵ်ႉၵမ်ႈၵေႇၵူၺ်း ဢၼ်လွတ်ႈၶိုၼ်းလႆႈၼၼ်ႉၼႃႇ၊ လိူဝ်သေၼၼ်ႉ ဢမ်ႇလွတ်ႈၼႂ်းႁေလႆႈ။ ၵူၼ်းႁဝ်းၵေႃႈ တေႃႈၼင်ႇၼၼ်ၼင်ႇၵဝ်ႇၼႆ ဢၼ်ယူႇၼႂ်းသင်ႇသႃႇရတုၵ်ႉၶ လေႃးၵၼႆႉ ဢၼ်ဢွၵ်ႇမူၼ်ႉပူၼ်ႉလွတ်ႈ သင်ႇသႃႇရတုၵ်ႉၶ ထိုင်သုၵတိၼိပ်ႉပၢၼ်ႇၼၼ်ႉ ၵမ်ႈၵေႇၵူၺ်းၼႆဝႃႈ။ ယွၼ်ႉၼၼ် ဢၼ်ၼႂ်းၵမ်ႈၵေႇၼၼ်ႉ ၼင်ႇႁိုဝ်တေပႃးတၵႃႇႁဝ်းၶဝ် ပေႃႈမႄႈသတ်ႉထႃးၶဝ်ၼႆႉ ႁဝ်းလူဝ်ႇၶတ်းၸႂ်၊ လူဝ်ႇၶတ်းၸႂ်ႁႃႉ ဢမ်ႇလူဝ်ႇၶတ်းၸႂ်ႁႃႉ။ လူဝ်ႇၶတ်းၸႂ်ၶႃႈၼေႃႈ။ ဢၼ်ႁဝ်းဢမ်ႇႁူႉလႆႈဢွၼ်တၢင်းၼၼ်ႉ ၵူၼ်းႁဝ်းပုထုဇိၼ်ႇၼႆႉ မီးႁႃႈမဵဝ်းဢႃႉ၊ မီးလၢႆမဵဝ်း၊ ႁႃႈမဵဝ်း။ ႁႃႈမဵဝ်းပဵၼ်ဢီႈသင်ၵူၺ်းၵူၺ်းၼႆ ဢႃႇယုႁဝ်းၼႆႉ တေယၢဝ်းၵႃႈႁိုဝ်ၼႆ ႁဝ်းဢမ်ႇႁူႉလႆႈ၊ ၸွင်ႇတေႁူႉလႆႈ။ ယဝ်ႉၵေႃႈ ၶၢဝ်းယၢမ်းလႂ် ႁဝ်းတေသဵင်ႈၵၢမ်ႇသုတ်းမုၼ် ၸွင်ႇႁဝ်းတေႁူႉလႆႈ။ ၵွပ်ႈယေႃးၵႃႇဢီႈသင် ႁဝ်းတေသဵင်ႈၵၢမ်ႇသုတ်းမုၼ် ႁဝ်းၸွင်ႇတေႁူႉလႆႈ။ ဢမ်ႇႁူႉလႆႈ။ ဝႃႈသေ ႁဝ်းသဵင်ႈၵၢမ်ႇသုတ်းမုၼ်ယဝ်ႉ တူဝ်ႁဝ်းတေၽင်တီႈလႂ် ၸွင်ႇႁဝ်းႁူႉလႆႈ။ ဝၢႆးသေႁဝ်းသဵင်ႈၵၢမ်ႇသုတ်းမုၼ်ယဝ်ႉ တူဝ်ႁဝ်းၼႆႉ တေၵႂႃႇၵိူတ်ႇတီႈလႂ် ၸွင်ႇႁူႉလႆႈ။ ဢမ်ႇႁူႉလႆႈဝႃႈၼႃႇ။ ဢမ်ႇႁူႉလႆႈ မီးလၢႆမဵဝ်း ႁႃႈမဵဝ်း။ ယွၼ်ႉၼၼ် ဢွၼ်ၵၼ်ဝႃႈၸွမ်း ဢႃႇယုမၼ်းၽႂ် ယၢဝ်းတၢၼ်ႇလႂ် ၽႂ်ၵေႃႈဢမ်ႇႁူႉလႆႈ။ ၶိင်ႇၶၢဝ်းယၢမ်းလႂ် လႆႈထွတ်ႇၸႂ် ၽႂ်ၵေႃႈဢမ်ႇႁူႉလႆႈ။ ၵွပ်ႈယေႃးၵႃႇလႂ် လႆႈထွတ်ႇၸႂ် ၽႂ်ၵေႃႈဢမ်ႇႁူႉလႆႈ။ ဝၢႆးသေထွတ်ႇၸႂ် ၽင်တီႈလႂ် ၽႂ်ၵေႃႈဢမ်ႇႁူႉလႆႈ။ ဝၢႆးသေထွတ်ႇၸႂ် ထိုင်တီႈလႂ် ၽႂ်ၵေႃႈဢမ်ႇႁူႉလႆႈ။ ဢၼ်ႁဝ်းဢမ်ႇႁူႉလႆႈ မီးလၢႆမဵဝ်း ႁႃႈမဵဝ်းဝႃႈ။ ၼၢင်းပိသၵႃႇရီႇၼႆႉ လႆႈငိၼ်းထွမ်ႇဢဝ်ထမ်းၽြႃးပဵၼ်ၸဝ်ႈၵေႃႈ ပဵၼ်သေႃးတႃႇပၼ်ႇၵႂႃႇၵႃႈၼၼ်ႉၼေႃႈ။ ပဵၼ်သေႃးတႃႇပၼ်ႇယဝ်ႉၵေႃႈ ဝၢႆးလိုၼ်းသုတ်းမႃး မိူဝ်ႈဢဝ်မႆလၢႆးၵႂႃႇသူင်ႇပၼ်ပေႃႈၼၢင်း တီႈႁူင်းတေႃးႁုၵ်ႇၼၼ်ႉ ယွၼ်ႉပိူဝ်ႈဝႃႈ ပေႃႈၼၢင်းၵေႃႈ တိုၵ်ႉၼင်ႈငဝ်ႇလပ်းဝႆႉယူႇလႄႈ မၼ်းၼၢင်းၵိုင်ႉၵၢင်ႉၵႂႃႇ ဢမ်ႇဝႆႉသတိ ၵႂႃႇသေ ၵူၺ်မႆလၢႆးၼၼ်ႉတူၵ်းသေ မီးသဵင်ဢွၵ်ႇမႃး ပေႃႈၵေႃႈတူၵ်းၸႂ်သေ ဢဝ်ၽိုမ်းတေႃးႁုၵ်ႇၼၼ်ႉ ပုင်ႈၵႂႃႇ ပၵ်းသႂ်ႇၼႃႈဢူၵ်းမၼ်းၼၢင်းၵေႃႈ လႆႈသဵင်ႈၵၢမ်ႇသုတ်းမုၼ်ၵႃႈၼၼ်ႉၵႂႃႇ လႆႈမိူဝ်းၵိူတ်ႇယူႇတီႈမိူင်းတုသိတႃႇၼပီႇပုၼ်ႉၼႆၼေႃႈ။ ဢၼ်ၼႆႉ ဝၢႆးမၼ်းမႃး ပေႃႈမၼ်းၼၢင်းၵေႃႈ ပဵၼ်သေႃးၵပရိတေႇဝသေ မႃးႁေႃတီႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၵေႃႈ လႆႈႁေႃးတြႃးပၼ် ဢၼမတၵသုတ်ႈၼၼ်ႉ တၵႃႇဢိူၺ်း ယႃႇပေၸႂ်လဵၵ်ႉ ယႃႇပဵၼ်သေႃးၵပရိတေႇဝ ယွၼ်ႉပိူဝ်ႈလုၵ်ႈယိင်းတၢႆသေလႄႈ လႆႈႁႆႈမႃး ၼမ်ႉတႃဢၼ်ယွတ်ႇတူၵ်း ယွၼ်ႉလုၵ်ႈယိင်းလႆႈသဵင်ႈၵၢမ်ႇသုတ်းမုၼ်ၼၼ်ႉၼႆ ၼမ်သေၼမ်ႉသမုတ်ႉတရႃႇၵွၼ်ႇၼႆ။ ဝၢႆးလိုၼ်းသုတ်းမႃး ပေႃႈမၼ်းၼၢင်းၵေႃႈ လႆႈၶၢမ်ႇပဵၼ်ရႁၢၼ်း တၢမ်တီႈသႃႇသၼႃႇၶမ်းၽြႃးပဵၼ်ၸဝ်ႈယဝ်ႉၵေႃႈ ၵျၢင်ႉၵမ်တြႃးသေ ပဵၼ်ရႁၢၼ်းတႃႇၵႂႃႇၼႆ ပဵၼ်ၼင်ႇၼၢင်းပိသၵႃႇရီႇၼေႃႈ။ ဢၼ်ၼႆႉ ၸဝ်ႈတေၶိုၼ်းလၢတ်ႈလႆႈပရမၢၼ်ႇဢိတ်းၼိုင်ႈၼေႃႈ။ မရဏသတိကမ္မဋ္ဌာန်းကို ခုနမြတ်စွာဘုရား ဟောတော်မူတဲ့အတိုင်း ပွားများရမယ်၊ မပေါ့မဆ၊ မမေ့မလျော့ ပွားများရမယ်လို့။ ပြီးတဲ့နောက် တစ်ချိန်လုံးက မြတ်စွာဘုရားက အာလဝီပြည်ကို ကြွလာတယ်။ ဘယ်ကို ကြွလာလဲ။ အာလဝီပြည် အဂ္ဂရဝစေတီမှာ ကြွလာတယ်။ မြတ်စွာဘုရား ဇေတဝန်ကျောင်း တာဝတိပြည်ကနေ အာလဝီကြွလာတော့ အာလဝီပြည်သူပြည်သားတွေက ဝမ်းသာကြတယ်။ မြတ်စွာဘုရား တို့ပြည်ကို ကြွလာတယ်လို့ ကုသိုလ်ကောင်းမှု ပြုရတော့မယ်၊ မြတ်စွာဘုရား အမှုပြုတဲ့ ရဟန်းသံဃာတွေကို ဆွမ်းကပ်ရတော့မယ်ဆိုပြီးတော့ ဝမ်းမြောက်ဝမ်းသာ ဖြစ်ကြတယ်။ မြတ်စွာဘုရား ရောက်တဲ့ခါကျတော့ ဆွမ်းကပ်ကြတယ်၊ တရားနာတယ်။ မြတ်စွာဘုရားက ဘယ်လို တရားဟောတယ်ဆိုတော့ အခုနပြောတဲ့ မရဏသတိကမ္မဋ္ဌာန်းကိုပဲ ဟောတယ်။ အဒုဝံ မေဝ ဇီဝိတံ အသက်က မမြဲဘူးတဲ့။ ဒုဝံ မေ မရဏံ သေခြင်းတရားက မြဲတယ်။ အဝဿံ မယံ မရိတဗ္ဗမေဝ ငါသည် မချွတ်ဧကန် သေရမယ်။ မရဏပရိယောသနံ မေ ဇီဝိတံ ငါ့ရဲ့အသက်သည် သေခြင်းလျှင် အဆုံးရှိတယ်။ ဇီဝိတမေဝ အနိယတံ ငါ့ရဲ့အသက်ဟာ မမြဲဘူး။ မရဏံ နိယတံ သေခြင်းတရားက မြဲတယ်လို့ ဒီလို မရဏသတိကမ္မဋ္ဌာန်းကို ပွားများကြပါလို့ မြတ်စွာဘုရား အနုမောဒနာတရား ဟောကြားတာပေါ့နော်။ ကမ္မဋ္ဌာန်းတရား မရဏသတိကမ္မဋ္ဌာန်းတရား ပွားများအားထုတ်ထားတဲ့ ပုဂ္ဂိုလ်ဟာ သေခါနီးမှာ မကြောက်မလန့်ဘူးတဲ့။ ဥပမာအားဖြင့် ရုတ်တရက် အဆိပ်ပြင်းတဲ့ မြွေတစ်ကောင်ကို တွေ့တဲ့အခါမှာ ကမ္မဋ္ဌာန်းတရား ပွားများအားထုတ်ထားတဲ့အတွက်ကြောင့် မတုန်မလှုပ်ဘူးတဲ့။ တုတ်လန်ကိုင်ထားသလိုပဲ မြွေကို ပယ်ရှားပြီးတော့ တည်တည်ကြည်ကြည် ရပ်ထားတဲ့ ယောက်ျားတကဲ့သို့ အဲ့လိုဖြစ်မယ်။ တကယ်လို့ ကမ္မဋ္ဌာန်းတရား မရဏသတိကမ္မဋ္ဌာန်း မပွားများတဲ့ ပုဂ္ဂိုလ်ကျတော့ သေခြင်းတရားနဲ့ ရင်ဆိုင်တဲ့အခါမှာ မြွေဟောက်ကြီးကို တက်ရရင်ဆိုင်တဲ့အခါမှာ လက်ထဲမှာ တုတ်လန်တန် မရှိတဲ့အတွက်ကြောင့် ကြောက်ကြောက်လန့်လန့် ဖြစ်ရတယ်တဲ့။ ကြောက်ကြောက်လန့်လန့်နဲ့ သေရတယ်လို့ မြတ်စွာဘုရား ဒီလိုဟောကြားတော့ ကျန်တဲ့ ပြည်သူပြည်သား အာလဝီပြည်သူပြည်သားတွေက အိမ်ပြန်ပြီးတော့ မေ့လျော့နေကြတယ်။ အဲ့ဒီထဲမှာ မမေ့မလျော့တဲ့ အမျိုးသမီးငယ်တစ်ဦးက ဟာ မြတ်စွာဘုရားရဲ့ တရားတော်က အင်မတန်မှ တန်ဖိုးရှိတယ်၊ အံ့ဩဖွယ်ကောင်းတယ်ဆိုပြီးတော့ မရဏသတိကမ္မဋ္ဌာန်းကို ပွားများခဲ့တာ 3 နှစ်ကြာတယ်တဲ့။ ဘယ်နှစ်နှစ်ကြာ။ 3 နှစ်ကြာသွားတယ်တဲ့။ 3 နှစ်ကြာတဲ့ခါကျတော့ မြတ်စွာဘုရားက မိုးသောက်ရန်တစ်နေ့မှာ ဉာဏ်တော်ထဲမှာ ဒီအမျိုးသမီးလေးက ပေါ်လာတယ်။ ဒီအမျိုးသမီးလေးက 3 နှစ်ကြာအောင် မရဏသတိကမ္မဋ္ဌာန်း ပွားများပြီးပြီ။ ဒီကနေ့ ငါဘုရား အဲ့ဒီ အာလဝီပြည်ကို ကြွပြီးတော့ တရားဟောမယ်။ ဒီသတို့သမီးလေးက တရားနာရပြီးတော့ သောတာပန်တည်လိမ့်မယ်။ ဒီသတို့သမီးလေးကို မေးခွန်းလေးခု မေးပြီးတော့ ကျန်တဲ့ တရားနာပရိသတ်အတွက်လည်း အကျိုးကျေးဇူးများမယ်ဆိုပြီးတော့ မြတ်စွာဘုရားက ဒီအာလဝီကို ဒုတိယအကြိမ် ပြန်ကြွလာ။ ပြန်ကြွလာတော့မယ်ဆိုတော့ ပေသၵႃႇရီႇ အမျိုးသမီးက ဝမ်းသာတယ်။ မြတ်စွာဘုရား ကြွလာတော့မယ်ဆိုပြီးတော့ အရင်တုန်းက နာကြားခဲ့သလို မြတ်စွာဘုရားရဲ့ တရားတော်ကို နာကြားရတော့မယ်။ မြတ်စွာဘုရားရဲ့ သပ္ပာယ်တဲ့ ကိုယ်တော်တွေကို ကိုယ်ရောင်ကိုယ်ဝါတွေကို ဖူးမြော်ရတော့မယ်ဆိုပြီးတော့ ဝမ်းမြောက်ဝမ်းသာ ဖြစ်နေ။ အဲ့ဒီအချိန်မှာ သူ့ရဲ့ ခမည်းတော်ဖြစ်တဲ့လူက ရက်ကန်းစင်မှာ ရက်ကန်းလုပ်နေတယ်။ ချည်မျှင်က မလောက်တဲ့ခါကျတော့ ချည်မျှင်ယူပြီးတော့ လာပေးပါလို့ သူ့သမီးကို သတင်းပို့ ယူခိုင်းတယ်။ ပေသၵႃႇရီႇသမီးလေးက ငါ မြတ်စွာဘုရားရဲ့ တရားတော်ကိုလည်း နာချင်တယ်။ အဖေဖြစ်သူက ချည်ကို ပို့ခိုင်းတယ်။ အဲ့ဒီတော့ မြတ်စွာဘုရားကို တရားနာပြီးမှ သွားမလား၊ ဒါမှမဟုတ် အဖေဆီ ချည်မျှင်တွေ ပို့ပြီးမှ တရားနာရမလားလို့ စဉ်းစားတဲ့ချိန်မှာ နောက်ဆုံး မြတ်စွာဘုရား တရားဟောတဲ့နားမှာ ဖြတ်သွားတဲ့ခါကျတော့ မြတ်စွာဘုရားက လည်ကိုဆန့်တန်းပြီးတော့ အဲ့ဒီအမျိုးသမီးလေးကို စောင့်နေ။ အဲ့ဒီအမျိုးသမီးလေးကလည်း ပရိသတ် အဲ့အနားမှာ သင့်တော်သလိုနေပြီးတော့ မြတ်စွာဘုရားကို ရှိခိုးတယ်၊ ဦးတောင်းချပြီးတော့ မြတ်စွာဘုရားက မေးတယ်၊ ချစ်သမီး၊ သင်ဘယ်ကလာသလဲလို့ မေးတဲ့အခါမှာ န ဇာနာမိ ဘန္တေ၊ မသိပါ မြတ်စွာဘုရားလို့ ဒီလိုဖြေတယ်။ မြတ်စွာဘုရားက ကထ ဂမိဿတိ၊ ချစ်သမီး ဘယ်သွားမလဲလို့ မေးတဲ့အခါမှာ န ဇာနာမိ ဘန္တေ၊ မသိပါ အရှင်ဘုရားလို့ပဲ ဖြေတယ်။ မြတ်စွာဘုရားက ချစ်သမီး မသိဘူးလားလို့ မေးတဲ့အခါမှာ သိပါတယ် အရှင်ဘုရားလို့ ပြန်ဖြေတယ်။ ချစ်သမီး သိသလားလို့ မေးတဲ့အခါကျတော့ ပေသၵႃႇရီႇ သတို့သမီးလေးက မသိပါ အရှင်ဘုရားလို့ ပြန်ဖြေတယ်။ အဲ့တော့ အဲ့လိုဖြေတဲ့အခါကျတော့ ပရိသတ်က ရုတ်ရုတ်ရက်ရက် ဖြစ်လာတယ်။ ဘယ်လိုပါလဲ၊ ဒီလို သတို့သမီးလေးက မြတ်စွာဘုရား မေးတာကို ကောင်းကောင်း မဖြေဘူး။ ချစ်သမီး ဘယ်ကလာလဲ၊ အိမ်ကလာလို့ ဖြေပါလား။ ချစ်သမီး ဘယ်သွားမလဲ၊ ရက်ကန်းစင်ကို သွားမယ်လို့ ဖြေပါလားလို့ ဒီလို ရုတ်ရုတ်ရက်ရက် ဖြစ်။ အဲ့ဒီဟာကို မြတ်စွာဘုရားက သတို့သမီးလေးကိုပဲ ဖြေခိုင်းတယ်။ ပရိသတ်ကို ရှင်းပြခိုင်းတယ်။ ဘယ်လို ရှင်းပြခိုင်းတယ်လဲ။ မြတ်စွာဘုရားက သတို့သမီးကို မေးတဲ့အခါမှာ ချစ်သမီး ဘယ်ကလာသလဲ၊ မသိပါဘုရား ဆိုတဲ့ဟာကို မြတ်စွာဘုရား မေးတော်မူလိုရင်းက တပည့်တော်မှာ အိမ်ကလာကြောင်း မြတ်စွာဘုရား သိတော်မူပါတယ်တဲ့။ မြတ်စွာဘုရား ဒါကို မေးတာမဟုတ်ဘဲနဲ့ အရင်ဘဝက ဘယ်ဘဝက လာသလဲလို့ မေးတော်မူလိုရင်း ဖြစ်တယ်။ အဲ့ဒါကို ဘုရားတပည့်တော်မက မသိတဲ့အတွက်ကြောင့် မသိပါဘုရားလို့ ဖြေလိုက်ပါတယ်တဲ့။ အဲ့မြတ်စွာဘုရားက သာဓု သာဓု ပထမအကြိမ် ခေါ်လိုက်တယ်။ ဒုတိယမေးခွန်း၊ ချစ်သမီး ဘယ်ကိုသွားမှာလဲဆိုတဲ့ မေးခွန်းကို မသိပါဗျာလို့ ဖြေ။ အဲ့ဒါကို ဘယ်လိုရှင်းတယ်လဲဆိုရင် မြတ်စွာဘုရားက ဘယ်သွားမှာလဲဆိုတာက ဒီဘဝသေပြီးလို့ရှိရင် နောင်ဘဝ ဘယ်ဘဝရောက်မလဲလို့ မေးလိုရင်း ဖြစ်ပါတယ်တဲ့။ ဒါကို တပည့်တော်က မသိတဲ့အတွက်ကြောင့် န ဇာနာမိ ဘန္တေ၊ မသိပါဗျာလို့ လျှောက်လိုက်တယ်။ မြတ်စွာဘုရား သာဓုခေါ်ပါတယ်။ နောက် တတိယမေးခွန်း၊ ချစ်သမီး မသိဘူးလား။ သမီးလေး သိပါတယ်လို့ လျှောက်တယ်။ အဲ့ဒါကို သင်သေရမှာကို မသိဘူးလားလို့ မေးလိုရင်း ဖြစ်တယ်တဲ့။ သေရမှာကိုတော့ သိပါတယ်လို့ ဆိုတဲ့အတွက်ကြောင့် ဇာနာမိ ဘန္တေ၊ သိပါတယ်ဗျာလို့ လျှောက်တယ်။ မြတ်စွာဘုရားလည်း တတိယအကြိမ် သာဓုခေါ်ပါတယ်။ နောက်ဆုံး မြတ်စွာဘုရားက ချစ်သမီး၊ သင်သိသလားလို့ မေးတဲ့အခါမှာ သတို့သမီးငယ်က န ဇာနာမိ ဘန္တေ၊ မသိပါဗျာလို့ ပြန်ဖြေ။ အဲ့ဒါကို သေရမှာကို သိပါ သိပါတယ်။ ဒါပေမဲ့ ဘယ်ချိန်ဘယ်ခါ သေရမှာ မသိပါဗျာတဲ့။ ဘယ်ချိန်ဘယ်ခါမှာ သေရမှာ သိရလား ပရိသတ်ရေ။ မသိကြဘူးနော်။ အဲ့ကြောင့်မို့ ဒီလိုဖြေလိုက်တယ်။ မြတ်စွာဘုရားက လေးကြိမ်မြောက် သာဓုခေါ်ပြီးတော့ ပရိသတ်ကို ပြောတယ်။ အန္ဓကာရော အန္ဓဘူတော အယံ လောကော သနုက္ခိတ္တ ဝိပဿတိ သကုဏော ဇာလမုတ်တော ဝါ အပ္ပော သက္ကာယ ဂစ္ဆတိ။ အယင်လောကော ဤလူပေါင်းသည် အန္တပူသော ပညာမရှိတဲ့အတွက်ကြောင့် အကန်းနဲ့တူတယ်တဲ့။ ဣဒ ဤလူပေါင်းထဲမှာ တနုကော အနည်းငယ်သော လူအပေါင်းသည် ဝိပဿတိ အနိစ္စ ဒုက္ခ အနတ္တဆိုပြီးတော့ အမြန်မြန် ရရှိကြတယ်တဲ့။ ဥပမာအားဖြင့် တကုဏော အနည်းငယ်သော ငှက်သည် ဇာလမုတ်တောဝ မုတ်ဆိုး၏ပိုက်ကိုမှ လွတ်ရသကဲ့သို့ အဘော အနည်းငယ်သော လူအပေါင်းသည် တကော တက္ကာယ ကိစ္စတိ သုဂတိနိဗ္ဗာန်သို့ ရောက်ကြတယ်တဲ့။ မြတ်စွာဘုရား ဒီဂါထာဟောပြီးတော့ သတို့သမီးငယ်က သောတာပန်တည်သွားတယ်တဲ့နော်။ အဲ့တော့ ဦးဇင်းတို့ မရဏသတိကမ္မဋ္ဌာန်း ပွားများလို့ရှိရင် အကျိုးများလား မများလား။ အကျိုးများပါတယ်နော်။ ဒါကြောင့်မို့ မမေ့မလျော့ မပေါ့မဆပဲ ဒီမရဏသတိကမ္မဋ္ဌာန်းကို ပွားများရမယ်တဲ့။ အဲဒါကြောင့်မို့ အားလုံးလိုက်ဆိုပါ။ အိုဖို့ရလာ ဤခန္ဓာ အိုချိန်ရောက်ကာ အိုရမည်။ ယခုပင်လျှင် မအိုခင်က ကြိုတင်ကောင်းမှု ကြိုးစားပြုလော့။ နာဖို့ရတာ တို့ခန္ဓာ နာချိန်ရောက်ကာ နာရမည်။ ယခုပင်လျှင် မနာခင်က ကြိုတင်ကောင်းမှု ကြိုးစားပြုလော့။ သေဖို့ရတာ တို့ခန္ဓာ သေချိန်ရောက်ကာ သေရမည်။ ယခုပင်လျှင် မသေခင်က ကြိုတင်ကောင်းမှု ကြိုးစားပြုလော့။ ၼႂ်းၶမ်ႈၶိုၼ်းၼႆႉ ဢၼ်လႆႈ မဵတ်ႉတႃႇ ထမ်ႇမတေႇသၼႃႇ ပၼ်တၵႃႇၶဝ်ၼႆႉၼေႃႈ ဢၼ်မီးၸိုဝ်ႈဝႃႈ ယိူင်းမၢႆလႄႈ ပၢႆတၢင်းၽဝၼၼ်ႉၼေႃႈ။ ၵမ်းလိုၼ်းသုတ်းၼႆႉၼႆၵေႃႈ ၼင်ႇႁိုဝ်လႄႈ ပေႃးပဵၼ်သင်ႇဝေႇၵထမ်ႇမၼၼ်ႉၼႆ ဢွၼ်ၵၼ်ဝႃႈၸွမ်းၸဝ်ႈႁဝ်းသေၵေႃႈ ႁဝ်းၶေႃယွတ်ႈတြႃးႁဝ်းၵႃႈၼႆႉၼေႃႈ။ ဢႃႇယုဢမ်ႇမၼ်ႈၵိုမ်း လွင်ႈတၢႆၵိုမ်း ယႃႇလူင်လိုမ်းၵၼ်တႃႉ။ တိုၼ်းတေလႆႈတၢႆ ႁဝ်းတင်းလၢႆ သုတ်းပၢႆတီႈမရၼ။ ဢႃႇယုဢမ်ႇမၼ်ႈတဵင်ႈ မရၼတဵင်ႈ ၶတ်းၶဵင်ႈၵျၢင်ႉတြႃးဝႆႉတႃႉ။ လႆႈမႃးတူဝ်ၶၼ်ႇထႃႇ ပဵၼ်ပုၼ်ႈတႃႇတၢင်းထဝ်ႈ ပေႃးထိုင်ၶၢဝ်းထဝ်ႈမႃး ႁဝ်းႁႃးဝႄႈဢမ်ႇလွတ်ႈ။ လႆႈမႃးတူဝ်ၶၼ်ႇထႃႇ ပဵၼ်ပုၼ်ႈတႃႇတၢင်းၸဵပ်း ပေႃးထိုင်ၶၢဝ်းၸဵပ်းမႃး ႁဝ်းႁႃးဝႄႈဢမ်ႇလွတ်ႈ။ လႆႈမႃးတူဝ်ၶၼ်ႇထႃႇ ပဵၼ်ပုၼ်ႈတႃႇတၢင်းတၢႆ ပေႃးထိုင်ၶၢဝ်းတၢႆမႃး ႁဝ်းႁႃးဝႄႈဢမ်ႇလွတ်ႈ။ မိူဝ်ႈပႆႇထဝ်ႈၼႆႉ လီၵျၢင်ႉဝႆႉ ဝိပသ်သၼႃႇၼႆႉၼမ်ၼမ်။ မိူဝ်ႈပႆႇၸဵပ်းၼႆႉ လီၵျၢင်ႉဝႆႉ ဝိပသ်သၼႃႇၼႆႉၼမ်ၼမ်။ မိူဝ်ႈပႆႇတၢႆၼႆႉ လီၵျၢင်ႉဝႆႉ ဝိပသ်သၼႃႇၼႆႉၼမ်ၼမ်။ တြႃးဝိပသ်သၼႃႇ ဢွၼ်ႁဝ်းၵႂႃႇ ၼိပ်ႉပုတႃႇၵတ်းယဵၼ်။ ၵိူတ်ႇထဝ်ႈၸဵပ်းသၢင်းလၢင်း လွင်ႈတၢႆၵၢင်း လွတ်ႈတၢင်းသီႇၽေးၶဵၼ်။ ဢၼ်ၼႆႉပဵၼ်ထမ်ႇမသင်ႇဝေႇၵလင်ႇၵႃႇၼေႃႈ။ ဢဝ်သႂ်ႇဢူၵ်းသႂ်ႇၸႂ်သေလႄႈ ပွႃးမျႃး မရၼသတိၵမ်ႇမထၢၼ်း။ ၼႂ်းၶမ်ႈၶိုၼ်းၼႆႉ ၸဝ်ႈႁဝ်းလႆႈမဵတ်ႉတႃႇထမ်ႇမတေႇသၼႃႇ ပၼ်တၵႃႇၶဝ်ၼႆႉၵေႃႈ ပဵၼ် ထမ်ႇမသဝၼၵုသူဝ်ႇၼေႃႈ။ ဢၼ်တၵႃႇႁဝ်းၶဝ်လႆႈ လူႇလႆႈတၢၼ်းၸိူဝ်းၼႆႉၵေႃႈ ပဵၼ်တႃႇၼၵုသူဝ်ႇ၊ ဢၼ်ၸဝ်ႈလႆႈႁေႃးလႆႈပျေႃးပၼ်ၼႆႉၵေႃႈ ပဵၼ်ထမ်ႇမတေႇသၼႃႇ။ ႁႂ်ႈၵုသူဝ်ႇၼႃႇမုၼ်တင်းမူတ်းတင်းသဵင်ႈၼႆႉၼေႃႈ မႃးပူၵ်းႁူမ်ႇၵမ်ႉၸူး တၵႃႇႁဝ်းၶဝ်တင်းမူတ်းတင်းသဵင်ႈ ႁႂ်ႈလႆႈၸူၼ်းၵၼ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ၸွမ်းၼင်ႇၵၢၼ်တွင်ႉႁွင်ႈသႂ် သူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ်ၸိူဝ်းၼၼ်ႉၵေႃႈ တဵမ်ထူၼ်ႈႁင်းၽၢင်မၼ်းသေယဝ်ႉလႄႈ မိူဝ်ႈလႂ်ထိုင်မႃး ဢၼ်တိမၽဝ ပၸ်ႉၸိမပဝိၵ ၸၢတ်ႈသုတ်းလုင်းၼင်ႇၼၼ် ၶႅၼ်းတေႃႈလႆႈၸူၼ်းၵၼ် ၸပ်းၸွမ်းႁွမ်းပႆ တူၼ်ၶမ်းပုတ်ႉထ ဢရိယသႃႇဝၵၶဝ်ၸဝ်ႈ ႁႂ်ႈၸဵဝ်းတေႃႇႁွတ်ႈထိုင် မၵ်ႉၵထမ်း ၽလထမ်း ၼိပ်ႉပႃႇၼထမ်းၸဝ်ႈၼၼ်ႉ ယႃႇႁၢင်ႉ ယႃႇႁၢတ်ႇ ယႃႇၵၢတ်ႇ ယႃႇၵႃး ၵူႈၵေႃႉၵူႈၵူၼ်း ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆးသေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ဢေႃႈၶႃႈ သိုပ်ႇတေႃႇၵႂႃႇထႅင်ႈၼႆႉ ယွၼ်းၽိတ်ႈမွၵ်ႇဢဝ်ၼေႃႈ လုင်းယူင်း ဝၢၼ်ႈမၢၵ်ႇၵၢဝ်ၶမ်းႁဝ်းၶႃႈၼေႃႈ တၢင်တူဝ် ၸဝ်ႈၶူးႁဝ်းၶႃႈသေလႄႈ ႁပ်ႉဢဝ်ထမ်ႇမပူႇၸႃႇ ၼႂ်းၶမ်ႈၶိုၼ်းမိူဝ်ႈၼႆႉ ပၼ်သေၵမ်းတီႈၶႃႈ။ ဢေႃႈၶႃႈ သိုပ်ႇတေႃႇၵႂႃႇထႅင်ႈၼႆႉ ယွၼ်းၽိတ်ႈမွၵ်ႇဢဝ်ၼေႃႈ ဢူးၸၢႆးသႅင် တေႃႇၼၢင်းၸိၼ်ႇတူၺ်းၼႆႉၶႃႈ ၵၢပ်ႈလူႇတၢၼ်း ထမ်ႇမပူႇၸႃႇ ၼႂ်းၶမ်ႈၶိုၼ်းမိူဝ်ႈၼႆႉ 30 သႅၼ်ၼႆႉၶႃႈၼေႃႈ ၵမ်းတီႈ ၸဝ်ႈသြႃႇႁဝ်းပၼ်သေၵမ်း။